သဵင်ဢငႄႈႁႆႇလူင် ၶဝ်ႈမႃးမေႃးမႃးၼႂ်းသူၼ်ၼႆႉ မၼ်းၵေႃႈမိုၼ်းတႃႁေ လွမ်တူၺ်း ႁႃး ပဵၼ်မႁႃၸဝ်ႈၸွမ်လႄႈၼၼ်ႉ။ ပေႃးၼႆတႄႉ ဢၼ်ပေႇတၢင်ႇႁႃးႁေႃးၼႆႉ တႆးၵေႃႉၵဝ် ၸဝ်ႈလိင်ႇတမႃႉၼႆႉ တေပဵၼ်ၸဝ်ႈႁေႃၶမ်းၼႆႉ မႅၼ်ႈတႄႉႁေ ပေႃးမၼ်းပဵၼ်ၸဝ်ႈႁေႃၶမ်း ၵဝ်သဝ်းသမီးႁိမ်းမၼ်း မၼ်းတေႁွင်ႉၵဝ်ၶိုၼ်ႈမိူဝ်းၼိူဝ်ႁေႃ။ ၵဝ်ၼႆႉ ၵဝ်ၶႂ်ႈပဵၼ်ၸဝ်ႈၽူႈၸိုၼ်ႈသႂ်လူင် ၵဝ်ၸွမ်းမၼ်းၼႆႉ ဢမ်ႇပဵၼ်။ တႆးၵေႃႉၼႆႉ သွတ်ႇသႅတ်ႇလၵ်ႉလူင်းၵႂႃႇ ၽၢႆႇလင်မၢၵ်ႇႁိၼ်ၼႆႉယဝ်ႉ။ ဢမ်ႇပၼ်ၼေႃႇလွင်းၽြႃးတိုၼ်ႇ သွတ်ႇသႅတ်ႇ သွတ်ႇသႅတ်ႇ မုပ်ႇမုပ်ႇၵၢၼ်းၵၢၼ်းၼႆႉၵေႃႈ ၶဝ်ႈၵႂႃႇၼႂ်းယုမ်ႇ ၵႂႃႇပႅပ်ႉဝႆႉၼႂ်းယုမ်ႇၼႆႉၵေႃႈ ပႂ်ႉတူၺ်းပဵၼ်ႁေ ၼႆဝႃႈ။ မႃႉၵေႃႈၽႅဝ်မႃး မႃးၶုပ်ႉတီႈၶႅပ်းမၢၵ်ႇႁိၼ်ၼၼ်ႉ ႁိမ်းၼေႃႇလွင်းၽြႃးပဵၼ်ၸဝ်ႈၼွၼ်း။ မၼ်းၸဝ်ႈၼွၼ်းသင်ႇၵၢၼ်း ၼွၼ်းၼႆႉ ဢဝ်ၽႃႈဝၢတ်ႇဢွၼ်ႇၵူမ်ႁူဝ်မၼ်းၼႆႉၼွၼ်းၼႃႇ။ မူႇမၢၼ်ႈၽွင်းမိူင်းၶဝ်မႃးတူၺ်း ႁိူဝ်ႉ မႃးဢဝ်မႃးၶုပ်ႉၵၼ်ၼႃႇႁေ ႁၼ်ၵူၼ်းၵေႃႉၼွၼ်းဝႆႉ တီႈၼိူဝ်မၢၵ်ႇႁိၼ်လူင်ၼႆႉ ၸွင်ႇတေပဵၼ် ထုၵ်ႇပဵၼ်ၸဝ်ႈႁေႃၶမ်းမႃးဝႆႉ။ ၶဝ်လွမ်တူၺ်း မၼ်းၵေႃႈဢမ်ႇတိုၼ်ႇ ၼွၼ်းလပ်းလီၽေႃးၽေႃး။ သမ်ႉႁၼ်ၽႃႇတိၼ်မၼ်းၸဝ်ႈပႅၼ်ဝႆႉတင်းသွင်ၽႃႇ။ ႁၼ်ဢီႈသင်ပႅၼ်ဝႆႉ။ ႁၼ်ၽႃႇတိၼ်ပႅၼ်ဝႆႉတင်းသွင်ၽႃႇ။ ဢိူဝ်ႈ မေႃပိၼ်ႇၼင်ႇၵႃႇလႃႉၶဝ်မႃးတူၺ်းလူး။ ၽႃႇတိၼ်ၸဝ်ႈၼႆႉပဵၼ်ႁိုဝ်ၼႃႇ ၽိူဝ်ႇမႃးတူၺ်းၼႂ်းၸၢၵ်ႈလၵ်ႉၶၼႃႇၼႆႉ တဵမ်ထူၼ်ႈမူတ်း တႃႇတေပဵၼ်ၶုၼ်ၼႆဝႃႈႁေ။ ၶဝ်မႃးတူၺ်းလီလီငၢမ်းငၢမ်း မႃးတူၺ်းၽႃႇတိၼ်ၼေႃႇလွင်းၽြႃး တူၺ်းၽႃႇတိၼ်ၽႂ်။ ယႃႇပေမႃးယွၼ်းတူၺ်းၽႃႇတိၼ်ၸဝ်ႈသုၶမ်း သႃႇသုၼ်ႁူၼ်ၼႆႉ မၢၼ်ႇၵိူၼ်ၼေႃႈ။ ႁဝ်းမႃးတၢင်းၼႆႉ ၶႅၼ်းထူၼ်ႈၼေႃႈ၊ မိူဝ်ႈၵႆႈၵႃႈလႄႇၽင်ႇၼမ်ႉၶူင်း ၶႅၼ်းထူၼ်ႈၼေႃႈ၊ ၵႃႈလႄႇတႃးသူပ်းတဵင်ႈ ၽႃႇတိၼ်ပေႃးသႃႇသုၼ်ႁူၼ်ၼေႃႈ၊ ၵူဝ်ပိူၼ်ႈမႃးတူၺ်းၵွၼ်ႇၼေႃႈ။ ၼေႃႇလွင်းၽြႃးၼႆႉ ၽႃႇတိၼ်ၶွင်သွင်ႁွင်ႇ ဢလူဝ်း ႁွႆးၽႃႇတိၼ်ၵေႃႈ ၶႅၼ်းၵိုင်ႇထုၵ်ႇပဵၼ်ၸဝ်ႈႁဝ်းၼႆႉ။ ဢၢႆႈၶဝ်ဢိူၺ်း ႁႂ်ႈပုင်ႇတွင်ႇမွင်းသႅင် တိုင်ႈႁွႆၶဝ်လႄႈ သြႃႇပုင်ႇၼႃးဝႃႈ ပေႃးႁဝ်းႁႂ်ႈၵွင်ပုင်ႇတွင်ႇမွင်းသႅင်ႁေလႄႈ ပေႃးမၼ်းၵိုင်ႉၵၢင်ႉၽႅတ်ႇတိုၼ်ႇႁေ လုၵ်ႉမႃးၽုတ်ႇၽိတ်ႉၽုတ်ႇၽၢတ်ႇၼႆတႄႉ မၼ်းထုၵ်ႇပဵၼ်ၸဝ်ႈႁေႃၶမ်းၼႆဝႃႈ ပိူၼ်ႈလိူၵ်ႈငဝ်ႈၼႆႉ။ ပေႃးၵူၼ်းႁဝ်းမၢင်ၸိူဝ်းၼႆႉ ပေႃးၵႂႃႇငိၼ်းသဵင်ပလိုင်ႈပလၢင်ႇၼႆၵေႃႈ ၽႅတ်ႇတူၵ်းၸႂ်ၵမ်းလဵဝ် မီးဢိင်တရေႇ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈဝႃႈၸိူင်ႉႁိုဝ် ပေႃးတၼ်းၽၢၼ်းတိုၼ်ႇတူတ်းၼႆဝႃႈ။ တၵႃႇႁဝ်း ၸွင်ႇယၢမ်ႈႁၼ်ၽၢၼ်းတိုၼ်ႇတူတ်း။ ၽၢၼ်းၼႆႉ ၵႆႉၵိၼ်မၢၵ်ႇၶၢမ်တူၺ်းလႃႈ။ ပေႃးၵိၼ်မၢၵ်ႇၶၢမ် တွင်ႉလူမ်းၼႆၵေႃႈ ၵမ်းၵမ်းလူမ်းဢွၵ်ႇ။ ပေႃးလူမ်းဢွၵ်ႇ ဢႅတ်ႉၼႆၵေႃႈ မၼ်းၵေႃႈ ပႅတ်ႉ ၼႆ ႁွင်ႉႁႅင်းႁႅင်းၼၼ်ႉၼႃႇ။ ၼၢင်းၵေႃႈ ၼႃႈႁူတႃႁဵၼ်ၼၼ်ႉၼႃႇ ပိူၼ်ႈႁွင်ႉ ၽၢၼ်းတိုၼ်ႇတူတ်း ၼႆဝႃႈ တွင်းဝႆႉလႃႈ။ ၵမ်းသမ်ႉတေဝႃႈ တြႃးၸဝ်ႈသုၶမ်းႁေႃးၼႃႇ တြႃးၽၢၼ်းတိုၼ်ႇတူတ်း သမ်ႉတေဝႃႈၼႆ။ ၵႂႃႇၵျိူၵ်ႈတွင်း ဢၼ်ၶဝ်ၵျိူၵ်ႈၵေႃႈလူး။ ၺၢၼ်ႇသၢမ်ၺၢၼ်ႇၼႆႉၼႃႇ တြႃးႁဝ်းမႃးၼႆႉၼႃႇ ၺၢၼ်ႇလၢႆၺၢၼ်ႇၼႃႇ ၽၢၼ်းတိုၼ်ႇတူတ်းဢႃႈ။ ၺၢၼ်ႇသၢမ်ၺၢၼ်ႇၼေႃႈ ႁဝ်းတိုၵ်ႉလၢတ်ႈၶိုၼ်း သင်ႇဝေႇၵၺၢၼ်ႇၼၼ်ႉလႄႈ။ သင်ဝႃႈ မၼ်းမိူၼ်ၸိူင်ႉၽၢၼ်းတိုၼ်ႇတူတ်းၼႆတႄႉ ႁဝ်းဢမ်ႇဢဝ်ႁဵတ်းၸဝ်ႈႁေႃၶမ်းၼႆဝႃႈ တိုင်ႈဝႆႉၼႆ ၶဝ်မႃးထႆႇၵွင် ပလိုင်ႈ ပလိုင်ႈ ပလိုင်ႈၼႃႇ လူတ်ႉတိုင်ႈႁွႆၶဝ် ဢုတ်ႉဢတ်း။ ၼေႃႇလွင်းၽြႃးပဵၼ်ၸဝ်ႈ ငိၼ်းသဵင်ၵေႃႈ မၼ်းၸဝ်ႈဝႆႉဢိင်တရေႇဢေႃႈ။ သဵင်ၼႂ်းႁၢင်ႈၼႂ်းႁေႃလူင်ၼႆႉ ဢၼ်ၵဝ်ႁေႃးပေႇတၢင်ႇဝႆႉၼၼ်ႉ ၸႂ်ႈတႄႉၵႂႃႇၵမ်းၼႆႉ ပေႃးၵဝ်ၵိုင်ႉၵၢင်ႉလုၵ်ႉၼႆ ဢိင်တရေႇၸဝ်ႈၶုၼ်မီးၼႆ ပိူၼ်ႈတေဢမ်ႇဢဝ်ၵဝ်ႁဵတ်းၶုၼ် ၼႄႈ ႁူႉၵဝ်လူးၼေႃႈ။ ၸွင်ႇႁူႉဢမ်ႇႁူႉဢႃႈ။ မၼ်းၸဝ်ႈၵေႃႈ ဢဝ်ၽၢင်ပိုတ်ႇၼၢင်းမႃးႁေၵေႃႈ ၶဝ်မႃးတူၺ်း ဢလူဝ်း ၶုၼ်ၸၢႆးႁၢင်ႈလီတႄႉၼႆ ၼႆဝႃႈ။ မၼ်းၸဝ်ႈၵေႃႈ လုၵ်ႉမႃးၼင်ႈႁေ သူမႃးႁဵတ်းသင်ဢေႃႈ ႁဝ်းၼွၼ်းလီၼွၼ်းငၢမ်းၼႆႉ သူၼႆႉမႃးဢူၼ်မႃးမေႃးတီႈႁဝ်းၼႆႉၼေႃႈ တၢင်ႇႁူဝ်တီႈၶႃႈၼေႃႈၸဝ်ႈ။ မိူင်းႁဝ်းၶႃႈၼႆႉ ဢမ်ႇမီးၸဝ်ႈဢမ်ႇမီးၸွမ် ပိူၼ်ႈလွမ်တူၺ်းၵေႃႈ ထၢင်ႇလဵၵ်ႉၼႃႇၶႃႈဢေႃႈ။ ႁဝ်းၶႃႈမႃးပၢင်းၽိတ်ႈၸဝ်ႈႁဝ်း ထုၵ်ႇပဵၼ်ၸဝ်ႈႁဝ်းၸွမ်ႁဝ်းၶႃႈ။ ၸဝ်ႈၶမ်းလူင်ႁဝ်းၼွၼ်းၽေးၵႂႃႇၵေႃႈ ၵိုတ်းဝႆႉလုၵ်ႈယိင်းသၢဝ်ဢွၼ်ႇၵေႃႉ ဢၢပ်ႇၼႃႈထႃးမႅင်ႇပၼ်ၸဝ်ႈၶႃႈ။ ၶႅၼ်းတေႃႈ မိူဝ်းၼင်ႈဝၢၼ်ႈၼင်ႈႁေႃၼင်ႈမိူင်းႁဝ်းၶႃႈၼႆ ၶဝ်ၵေႃႈမႃးလၢႆႈသိူဝ်ႈၶူဝ်း ဢၢပ်ႇၼမ်ႉႁွမ်ၼမ်ႉသႃႇပၼ်ၼႆ ပၢင်းၶဝ်ႈမိူဝ်းၼႂ်းဝဵင်း ဢလူဝ်း မိူဝ်းႁဵတ်းၽိတ်ႈသိၵ်ႈ လီလီငၢမ်းငၢမ်း ဢၼ်ၼေႃႇလွင်းၸဝ်ႈ လႆႈၸၢမ်ႇပူၺ်ၸီးၸိမ်ႇၸဝ်ႈႁေႃၶမ်းၼႆႉ ပျေႃႇပျေႃႇတႄႉပျေႃႇဝႃႈ။ ပေႃးမၼ်းၶိုၼ်းမိူဝ်းၽႅဝ်မိူင်းမၼ်းၼႆႉ တေပဵၼ်ၸဝ်ႈႁေႃၶမ်း ပဵၼ်ၼႆ မၼ်းတႄႉၼႅတ်ႈၼႃႇ။ ပဵၼ်ၸဝ်ႈမိူင်းၼႆႉၵေႃႈ ပဵၼ်မိူင်းၼႆႉၵႂႃႇ ၼႆႁႂ်ႈၼႆၼႆၵေႃႈ ၸၢမ်ႇပူၺ်ၸီးၸိမ်ႇ ဢုပ်ႉဝၢၼ်ႈပွင်မိူင်း ၵွပ်ႈပိူဝ်ႈလႆႈယူႇၼႂ်းဢႃႇယုင်ႇၵႃႇမၵုင်ႇႁေ မဝ်းမိင်းလိုမ်းၶိင်းၼႆႉ ဢမ်ႇၶုၵ်းၸႂ်လႆႈသင်ႁေမဵဝ်း လိုမ်းပႃးတႆးၵေႃႉမၼ်းၼၼ်ႉၵွၼ်ႇဝႃႈ တူၺ်းလူး။ တႆးၵေႃႉပႃးမႃးၵေႃႉၼၼ်ႉ ဢမ်ႇတၼ်းၶုၵ်းၸႂ်လႆႈဝႃႈ ၵုမ်ႇပျေႃႇ ၸိူင်ႉၸႅင်ႈၽူႈၼၢင်းၶဝ်ၵေႃႈ မဵဝ်းယဝ်ႉမဵဝ်း မဵဝ်းယဝ်ႉမဵဝ်း ဢၼွႆႉဢၼၢင်းဢွၼ်ႇၼႃႇ မႃးႁဵတ်းမူၼ်ႈၵျေႃႇၸႂ်ပၼ် မၼ်းၵေႃႈပျေႃႇၸွမ်းၵၢၼ်ၶုၼ်ၵၢၼ်မိူင်းဢွၼ်ႇၸဝ်ႈၼၼ်ႉ လိုမ်းတႄႉလိုမ်းဝႃႈ လိုမ်းတႆးၵေႃႉၼႆႉ လိုမ်းၵႂႃႇလၢႆပီၼႆႉ ဢမ်ႇပေႃးႁိုင်ၵဝ်ႇ 50 ပီ။ ဢႃႇယုင်ႇၵႃႇမၵုင်ႇၼႆႉ မၼ်းငၢႆႈၼေႃႈ။ လိုမ်းတႄႉလိုမ်းဝႃႈ လိုမ်းၵူႈမဵဝ်းဢႃႈၼႃႇ။ လိုမ်းတႃႇၼၵေႃႈလိုမ်း သီႇလၵေႃႈလိုမ်း ၽႃႇဝၼႃႇၵေႃႈလိုမ်း လၢႆပီ 50 ပီ။ ဢၼ်ၼႆႉပဵၼ်ၽႂ်ၼႆ ၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉ။ ဢႃႇယုင်ႇၵႃႇမၵုင်ႇၼႆႉ မၼ်းၸၼ်ႁႅင်းႁူမ်ႇတူမ်ႈတၢၼ်ႇၼၼ်ႉၼႃႇ။ မၼ်းမိူၼ်ၽမ်ႈမႆႈႁူမ်ႇတူမ်ႈဝႆႉ လိုၵ်ႉလမ်ႇတၢၼ်ႇၼၼ်ႉၼႃႇ။ ၼေႃႇလွင်းၽြႃးပဵၼ်ၸဝ်ႈ လိုမ်းထိုင်ၼင်ႇဝၼ်းမႃး မႃးၵိၼ်ၶဝ်ႈ မႃးတႄႇပွႆးတေႃႇၼႆႉ မႃးႁၼ်တၢင်းၵိၼ်တၢင်းယႅမ်ႉ မၼ်းၶဝ်ယၢမ်ႈၵိၼ်မိူဝ်ႈလဵၵ်ႉၼႃႇ ၼေႃႈ။ ၵူၼ်းၼၼ်ႉၼႆႉ ပေႃးယၢမ်ႈၵိၼ်တၢင်းၵိၼ်တၢင်းယႅမ်ႉမိူဝ်ႈလဵၵ်ႉၼႆလႄႈ ၶဝ်ႈတေႃႇၼႆႉ ၶဝ်ႈပွင်းဢၼ်ၼႆႉ ၶုၵ်းၸႂ်လႆႈမႃးၶိုၼ်း ဝၢၼ်ႈၵဝ်ႇမိူင်းလင်ဢႃႈၼေႃႈ။ မၼ်းပဵၼ်ဢၼ်ၼၼ်ႉတႄႉဝႃႈ မီးၸဝ်ႈသုၶမ်းၵေႃႈယဝ်ႉ ပဵၼ်ဢၼ်သိုဝ်ႈၸိူင်ႉၼၼ်လႄႈ မၼ်းပဵၼ်ယဝ်ႉ။ ပေႃးမႃးၽႅဝ်တၢင်းလၢင်းၶိူဝ်းၼႆႉ ၶုၵ်းၸႂ်လႆႈၽၵ်းၶဵဝ်လၢင်းၶိူဝ်း မိူၼ်ၼၼ်ၵေႃႈၼေႃႈ။ မိူၼ်ၼႆ ၵူၼ်းႁဝ်းယၢမ်ႈယူႇယၢမ်ႈၵိၼ် မၢၵ်ႇၶၢမ်ႇဢွၼ်ႇ မၢၵ်ႇတီႈဢွၼ်ႇ မၢၵ်ႇၽွတ်ႉဢွၼ်ႇၼႆၵေႃႈ ပေႃးၵိၼ်ၼၼ်ႉၼႃႇ ၶုၵ်းၸႂ်လႆႈတႄႉၵေႃႈ မိူဝ်ႈလဵၵ်ႉၼႆႉ ၼေႃႇလွင်းၽြႃးပဵၼ်ၸဝ်ႈ ဝၼ်းၼၼ်ႉၵေႃႈ မႃးၵိၼ်တၢင်းၵိၼ်ၾိင်ႈငႄႈၼၼ်ႉ ဢွၵ်ႇၼႂ်းဝၢၼ်ႈၼႂ်းသူၼ်ၼၼ်ႉ ႁႃး မိူဝ်ႈၵေႃႉလဵၵ်ႉၼႆႉ တင်းတႆးၵေႃႉႁဝ်း ယၢမ်ႈၵႂႃႇၶိုၼ်ႈၵိၼ်တူၼ်ႈဢၼ်ၼႆႉၼႆႉ ၵေႃႈမီးတႆးၵေႃႉၵေႃႉၼႆႉၼႆႉၼႆဝႃႈ ၶုၵ်းၸႂ်လႆႈမႃးၵေႃႈမႆႈ ႁႃး တႆးၵေႃႉၵေႃႈ သေႃးတၵၼႆႉ ပၢႆႈၵႂႃႇလႄႈ ဢေး မူႇမၢၼ်ႈၽွင်းမိူင်းၶဝ် မိူဝ်ႈသူမႃးပၢင်းႁဝ်း တီႈၼႂ်းသူၼ်ဢူးယိၼ်ႇၼၼ်ႉ မိူဝ်ႈသူမႃးတွႆႇၵုပ်ႉၽုင်တွင်ႇၵွင်ႈသဵင် မႃးပၢင်းႁဝ်းၼၼ်ႉ သူဢမ်ႇႁၼ်တႆးၵေႃႉႁဝ်းၵေႃႉႁႃႉ။ ၶဝ်ၸင်ႇဝႃႈ ဢမ်ႇႁၼ်ၶႃႈ။ ႁဝ်းမႃးၸွမ်းၵၼ်သွင်ၵေႃႉ ႁဵတ်းသင်သူဢမ်ႇႁၼ်လႃႇ။ ႁဝ်းဢမ်ႇႁၼ်ၶႃႈလႄႈ ၼႆဝႃႈ။ ၸွင်ႇၶဝ်ႁၼ် ၶွင်တႆးၵေႃႉၼေႃႇ လွင်းၸဝ်ႈလၵ်ႉသွတ်ႇသႅတ်ႇလူင်း ၸင်ႇမႃးၶဝ်ႈပႆႁၼ် ၶဝ်ႈပႆႁၼ်ၼၼ်ႉၼႃႇ မၼ်းလူင်းၵႂႃႇပႅပ်ႉပႅတ်ႈၼႂ်းယုမ်ႇမႄႈ။ ဢမ်ႇႁၼ်ၶႃႈၸဝ်ႈ ႁဝ်းႁၼ်ၸဝ်ႈပႃးလဵဝ် ႁဝ်းပၢင်းမႃးၼၼ်ႉၶႃႈၼႃႇ။ ပေႃးႁၼ်ႁဝ်းၶႃႈႁွင်ႉ ဢႃႇ မၼ်းမီး သူဢမ်ႇတူၺ်းလီလီဝႃႈ တူၺ်းၶႃႈဢေႃႈ ႁဝ်းၵူၼ်းမိုၼ်ႇသႅၼ်လၢၼ်ႉပၢၼ်ႇသႅၼ် ႁဝ်းဢမ်ႇႁၼ်ႁေၵေႃႈ မၼ်းမီးၶႃႈ ဢႃႇ မၼ်းၵႂႃႇလႂ်လႂ် ၼႆ တႄႇဝၼ်းၼၼ်ႉမႃး ၶုၵ်းၸႂ်လႆႈတႆးၵေႃႉမိူဝ်ႈဢွၼ်ႇၼၼ်ႉဝႃႈ။ တႆးၵေႃႉမိူဝ်ႈၵွၼ်ႇၼႆႉၵေႃႈ ၶုၵ်းၸႂ်လႆႈတႄႉၼႆႉ မၼ်းတေဝႃႈ ၵဝ်ၼႆႉႁဵတ်းလႆႈတီႈဢိူဝ်ႈၼႆႉ လႆႈလီလႆႈပဵၼ် လႆႈၵတ်းလႆႈယဵၼ်ၵေႃႈ ဢမ်ႇႁႃႁၼ်ၵၼ် မဝ်ဢဵၼ်ၵၼ်ၼႆႉ မၼ်းၸိုဝ်ႈလၢႆးမႂ်း ၵဝ်ၼႆႉတေၸႂ်ဢမ်ႇပျေႃႇ ပေႃးၵဝ်ဢမ်ႇၶိုၼ်းႁၼ်တႆးၵေႃႉၵဝ်ၼႆႉၼႆ ၵႂႃႇႁႃလူးဢႃႈၼႆ ၽႂ်ၵႂႃႇႁႃၵေႃႈဢမ်ႇႁၼ် ႁၢင်ႈၽၢင်ပဵၼ်ဝႆႉၶႃႈလႃႇၸဝ်ႈၼႆ မိူၼ်ၼၼ်မိူၼ်ၼႆဝႆႉဢိူဝ်ႈ။ ၵူၺ်းၵႃႈ ၽၢတ်ႇယၢၼ်ၵၼ်ၵႂႃႇ 50 ပီၼႆႉ ႁၢင်ႈၽၢင်ၼႆႉ တေပိူင်ႈဢမ်ႇပိူင်ႈဢႃႈ။ ပေႃး 50 ပီ ၽၢတ်ႇၵၼ်ၼႆတႄႉၵေႃႈ ႁၢင်ႈၵေႃႈတေပိူင်ႈဢႃႈ တေလိုဝ်ႈႁႃဢေႈ ၼႆ မၼ်းႁႃယၢပ်ႇဝႆႉဢိူဝ်ႈၼေႃႈ။ မိူဝ်ႈၵွၼ်ႇၼၼ်ႉ သမ်ႉမီးၾဵတ်ႉပုၵ်ႉ ၾဵတ်ႉပၢၵ်ႉႁၢင်ႈလူး၊ မၼ်းမီးမႅတ်ႉသဵၼ်ႇၵျႃႇ မႅတ်ႉသဵၼ်ႇၵျႃႇႁၢင်ႈလႄႈ သင်မီးၼိူဝ်ၾဵတ်ႉပုၵ်ႉ တေလဵဝ်လႆႈၵေႃႈတၢင်ႇ တႆးၵေႃႉၵေႃႈ မိူဝ်ႈလဵဝ်ၵေႃႈ မႃးပဵၼ်ၸဝ်ႈႁေႃၶမ်းဢေႃႈ၊ မႃးပဵၼ်ၸိုဝ်ႈၵေႃႉၼႆႉၵေႃႉၼႆႉ မႃးမီးၵႃႈလႂ်ၵေႃႈ ၶိုၼ်းပၼ်ၵွၼ်ႇမႅၼ်ႉမႃး ဢဵၼ်းလူႁဵတ်းၼႆလႄႈ တေပၼ်မႃးဢေႃႈၼေႃႈ။ ဢၼ်ၼႆႉသမ်ႉ ၸၢင်ႈပၼ်ၵွၼ်ႇမႅၼ်ႉၵွၼ်ႇမၢၼ်ႈႁၢင်ႈလႄႈၼႆ တေႁဵတ်းႁိုဝ်လႃႇ။ ၼေႃႇလွင်းၽြႃးပဵၼ်ၸဝ်ႈမႃးဝူၼ်ႉ ႁွင်ႉၵူၼ်းမေႃၵႂၢမ်း ၵူၼ်းမေႃတႅမ်ႈၵႂၢမ်းမႃးလူး ၼႆဝႃႈ။ ႁွင်ႉၵူၼ်းမေႃတႅမ်ႈၵႂၢမ်းၼႆဝႃႈ မႃးတႅမ်ႈလႄႈ ၸိူင်းဢွၼ်ႇႁႃး ပဵၼ်ၸိူင်ႉၼႆဢေႃႈ။ ႁႃးတႆးၵေႃႉဢွၼ်ႇသွင်ၵေႃႉ ၵႂႃႇသွၼ်လိၵ်ႈမိူင်းတႄႉ ၵႂႃႇသူၺ်ႇမႃးၸွမ်းၵၼ် ယဝ်ႉၵေႃႈ မႃးၽႅဝ်တီႈသူၼ်သိူဝ်း မႃး ႁဝ်းလႆႈမႃးၵိၼ်ၶဝ်ႈ တီႈႁိူၼ်းပုင်ႇၼႃး ႁဵတ်းလႆႈမႃးတၵ်းပေႇတၢင်ႇၵႃႇလႃႇ ပဵၼ်ၸိူင်ႉၼင်ႇၼႆ။ မၼ်းဝႃႈၵဝ်တေပဵၼ်ၶုၼ် မၼ်းဝႃႈမၼ်းတေပဵၼ်ၸဝ်ႈၸိုၼ်ႈသႂ်ၼႆ တီႈလဵဝ်မၼ်းႁၢႆၵႂႃႇလႄႈ ၶုၵ်းၸႂ်မၼ်းၼႃႇ ပဵၼ်ၸဝ်ႈႁေႃၶမ်းမႃးၵေႃႈ မီးၵႃႈလႂ်ၵေႃႈ မႃးႁႃၵၼ်ဢိတ်းၼိုင်ႈလႃႈ တႆးၵေႃႉဢိူၺ်း ၶုၵ်းၸႂ်လႆႈတႆးၵေႃႉႁဝ်း ၼႆ တႅမ်ႈပၼ်ၽဵင်းၵႂၢမ်းမၼ်းပုၵ်ႈဝႃႈ ၸဝ်ႈမေႃၵႂၢမ်းၶဝ်တႅမ်ႈႁေၵေႃႈ ၸႂ်ႉႁႂ်ႈၵူၼ်းၼႂ်းႁၢင်ႈၼႂ်းႁေႃၼႆႉ ႁွင်ႉၵႂၢမ်းၼၼ်ႉ။ ပေႃးယဝ်ႉၵေႃႈ ၵူၼ်းၼႂ်းႁၢင်ႈၼႂ်းႁေႃ မေႃၵေႃႈ မူႇမၢၼ်ႈၽွင်းမိူင်းၶဝ်ႁွင်ႉ ႁႂ်ႈလႆႈၵႂၢမ်းၵူႈၵေႃႉ။ ၵႂၢမ်းပုၵ်ႈၼႆႉ ၸဝ်ႈၶမ်းၵျိူၵ်ႈဝႃႈၼႆ ဢဝ်လူဝ်ႇဢွၼ်ၵၼ်သွၼ်ၵၼ် တင်းမၢၼ်ႈတင်းမိူင်းၼႆႉ လႆႈ ၸဵမ်လူင်လဵင်ႉဝူဝ်းၵႂၢႆးၵေႃႈ လႆႈမူတ်းဝႃႈ။ ၵႂၢမ်းပုၵ်ႈၼၼ်ႉ သမ်ႉလီႁွင်ႉဝႆႉဝႃႈႁေ ဢွၼ်ၵၼ်လႆႈၵူႈၵေႃႉဝႃႈႁေ ၵႂၢမ်းပုၵ်ႈၼၼ်ႉ ၵႂၢမ်းၸဝ်ႈႁေႃၶမ်းၵျိူၵ်ႈဝႃႈ ၵႂၢမ်းႁၢင်ႈၵေႃႈ ၸွင်ႇလႆႈၵူႈၵေႃႉ ၵူၼ်းမိူင်းမိူဝ်ႈၼၼ်ႉ လႆႈၵူႈၵေႃႉဝႃႈၼႆ။ ဢူဝ်း လုၵ်ႈဢွၼ်ႇလဵင်ႉဝူဝ်းၵေႃႈ ပေႃးၵႂႃႇလဵင်ႉဝူဝ်းၵေႃႈဝႃႈ ၵႂၢမ်းၼၼ်ႉ သမ်ႉၶႂ်ႈၵျေႃႇဝႆႉဝႃႈ။ ၵႂၢမ်းၼိုင်ႈႁူဝ် ႁႂ်ႈပေႃးၸိုဝ်ႈသဵင်လိုဝ်းလင် မၼ်းငၢႆႈလူးၼေႃႈ။ ဢွၼ်ၵၼ်လႆႈၵူႈၵေႃႉ။ ၸဝ်ႈၶႂ်ႈထၢမ်ၼႂ်းတႆးႁဝ်းၼႆႉ ၵႂၢမ်းဢၼ်ၶႅမ်ႉၶႅမ်ႉၼႆႉ ၸွင်ႇမီးဢႃႈ။ ဢၼ်တႆးႁဝ်းလႆႈၵူႈၵေႃႉၼႆႉ ဢၢပ်ႈတေပဵၼ်ၵႂၢမ်းႁူဝ်လႂ်။ ႁႃႉ ပူႇပၢၼ်း ဢၢပ်ႈတေပဵၼ်ၵႂၢမ်းႁူဝ်လႂ်။ တႆးတိုၵ်ႉလိုမ်းယူႇၼႆဢႃႈ တူဝ်။ ဢၼ် ဢၼ်တႆးတိုၵ်ႉတွင်းယူႇၼၼ်ႉ ပဵၼ်တွင်းဢၼ်ပိူၼ်ႈထုၵ်ႇၼီႈၸဝ်ႈၵဝ်ႇၼၼ်ႉၵႃႈ။ တႆးတိုၵ်ႉတွင်းယူႇၼႆႉ လႆႈၵူႈၵေႃႉတေႃႈဝႃႈ ၵူႈပၢၼ်လႆႈဝႃႈ ဢမ်ႇလႆႈဝႃႈ ၼမ်ႉၶူင်းယဝ်ႉ လႆႈၵူႈၵေႃႉ ဢမ်ႇလႆႈတေႃႈဝႃႈ ဢမ်ႇလႆႈၼေႃႈ။ ႁႂ်ႈလႆႈၵူၼ်းၵူႈၵေႃႉလႆႈၼႆႉ မီးဢႃႈ ၵႂၢမ်းတႆးဢၼ်လႂ်ၼႆႉ မီးသၢမ်ႁူဝ် ၸဝ်ႈႁူႉလႄႈ။ မၢႆၼိုင်ႈၼႃႇ ဢၼ်တၵႃႇၶဝ်ဝႃႈၵႂႃႇမိူဝ်ႈၵႆႈ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇၼၼ်ႉ လႆႈၵူႈၵေႃႉ လႆႈၼမ်ၼမ်ၵႂႃႇ။ လုၵ်ႈဢွၼ်ႇၵေႃႈလႆႈ ၵူၼ်းထဝ်ႈၵေႃႈလႆႈ ၵူၼ်းၼုမ်ႇၵေႃႈလႆႈ တႆးတိုၵ်ႉယွင်ႈယူႇၼၼ်ႉ ၵူၼ်းထဝ်ႈၸိူဝ်းၼၼ်ႉ ဢမ်ႇလႆႈလူင်။ ဢေႃးၵႃႇသ ၸွင်ႇလႆႈ၊ ၵုသူဝ်ႇမီးတီႈၼႆႈ ၸွင်ႇလႆႈ၊ မဵတ်ႉတႃႇဝႆႉဝၢင်း ၸွင်ႇလႆႈ။ ၵႂၢမ်းသၢမ်ပုၵ်ႈၼႆႉဢႃႈ သီႇပုၵ်ႈ ပႃးတူၼ်ၶမ်းၸဝ်ႈၶူးဝႃႈၼႆႉ ပိူၼ်ႈလႆႈၼမ်ၼႆႉ ပဵၼ်ၵႂၢမ်းသၢမ်သီႇပုၵ်ႈၼႆႉဢႃႈ။ ၸွင်ႇဢၢပ်ႈၸႂ်ႈ ဢမ်ႇၸႂ်ႈ။ လႄႈ ၵႂၢမ်းၸဝ်ႈႁေႃၶမ်းၼၼ်ႉၵေႃႈ ပိူၼ်ႈလႆႈ တၢင်းမိူင်းလူင် ႁွင်ႉလဵင်ႉဝူဝ်းၵႂၢႆးၵေႃႈ ႁွင်ႉဢႃႈ ၵေႃႈမႅၼ်ႈၼေႃႈ လွင်ႈၽြႃးပဵၼ်ၸဝ်ႈ ၶုၵ်းၸႂ်လႆႈ တႆးၵေႃႉၵိၼ်ၶဝ်ႈ ပေႃးဢမ်ႇဝၢၼ်ဝႃႈ တီႈပိူၼ်ႈ တႆးၵေႃႉၵေႃႈ ဝၢႆးသေၽႃၼေႃႇလွင်းၽြႃးၵႂႃႇ ပိူၼ်ႈၵေႃႈပၢင်းၼေႃႇလွင်းၽြႃး ၶီႇလေႃႉမိူဝ်း ၽၢတ်ႇသူၼ်ဢူးယဵၼ်ႇမိူဝ်းၵေႃႈ မၼ်းၵေႃႈဢွၵ်ႇမႃးတီႈၽၢႆႇလင်မၢၵ်ႇႁိၼ် ၶိုၼ်ႈၼိူဝ်မၢၵ်ႇႁိၼ်ႁေ လွမ်တူၺ်း ဢေႃႈ တႆးၵေႃႉၵေႃႈ ၸဝ်ႈၵႅမ်မိူင်းဢွၼ်ႇႁဝ်းတႄႉၵေႃႈ ၵႂႃႇယဝ်ႉ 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 ၵႂႃႇလူမ်ၵူမ်ႈလူမ်ဢုင်ဢွၵ်ႇ ဝႃႈၼႆဝႃႇ။ ၵႂႃႇႁဵတ်းသင်ၵေႃႈ လူမ်ၼႂ်းၵူမ်ႈဢုင် ဢႃႇယုင်ႇၵၢမ်ႇမၵုင်ႇဢဝ်ႁေ ႁႃးတႄႉ ႁႃးတႄႉ ဢၼ်ပဵၼ်ၸဝ်ႈၸိုၼ်ႈသႂ်လႄႈ ႁႃးတင်ႈၸႂ်မိူဝ်းၸွမ်းမၼ်း တႆးၵေႃႉႁႃးတႄႉ ၵႂႃႇယဝ်ႉ မၼ်းတေၵႂႃႇႁိုင်ၵႃႈႁိုဝ်တႄႉ ဢမ်ႇႁူႉ။ ႁိုင်တႄႉၼေႃႈ ႁိုင် 50 ပီ ၸင်ႇၶိုၼ်းၶုၵ်းၸႂ်တႆးၵေႃႉၼၼ်ႉၼေႃႈ။ မဝ်မိင်ႇယူႇတႄႉႁေ ၼေႃႇလွင်း တႆးၵေႃႉၼေႃႇလွင်းၼႆႉၵေႃႈ ယူႇၼိူဝ်မၢၵ်ႇႁိၼ်ၼၼ်ႉၼႆႉၵေႃႈ မၼ်းၵေႃႈ ၶုၵ်းၶူၼ်ႉဝူၼ်ႉတူၺ်း ဢေႃႈ ပေႃးမီးဢလုမ်ႇဢလၢင်းၼမ်ၼႆ ၽၢတ်ႇယၢပ်ႇဢိူဝ်ႈၼႆ ႁဝ်းတႄႉၵေႃႉလဵဝ်ၵူၺ်းတႄႉ မၼ်းမီးသၢႆယေႃးၸိၼ်ႇႁၢင်ႈၼႆႉ မၼ်းပဵၼ်ၸႂ်ႁဝ်းၸိုၼ်ႈသႂ်ၵတ်းယဵၼ်ဢဝ်ၼႆ။ ၸဝ်ႈပိတ်ႉၸေၵပုတ်ႉထၶဝ်ၸဝ်ႈ ၶဝ်လႆႈတြႃးမႃးၼၼ်ႉ မၢင်ၸိူဝ်းၼႆႉ ပဵၼ်ၸဝ်ႈႁေႃၶမ်းႁေ လႆႈတြႃးၵႂႃႇၵေႃႈမီး၊ ဢဝ်ၺၢၼ်ႇႁေ လႆႈတြႃးၵႂႃႇ၊ ဢဝ်သင်လႆႈတြႃးၵႂႃႇ။ ႁၼ်ၼၢင်းၼႂ်းႁေႃၶဝ်မႃးသူၺ်းသၼပ်ႉၶႃးၼႆၵေႃႈ ၶဝ်လႆႈတြႃး။ ၸဝ်ႈပိတ်ႉၸေၵပုတ်ႉထၼႆႉ ၼၢင်းၼႂ်းႁေႃၶဝ် သူၺ်းသၼပ်ႉၶႃးၼႆႉ မၢင်ၼၢင်းၼႆႉ တိုဝ်းဝႅၼ်ၼမ်ၼမ်ၼႆႉ ၶဝ်မႃးသူၺ်းသၼပ်ႉၶႃးၼႆႉ ဝႅၼ်ဢွၼ်ႇၶဝ်ၼၼ်ႉ ဝႅၼ်ၶမ်းၶဝ်ၼၼ်ႉ လွၵ်ႇၵၼ်ၼႆႉ ၶိင်းၶွင်း ၶိင်းၶွင်းၼႆႉ မေႃႈၸိူင်ႉၼၼ်ၼႆႉ တႃႇၶွၼ်ၼိုင်ႈၼႆႉ သမ်ႉတိုဝ်းဝႅၼ်ဢၼ်လဵဝ်ၵူၺ်း ၶွၼ်လဵဝ်ၵူၺ်းၼႆလႄႈ သမ်ႉမေႃသဵင်ၼႆႉ ပိတ်ႉၸေၵပုတ်ႉထၶဝ် မၢင်ၸဝ်ႈၼႆႉ ၶဝ်တူၺ်းၸိူင်ႉၼၼ်ၼႆႉ ဢေႃႈ ပေႃးယူႇၸွမ်းၵၼ်ၼမ်ၼႆႉ မၼ်းၸၢင်ႈတုမ်ႉတေႃႇလွၵ်ႇၵၼ်ၼႆႉ မၼ်းၵတ်းယဵၼ်၊ ပေႃးယူႇႁင်းၵူၺ်းၼႆႉ ၵတ်းယဵၼ်ဢိူဝ်ႈၼႆ ၶဝ်ၸဝ်ႈတူၺ်းၼႆလႄႈ ၶဝ်ၸဝ်ႈလႆႈပေႃးတိၺၢၼ်ႇၵႂႃႇ ဢေႇၵၶႅၵ်ႉၵဝိသႃႇၼၵပ်ႉပေႃးၼႆႉ ၶဝ်ၸဝ်ႈဢဝ်ၼႆႉသႂ်ႇၸႂ်။ ဢေႇၵၶႅၵ်ႉၵဝိသႃႇၼၵပ်ႉပေႃးၼႆႉ မၼ်းမိူၼ်ၼင်ႇၼေႃးၸူင်ဝႃႈ ပိတ်ႉၸေၵပုတ်ႉထၼႆႉ မိူၼ်ၼင်ႇၼေႃး ၼေႃးၸူင်ၼႆႉ မၼ်းပဵၼ်တူဝ်ၸူင်လူင်ၼႆႉ မၼ်း ၼေႃးၼႆႉ မၼ်းဢွၵ်ႇတီႈႁိမ်းၸုၼ်ၶူႈၼင်ၽၢႆႇၼိူဝ်ၼၼ်ႉ ဢၼ်ဢွၵ်ႇဢၼ်လဵဝ်ၼႆႉ ႁွင်ႉဝႃႈၼေႃး၊ ဢၼ်ဢွၵ်ႇသွင်ဢၼ်ၼႆႉ ႁွင်ႉဝႃႈၶဝ်ၼႆ။ မိူၼ်ၼင်ႇၵႂၢင်ၸိူဝ်းၼႆႉ မၼ်းဢွၵ်ႇၶဝ်ၼႆႉ မၼ်းဢွၵ်ႇသွင်ဢၼ်ၼႆႉ ႁွင်ႉဝႃႈၶဝ်၊ ၶဝ်ၵႂၢႆး ၶဝ်ဝူဝ်းၼႆႉ မၼ်းဢွၵ်ႇသွင်ဢၼ်ၵူႈၵၼ်ၼႆႉ ႁွင်ႉဝႃႈၶဝ်၊ ဢၼ်ဢွၵ်ႇဢၼ်လဵဝ်ၼႆႉ ႁွင်ႉဝႃႈၼေႃး ၸိူင်ႉၼႆ။ ၼေႃးၸူင်ၼႆႉ ဢေႇၵၶႅၵ်ႉၵဝိသႃႇၼၵပ်ႉပေႃး ပိတ်ႉၸေၵပုတ်ႉထၶဝ်ၸဝ်ႈၼႆႉ ၵမ်ႈၼမ်ၼႆႉ ၶဝ်ယူႇၸဝ်ႈလဵဝ်ၵူၺ်းၼႆလႄႈ ၼၼ်ႉ ၼေႃႇလွင်း တႆးၵေႃႉၼေႃႇလွင်းၸဝ်ႈၵေႃႈ ၼၼ်ႉတႄႉ မၼ်းတူၺ်းႁၼ်ၽိူဝ်မႆႉႁူင်ႈတူၵ်းဝႃႈ တူၺ်းႁၼ်သင်ဢေႃႈ။ တၵႃႇၶဝ် ၸွင်ႇယၢမ်ႈႁၼ်ၽိူဝ်မႆႉႁူင်ႈတူၵ်း။ ဢေႃႈ ပေႃးလွမ်ထူင်ပဝ်ႇမႃးၼႆ ၽိူဝ်ႁႅင်ႈဢွၼ်ႇ ၽိူဝ်တွင်လိူင်ဢွၼ်ႇ ႁူင်ႈတူၵ်း ဢေႈ လူမ်းမႃးပဝ်ႇတွင်ႉလေႃးၼႃႇ ႁွင်ႉဢွင်ႉငေႃး ဢွင်ႉငေႃးၼႆၵေႃႈ ဢၢပ်ႈၶႂ်ႈႁႆႈလူဝ်ႇလူဝ်ႇ ၶႂ်ႈၶီလူဝ်ႇလူဝ်ႇ ၸိူင်ႉၼၼ် ပဵၼ်ၵႆႉၵႃႈ။ ၸဝ်ႈပိတ်ႉၸေၵပုတ်ႉထၶဝ် ပဵၼ်ၸိူင်ႉၼၼ်။ ၶဝ်ၸဝ်ႈၵေႃႈ ႁၼ်ၽိူဝ်မႆႉႁူင်ႈတူၵ်းဢႃႈ၊ ၽိူဝ်မႆႉဢၼ်ႁူင်ႈတူၵ်း ႁူင်ႈတူၵ်း ႁႅင်ႈတူၵ်းၵႂႃႇ။ ဢေႃႈ သင်ႇၶႃႇရၼႆႉ မၼ်းတဵင်ႈလူင်ႁွႆး၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရ တင်းသဵင်ႈၼႆႉ မၼ်းတဵင်ႈ ပဵၼ်မႃး ၶဵဝ်ၵိဝ်းငဵဝ်းၵေႃႈ လႆႈႁႅင်ႈႁဵဝ်ႇၵႂႃႇလူင်ႁွႆး မိူၼ်ၸိူင်ႉၼၼ်ၼေႃႈ။ တူဝ်ႁဝ်းၼႆႉၵေႃႈ မၼ်းမီးမိူဝ်ႈတႄႇမႃးၵေႃႈ မီးဢၼ်မိူဝ်ႈလူႉၵႂႃႇၼႆၼႆႉ ၶဝ်ၸဝ်ႈတူၺ်းၶိုၼ်းၼႂ်းတူဝ်လႄႈ ၶဝ်ၸဝ်ႈပဵၼ် ပိတ်ႉၸေၵပုတ်ႉထၵႂႃႇ။ မၢင်ၸဝ်ႈမၢင်ပႃးၵေႃႈ တူၺ်းဢဝ်မွၵ်ႇမူဝ် ၸၢႆးၸဝ်ႈပတုမ်ႇမႃႉၶဝ် ၸဝ်ႈပတုမ်ႇမႃႉၶဝ်ၸိူဝ်းၼၼ်ႉ ၶဝ်တူၺ်းမွၵ်ႇမူဝ်ၼႂ်းၼွင် ဢေႃႈ မိူဝ်ႈၸဝ်ႈလႆႈၵီႈၶွင်ႇ ထိုင်မႃးဝႆး မၼ်းမႃးၸွပ်ႈၵႂႃႇ ႁဵဝ်ႇၵႂႃႇႁေ ၽဝႃႉၼႆႉၵေႃႈ မိူၼ်ၼႆ တူဝ်ၶၼ်ႇထႃႇၵေႃႈ မိူၼ်ၼႆၼႆ ၶဝ်ၸဝ်ႈတူၺ်းၸိူင်ႉၼႆလႄႈ ၶဝ်ၸဝ်ႈလႆႈတြႃးၵႂႃႇ ပဵၼ်ရႁၼ်းတႃႇ ပဵၼ်ပိတ်ႉၸေၵပုတ်ႉထၶႃႈ။ တႆးၵေႃႉၼေႃႇလွင်းၸဝ်ႈၼႆႉၵေႃႈ မိူၼ်ၼၼ်ၼႃႇ မၼ်းၵေႃႈလႆႈသင်ႇဝေႇၵၺၢၼ်ႇ တူၺ်းၽိူဝ်ႇမႂ်ႇႁူင်ႈတူၵ်းၼႆၵေႃႈ ဢဝ်မၼ်းၸဝ်ႈပဵၼ်ပိတ်ႉၸေၵပုတ်ႉထၵႂႃႇ ပဵၼ်ၼင်ႇၵႂႃႇ ပဵၼ်ၽူႈၸိုၼ်ႈသႂ်ၼႃႇ ပိတ်ႉၸေၵပုတ်ႉထၼႆႉ ၵိလေႇသႃႇ ဢႃႇသဝမူၺ်ႉမူတ်းယူတ်းၵဵင်ႇၼႆႉ မၼ်းၸဝ်ႈၵေႃႈ မိၼ်ၵႂႃႇယူႇသဝ်း တီႈဢၼ်ပိတ်ႉၸေၵပုတ်ႉထၶဝ်ၸဝ်ႈယူႇသဝ်း လွႆၵၼ်ႇတမႃႇတၼ မၼ်းၵေႃႈယူႇၼႂ်းလွႆထမ်ႈဢၼ်ၼိုင်ႈ ထိုင်ၵိင်ႇတုင်းသွမ်း ဝၢၼ်ႈလႂ်မိူင်းလႂ်ၵေႃႈ မၼ်းၵေႃႈတုင်းသွမ်းမႃးၵိၼ် ဢဝ်တြႃးသမႃႇပတ်ႉ ဢဝ်ႁင်းၵူၺ်းမၼ်း ၵတ်းယဵၼ်ဢဝ်ႁင်းၵူၺ်းမၼ်းၼႃႇ။ ပႂ်ႉတူၺ်းတႆးၵေႃႉမၼ်း ဢေႃႈ တႆးၵေႃႉႁႃးၼႆႉတႄႉ တိုၵ်ႉပဵၼ်ၽွင်း တိုၵ်ႉၵျေႃႇ တိုၵ်ႉမူၼ်ႈ တိုၵ်ႉသိူဝ်းလူင်ႁေ တေၵႂႃႇႁေႃးတြႃးပၼ်မၼ်းၵေႃႈ မၼ်းပႆႇၶဝ်ႈႁူ ဢၶၢၼ်းမၼ်းပႆႇထိုင်ၵေႃႈ ၽြႃးမိူင်းၵိုင်ၵေႃႈ ဢမ်ႇၵိူင်း ဝႃႈၸိူင်ႉၼၼ်ၼေႃႈ။ မၼ်းၼၼ်ႉၼႃႇ ၸိူဝ်းတၵႃႇၶဝ်ၵေႃႈ တီႈမိူၼ်ၼၼ်ၵေႃႈ ဢၶၢၼ်းပႆႇထိုင်ၼႆ မၼ်းပႆႇၼိုင်ႈပႆႇၵိူင်း ႁိုဝ်ႁူႉ ႁဵတ်းၼႆၵေႃႈ ဢဝ်မႃးၼႆ ၼင်ႈဝၢၼ်ႈၼင်ႈမိူင်းၼႆ လႆႈမႃး 50 ပီၼႆႉ လႆႈမႃးလၢႆပီယဝ်ႉ။ တႆးၵေႃႉၵေႃႈ ဢမ်ႇပႅတ်ႈၵၼ်ၵေႃႈ မဵဝ်းတႆးၵေႃႉႁၵ်ႉၵၼ်ၼႆႉၵေႃႈ ပဵၼ်ၽဝလႂ်ၵေႃႈ ပိူၼ်ႈပႅတ်ႈၵၼ်ၼႃႇၼေႃႈ ႁႃၵၼ်ၶိုၼ်းဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ တႆးၵေႃႉလီၼေႃႈၼၼ်ႉ ၶီၶီငဝ်ငဝ်ၵေႃႈယဝ်ႉ ၽၢၼ်ၽၢၼ်မီးမီးၵေႃႈ တိုၼ်းႁႃတႂ်းၵၼ်ၸႂ်းၵၼ် ဝၼ်းၼၼ်ႉၵေႃႈ ၵဝ်လႆႈၵႂႃႇၸႂ်းတႆးၵေႃႉၵဝ်ႁေ မၼ်းၵေႃႈ ဢႃႇယုယႂ်ႇမႃး ၵေႃႈလူဝ်ႇၵႂႃႇပၼ်သင်ႇဝေႇၵၺၢၼ်ႇမၼ်းၼေႃႈ ၵေႃႈပၼ်ႁၢင်ႈၵေႃႈ မၼ်းၵေႃႈၺၢၼ်ႇလႅတ်းလူးလူင် ပေႃးၵေႃႈၵႂႃႇႁေႃးတြႃး သင်ႇဝေႇၵၺၢၼ်ႇပၼ်မၼ်း မၼ်းၵေႃႈတေႁႃၵၢၼ်ဢွၵ်ႇမူၼ်းပူၼ်ႉလွတ်ႈၵႂႃႇ မၼ်းၵေႃႈတေၽိုတ်ႉဢွၵ်ႇ ၼႂ်းၵႄႈဢႃႇယုင်ႇၵႃႇမၵုင်ႇ ၸိူင်ႉၸႅင်ႈၽုင်ၼၢင်းမၼ်းၼိူဝ်ၵႂႃႇ မၼ်းၵေႃႈဢႃႇယုယႂ်ႇလူးၼႆ။ ၼေႃႇလွင်းၽြႃးပဵၼ်ၸဝ်ႈ ၽႅဝ်ၵႂႃႇတီႈမိူင်းၸဝ်ႈဢရိၼ်ႇတမႃႉ ၵႂႃႇႁၼ်လုၵ်ႈဢွၼ်ႇလဵင်ႉဝူဝ်းၵႂၢႆးဝႃႈ လုၵ်ႈဢွၼ်ႇလဵင်ႉဝူဝ်းၵႂၢႆး လဵင်ႉဝူဝ်းၵႂၢႆးၵေႃႈ ႁွင်ႉၵႂၢမ်းၸႂ်ထိုင်ဢူၺ်းၵေႃႉၼၼ်ႉၼႃႇ ႁွင်ႉၼၼ်ႉၼႆႉ ၸဝ်ႈပိတ်ႉၸေၵပုတ်ႉထထွမ်ႇ လုၵ်ႈဢွၼ်ႇၸိူဝ်းၼႆႉ သူဝႃႈႁင်ဢေႈ ႁဝ်းဝႃႈၵႂၢမ်းဢၼ်ၼႆႉၼႆၶႃႈဢေႃႈ ပဵၼ်ၵႂၢမ်းၽႂ် ၵႂၢမ်းၸဝ်ႈႁေႃၶမ်း မၼ်းဝႃႈႁိုဝ် မၼ်းဝႃႈၶုၵ်းၸႂ်တႆးၵေႃႉမၼ်းဝႃႈ ဝႃႈၽႂ်ႁၼ်လႆႈတႆးၵေႃႉၼႆႉ တေၶႄႉသူးငိုၼ်းၼႆဝႃႈ။ လုၵ်ႈဢွၼ်ႇၸိူဝ်းၼႆႉ သူမိူဝ်းမွၵ်ႇတီႈႁေႃလႃႈ ၵဝ် ပဵၼ်တႆးၵေႃႉၸဝ်ႈဢၼ်ၼၼ်ႉ ပဵၼ်ၵဝ်ဢႃႈ သူမိူဝ်းမွၵ်ႇလႃႈ ၵဝ်ပႂ်ႉဝႆႉၵႃႈၼႆႉၼႃႇ ပႂ်ႉဝႆႉၼႂ်းသူၼ်သိူဝ်းၼႆႉ ၵဝ်မိူဝ်းမွၵ်ႇမၼ်းလႄႈ မိူဝ်းဢဝ်သူးလႄႈ ၼႆဝႃႈ။ လုၵ်ႈဢွၼ်ႇၵေႃႈ မိူဝ်းမွၵ်ႇတႄႉ ၸဝ်ႈၶႃႈ ႁဝ်းၶႃႈႁၼ်တႆးၵေႃႉၸဝ်ႈၶႃႈ ၸဝ်ႈတေပၼ်သူးငိုၼ်းၶႃႈ ႁဝ်းၶႃႈပၼ်ၶႃႈၼႆဝႃႈတႄႉ လုၵ်ႈဢွၼ်ႇၸိူဝ်းၼႆႉၸႂ် ၶႄႉသူးလုၵ်ႈဢွၼ်ႇၼႆႉ မီးၵႃႈလႂ်ၼႆ ဢွၼ်မိူဝ်းၽႅဝ် တီႈသူၼ်ဢူးယိၼ်ႇၼၼ်ႉ ၶဝ်ယၢမ်ႈၺႃးၵၼ်ၵူႈပွၵ်ႈၼေႃႈႁေ လၢႆပီၶိုၼ်းမႃးၺႃးၵၼ်ၼႆႉ ၸွင်ႇပိူၼ်ႈလိုမ်းၵၼ်။ ဢေႃႈ ၸဝ်ႈႁၢႆၵႂႃႇၼႆႉ တႆးၵေႃႉႁၢႆၵႂႃႇ ၵႂႃႇႁဵတ်းပဵၼ်ရႁၢၼ်း ပိတ်ႉၸေၵပုတ်ႉ ၵႂႃႇႁဵတ်းပဵၼ်ရႁၢၼ်းၼႆႉ ၵတ်းၸိုၼ်ႈယဵၼ်ၸႂ်တႄႉၼေႃႈ။ ၸိူင်ႉၼင်ႇ ပေႇတၢင်ႇႁႃးႁေႃးဝႃႈ ၸဝ်ႈတေပဵၼ်ၽူႈၸိုၼ်ႈသႂ်မႃး ၸွင်ႇဝႃႈ ၸဝ်ႈၼႆႉတေပဵၼ်ရႁၢၼ်းလူင်ၼႆၼေႃႈ။ ဝႃႈၼၼ်ၼႆ တႆးၵေႃႉ ႁဝ်းၸဝ်ႈတႄႉ ပဵၼ်လွင်ႈၵတ်းလွင်ႈယဵၼ်ဢေႃႈ မီးမႂ်းၵေႃႈဢဝ်တိုၵ်းၵူဝ်ႇၵဵၼ်ယူႇၼႂ်းၵိလေႇသႃႇ ဢႃႇယုင်ႇၵႃႇမုင်ႇၼႆႉ ပႆႇၽၢတ်ႇလႆႈၼေႃႈၼႆ။ လေႃးၵၼႆႉ မၼ်းမၼ်ႈၵိုမ်းသေမဵဝ်းဝႃႈ ၸဝ်ႈပိတ်ႉၸေၵပုတ်ႉထဝႃႈ ၸွင်ႇမၼ်ႈၵိုမ်းသေမဵဝ်း။ ၼေႃႇလွင်းၽြႃးပဵၼ်ၸဝ်ႈ ၸၢမ်ႇပူၺ်ႇၸီႇၸီႇမႃး 50 ပီၼႆႉ မီးဢၼ်ယႃႉဢၼ်ၵဝ်းလူး။ မၼ်းၵေႃႈဝႃႈ တႆးၵေႃႉဢိူၺ်း သူၸဝ်ႈတႄႉႁေႃးဝႃႈ မၼ်ႈၵိုမ်းၼႆႁႃႉ ၼႆမၼ်ႈၵိုမ်းမႃး 50 ပီယဝ်ႉ။ ပႆႇပဵၼ်ႁၢင်ႈဢိတ်း ၽႂ်ၵေႃႈမႃးႁိမ်မႃးၸိင်ဝႃႈ ၼေႃႈ မိူင်းႁဝ်း ၵတ်းၸိုၼ်ႈယဵၼ်ၸႂ်ၼႃႇ တႆးၵေႃႉဢိူၺ်း။ မၼ်ႈၵိုမ်း ၵတ်းၸိုၼ်ႈထၢၼ်ႇႁေၵေႃႈ တူဝ်ၶၼ်ႇထႃႇႁဝ်းၵေႃႈ မၼ်ႈၵိုမ်း ၶူဝ်းၶွင်ၸိူဝ်းၼႆႉၵေႃႈ မၼ်ႈၵိုမ်းႁေမဵဝ်း။ ဢၼ်ၼႆႉ မၼ်းပဵၼ်ဢႃႇယုင်ႇၵႃႇမၵုင်ႇၼႆ တႆးၵေႃႉဢိူၺ်း။ မၼ်းမိူၼ် ၵူၼ်းၵိၼ်ၼမ်ႉပၢင်ႇလၢႆႇယဝ်ႉ။ ၵူၼ်းၵိၼ်ၼင်ႇၼေႃႈ ၼမ်ႉပၢင်ႇလၢႆႇၼႆႉ မၼ်းပဵၼ်ၼမ်ႉၸဵမ်းၵိူဝ်လူင်လႄႈ ၼိုင်ႈၵိၼ် ၼိုင်ႈၶေႃးႁႅင်ႈ ဢမ်ႇဢိမ်ႇလႆႈႁေပွၵ်ႈ ၸင်ႇလႆႈဢိမ်ႇလႆႈ။ ဢႃႇယုင်ႇၵႃႇမၵုင်ႇၼႆႉ ၽေးမၼ်းၼႃႇ မိူဝ်ႈတႆးၵေႃႉ မိူၼ်ၸိူင်ႉၵႃလမ်လႆႈပုတ်းၼိူဝ်ႉဝႃႈ မိူၼ်ၼင်ႇၼေႃႈ ၵႃလမ်ၼၼ်ႉ မိူဝ်ႈမၼ်းလႆႈပုတ်းၼိူဝ်ႉၼႆ ၸွင်ႇပိူၼ်ႈသၵ်းမၼ်း။ ပေႃးဝႃႈမၼ်းလႆႈပုတ်းၼိူဝ်ႉၼႆၵေႃႈ တႆးၵေႃႉမၼ်းၵေႃႈ လမ်းသၵ်းမၼ်း လမ်းသဵဝ်ႈမၼ်း လမ်းသႅတ်ႈမၼ်း ဢမ်ႇၸႂ်ႈဝႃႈသၵ်းၼိူဝ်ႉလူင် သၵ်းပႃးၵေႃႈႁူဝ်မၼ်းၼိူဝ်ႉ ၸွင်ႇလႆႈတုၵ်ႉၶ။ မိူၼ်ၼၼ်ဢဝ်တႆးၵေႃႉ ပေႃးဝႃႈၵႃလမ်တူဝ်ၼၼ်ႉ ၽႃႈပႅတ်ႈၵွၼ်ႈၼိူဝ်ႉၼႆၵေႃႈ တူဝ်လႂ်ၵေႃႈဢမ်ႇသၵ်းမၼ်းဢဝ်။ တႆးၵေႃႉ ဢႃႇယုင်ႇၵႃႇမၵုင်ႇၼႆႉ မိူၼ်ၼင်ႇမႃလႆႈလုပ်ႇဢဝ်ဝႆႉ မိူၼ်ၼင်ႇၼေႃႈ မႃလႆႈလုပ်ႇၼၼ်ႉ ၶူပ်းၸုပ်ႇၵိၼ်လုပ်ႇၼႆၵေႃႈ ၸွင်ႇဢိမ်ႇႁေပွၵ်ႈ၊ ဢမ်ႇဢိမ်ႇႁေပွၵ်ႈ။ ပေႃးပိူၼ်ႈၵႂႃႇႁိမ်းၼႆ ၸွင်ႇၶၢင်းတေႃႇ။ ပေႃးဝႃႈမၼ်းလႆႈလုပ်ႇၵႂႃႇၼႆၵေႃႈ မၼ်းၶဝ်ႈၵႂႃႇၼႂ်းဝၢၼ်ႈၼႆၵေႃႈ မႃတၢင်ႇတူဝ် ၸွင်ႇတေၸွမ်းႁိမ်လုပ်ႇမၼ်း။ မႃၸိူဝ်းၼၼ်ႉ ၸွမ်းၶူပ်းလုပ်ႇႁႃႉ ၶူပ်းပႃးၶႃမၼ်းဝႃႈ။ ဢႃႇယုင်ႇၵႃႇမၵုင်ႇၼႆႉ ပိူၼ်ႈၶႂ်ႈႁိမ်ၶႂ်ႈၸိင်းသေႇသေႇ တႆးၵေႃႉ ၵိုင်ႇလီၽႃႈၵေႃႈၽႃႈပႅတ်ႈလႃႈ ဢႃႇယုၵေႃႈယႂ်ႇမႃးယဝ်ႉၼႆ ၼေႃႇလွင်းၽြႃးပဵၼ်ၸဝ်ႈ ဢမ်ႇၽွမ်ႉ။ ၸွင်ႇၽွမ်ႉဢႃႈ။ တႆးၵေႃႉၵေႃႈ ၶတ်းၸႂ်ႁေႃးတြႃးပၼ်မၼ်း လၢတ်ႈမႃးၸိူင်ႉႁိုဝ်ၵေႃႈ မၼ်းဢမ်ႇထွမ်ႇၼေႃႈ။ ၵဝ်မီးပုၼ်ႈၽွၼ်းလူးလႄႈ လၢတ်ႈမႃးလႄႈ ၵမ်းလိုၼ်းသုတ်း ၵဝ်တေၶႆႈၼႄမႂ်း ဢပုမ်ႇၵႃလမ်တူဝ်ၼိုင်ႈ။ ဢပုမ်ႇႁင် တၵႃႇႁဝ်းၶဝ် ၸွင်ႇၶႂ်ႈထွမ်ႇဢပုမ်ႇ။ ပေႃးဢမ်ႇၶႂ်ႈထွမ်ႇဢပုမ်ႇၵေႃႈ ႁဝ်းၸဵဝ်းၶႄႇတြႃးႁဝ်းၼၼ်ႉၼႃႇ၊ ႁႂ်ႈႁေႃးတေႃႇမိူင်းလႅင်းတႄႉ ဢမ်ႇလႆႈလူး။ ၸွင်ႇတေထွမ်ႇမႃး ဢပုမ်ႇၵႃလမ်။ ပေႃးထွမ်ႇၵေႃႈ ႁဝ်းၶဝ်ႈၸႂ်ထွမ်ႇ။ တႆးၵေႃႉဢိူၺ်း မီးၵႃလမ်တူဝ်ၼိုင်ႈ မႂ်းဝႃႈ မိၼ်ၶၢမ်ႈမႃးတီႈၼိူဝ်ၼမ်ႉၵၢင်ႇၵႃႇ။ ၼမ်ႉၵၢင်ႇၵႃႇၼႆႉ မီးၼႂ်းမိူင်းဢိၼ်ႇတိယႃႇ၊ မိၼ်မႃးၼိူဝ်ၼမ်ႉၵၢင်ႇၵႃႇ လိူၵ်ႈလႄႈ သမ်ႉမႃးႁၼ်သႂ်ႇၸၢင်ႉလူင်တူဝ်ၼိုင်ႈ တၢႆႁေလႄႈ ၽူးယူၼ်ႈယူၼ်ႈ လွင်ႈလူင်းမႃးၼႂ်းၼမ်ႉၵၢင်ႇၵႃႇၼၼ်ႉ။ ၵႃလမ်ၼႆႉ လႆႈမႃးႁၼ်ၸၢင်ႉလူင်တူဝ်ၼၼ်ႉလႄႈ မၼ်းၵေႃႈမိၼ်ၵႂႃႇၸပ်းၼိူဝ်ၵွင်လင်ၸၢင်ႉႁေ ဢလူဝ်း ၵဝ်မီးသုၼ်ႇၼႃႇယဝ်ႉ။ ၵႃလမ်ၸွင်ႇမီးသုၼ်ႇ။ ၼႆၵေႃႈ ၸၢင်ႉလူင်တူဝ်ၼႆႉ မၼ်းမိူၼ်ႁင်ၼႆ မိူၼ်ၼင်ႇ ဢႃႇယုင်ႇၵႃႇမၵုင်ႇ ႁႃႈပိူင်ႁႃႈပႃးၼၼ်ႉၼႃႇ။ မိူၼ်ၼင်ႇတၵႃႇၶဝ်ၼႆႉၵေႃႈ မႃးလႆႈလုၵ်ႈလႆႈမေး လႆႈႁိူၼ်းလႆႈယေး မီးဢုတ်ႉၸႃႇၵႅဝ်ႈသႅင်ငိုၼ်းၶမ်းၼႆႉၵေႃႈ မၼ်းမိူၼ်ၸၢင်ႉၼဝ်ႈလူင်ၼႆႉ။ မိူၼ်ၼင်ႇၵေႃႈ ၶိုပ်ႈၽႂ်ၶိုပ်ႈမၼ်း ႁိူၼ်းၽႂ်ႁိူၼ်းမၼ်း ၶွင်ၽႂ်ၶွင်မၼ်း မိူၼ်ၼင်ႇ ၵႃလမ်တူဝ်ၼႆႉ မၼ်းမႃးလႆႈၸၢင်ႉၼႆႉ ဢူဝ်း ၸၢင်ႉၼႆႉၵေႃႈ တူဝ်ယႂ်ႇၼႃႇ ၵိၼ်တေႃႇၸူဝ်ႈၵေႃႈ ဢမ်ႇသဵင်ႈဢဝ်ႁေ ဢၢႆႈႁႃးတႄႉ သႆႈၵျေႃႇယဝ်ႉၼႆ ၵႃတူဝ်ၼႆႉ ၸွင်ႇၸူမ်း ဢမ်ႇၸူမ်း။ ၸူမ်း မၼ်းပႆႇႁူႉၽေးတၢင်းၼႃႈလႄႈ ၸူမ်းဝႃႈ။ မၼ်းပႆႇႁူႉသင်လႄႈ မၼ်းၸူမ်း။ သူၵေႃႈဝႃႈ မီးမႆႉၶူဝ်းၶွင် ဢုတ်ႉၸႃႇရတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ဢမ်ႇလီၸူမ်းၸွမ်းၼႆ လီၸူမ်းၸွမ်းယူႇၵူၺ်းၵႃႈ ႁဝ်းလူဝ်ႇႁူႉၽေးတၢင်းၼႃႈၼၼ်ႉဢိတ်းၼိုင်ႈ။ တေလႆႈႁူႉဢၼ်ထႅင်ႈ။ ၽေးတၢင်းၼႃႈၼၼ်ႉ မၼ်းတေမႃးၼႆ ၵႃတူဝ်ၼႆႉတႄႉ မၼ်းႁူႉ ၵျႃႉၼႃႇ ပွင်တွင်ႉမႆႈၼိူဝ်ႉၵႃၵေႃႈ သၵ်းၵိၼ် သၵ်းၵိၼ်ၼႆ ၵမ်းလႅၼ်ႈၵႂႃႇတၢင်းႁူဝ်ၸၢင်ႉႁေ ၵမ်းလႅၼ်ႈၵႂႃႇတၢင်းႁၢင်ၸၢင်ႉႁေ ဢလူဝ်း ၵျေႃႇလႃႇ ပေႃးတွင်ႉမႆႈၼမ်ႉၵေႃႈ ၵိၼ်ၼမ်ႉၵၢင်ၵႃႇႁေ ၵျေႃႇတႄႉ ၵျေႃႇတႄႉ ႁွင်ႉယူႇ ဢၵ်ႉဢၵ်ႉ ၼိူဝ်ၵွင်လင်ၸၢင်ႉ။ ၸၢင်ႉတူဝ်ၼႆႉၵေႃႈ သမ်ႉယူႇ သမ်ႉလႆၵႂႃႇတိၵ်းတိၵ်းၵႃႈ တၵႃႇၶဝ် လႆလူင်းၼမ်ႉ လႆလူင်းလွင်ႈၵႂႃႇတိၵ်းတိၵ်းဢႃႈ။ လႆလူင်း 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 မိူၼ်ၼင်ႇၼမ်ႉတဵင်းလူင် ႁိမ်းဝဵင်းလၢင်းၶိူဝ်းၼႆႉ လႆလူင်း လႆလူင်း ၽႅဝ်ထိုင်ၼမ်ႉၶူင်း လႆလူင်း လႆလူင်း လူင်းၼမ်ႉၶူင်း လႆလူင်း လႆလူင်း ၽႅဝ်ထိုင်ၼမ်ႉသမုတ်ႉတရႃႇပုၼ်ႉ။ ၸၢင်ႉလူင်ၼႆႉၵေႃႈ ဢဝ်ႁႅင်းၼမ်ႉႁေ လႆလူင်းၵႂႃႇ။ တႆးၵေႃႉမၼ်းဝႃႈ ၼမ်ႉၼႆႉ တတ်းႁဵတ်းသၢမ်တွၼ်ႈ ႁဵတ်းလၢႆတွၼ်ႈ။ တွၼ်ႈမၢႆၼိုင်ႈၼႆႉ ၸၢင်ႉၼႆႉ လႆပူၼ်ႉၵႂႃႇၵေႃႈ ၵႃလမ်ၼႆႉ ပႆႇမိၼ်ဢွၵ်ႇ။ လႆၵႂႃႇထႅင်ႈတွၼ်ႈမၢႆသွင် ပူၼ်ႉၵႂႃႇၵေႃႈ ၵႃလမ်ၼႆႉ ပႆႇမိၼ်ဢွၵ်ႇ။ လႆၵႂႃႇထႅင်ႈတွၼ်ႈမၢႆသၢမ်ၵေႃႈ ၸၢင်ႉၼႆႉ ပူၼ်ႉၶဝ်ႈၵႂႃႇၼႂ်းၼမ်ႉသမုတ်ႉတရႃႇၵေႃႈ ၵႃလမ်တူဝ်ၼႆႉ ပႆႇမိၼ်ဢွၵ်ႇ။ တႆးၵေႃႉဢိူၺ်း သင်ဝႃႈ ၵႃတူဝ်ၼႆႉ မီးတၢင်းၺၢၼ်ႇဢွၼ်ႇတၢင်းႁူႉၼႆတႄႉၵေႃႈ ဢေႃႈ ပေႃးၸၢင်ႉတူဝ်ၼႆႉ ၶဝ်ႈၵႂႃႇၽႅဝ်ၼႂ်းၼမ်ႉသမုတ်ႉတရႃႇ လိုၵ်ႉၵႂၢင်ႈလူင်ၼၼ်ႉတႄႉ ၵဝ်တေဢမ်ႇၸၢင်ႈဢွၵ်ႇမႃးလႆႈယဝ်ႉၼႆ မၼ်းဢမ်ႇႁူႉဢႃႈ။ ၵႃတူဝ်ၼၼ်ႉ ၸွင်ႇႁူႉ၊ မဵဝ်းၵႃၼၼ်ႉဝႃႈၼၼ်ႉ ၸွင်ႇမီးၺၢၼ်ႇ။ ၵႃတူဝ်ၼၼ်ႉၵေႃႈဝႃႈ ၼႆႉပဵၼ်ၸၢင်ႉၵဝ် ၵဝ်ႁၼ်မႃးၸဵမ်မိူဝ်ႈႁူဝ်ၼမ်ႉတၢင်းပုၼ်ႉဢေႃႈ။ လႆလူင်း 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 ၸၢင်ႉတူဝ်ၼၼ်ႉၵေႃႈ ၵွႆးယူႇၵွႆးၼိူင်း တေၵွၼ်ႇၵႂႃႇတိၵ်းတိၵ်းႁႃႉ တေယၢႆႈတိၵ်းတိၵ်းႁႃႉ။ ယၢႆႈၵႂႃႇတိၵ်းတိၵ်း တူႇၵႂႃႇတိၵ်းတိၵ်း လၢၼ်ႈၵႂႃႇတိၵ်းတိၵ်း လႅဝ်ၵႂႃႇတိၵ်းတိၵ်း ၽိူဝ်ႇၵႂႃႇတိၵ်းတိၵ်း ၼဝ်ႈၵႂႃႇတိၵ်းတိၵ်း ပႃၵေႃႈၸပ်းၵိၼ်တၢင်းတႂ်ႈမၼ်းၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပႃဢွၼ်ႇပႃဢိတ်းၵေႃႈၵိၼ် ပႃလူင်ပႃယႂ်ႇၵေႃႈၵိၼ်ၼႃႇ မိူဝ်ႈမီးတၢင်းႁူဝ်ၼမ်ႉၵိၼ် ၼိုင်ႈဢိတ်းၼိုင်ႈဢိတ်းၼၼ်ႉၼႃႇ။ ႁဝ်းၵေႃႈမိူၼ်ၼၼ်ၼႃႇ ႁဝ်းမီးၶူဝ်းၶွင်ႁဝ်းဝႃႈ ပဵၼ်ၶူဝ်းႁဝ်းဢိူဝ်ႈ ၶူဝ်းၵဝ်ဢိူဝ်ႈ ၶွင်ၵဝ်ဢိူဝ်ႈၼႆ ႁဝ်းၸိင်းဝႆႉတၢၼ်ႇႁိုဝ်ၵေႃႈ ႁဝ်းမႅတ်ႇဝႆႉတၢၼ်ႇႁိုဝ်ၵေႃႈ မၼ်းတိုၵ်ႉလုတ်ႈတိၼ်လုတ်ႈမိုဝ်းဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ သႅင်ၵႄႇတၵႃႇၶဝ် ႁၢႆလႆႈလမ်းဢဝ် ၼၼ်ႉပိူၼ်ႈမႃးႁိမ်ၵႂႃႇ ပႃမႃးႁိမ်ၵႂႃႇၼၼ်ႉ ႁဝ်းဝႃႈပဵၼ်ၶွင်ႁဝ်း ၸွင်ႇၸႂ်ႈၶွင်ႁဝ်းတႄႉတႄႉ။ ငိုၼ်းၼႂ်းထူင်ႁဝ်း ႁၢႆၵႂႃႇလၢႆဝၢင်းဢဝ်။ ႁဝ်းဝႃႈပဵၼ်ငိုၼ်းႁဝ်းၼႆၵေႃႈ ဢွၵ်ႇၶဝ်ႈၶဝ်ႈဢွၵ်ႇၵႂႃႇတၢင်းၵႂႃႇတၢင်းတႄႉတႄႉၵေႃႈ မၢင်ၸိူဝ်းၵေႃႈ ႁဝ်းဝႃႈပဵၼ်လုၵ်ႈႁဝ်း မေးႁဝ်းၼႆၵေႃႈ ပၢႆႈၵႂႃႇၸွမ်းပိူၼ်ႈၵေႃႈ ၸွင်ႇမီး မီး။ ႁဝ်းဝႃႈပဵၼ်ၶွင်ႁဝ်းၼႆၵေႃႈ မၼ်းမိူၼ်ၸိူင်ႉၸၢင်ႉလူင်ၼႆႉယဝ်ႉ တႄႉၵေႃႈ ၵႃလမ်တူဝ်ၼႆႉၵေႃႈ မၼ်းမီးတၢင်းႁူႉ ထိုင်တီႈဝႃႈ ၸၢင်ႉလူင်ၼႆႉ ၽႅဝ်ၵႂႃႇၼႂ်းၼမ်ႉပၢင်ႇလၢႆႇယဝ်ႉ မၼ်းၵိုင်ႇလီဢွၵ်ႇလႄႈ မၼ်းဢမ်ႇဢွၵ်ႇ၊ ထိုင်ၶိင်ႇလူဝ်ႇလႆႈၽၢတ်ႇလႄႈ မၼ်းဢမ်ႇၽၢတ်ႇ။ ၵႃတူဝ်ၼႆႉ ပေႃးဝႃႈၸၢင်ႉၼႆႉ ၽႅဝ်ၵႂႃႇထိုင်ၼႂ်းထမ်ႇသမုတ်ႉတရႃႇလူင်ယဝ်ႉၼႆ ပႃငမ်းမၼ်းလူင် ပႃဝူၺ်ႇလႃႉလူင် ၸိူဝ်းၼၼ်ႉ ၸွင်ႇတူဝ်ယႂ်ႇဢမ်ႇတူဝ်ယႂ်ႇ။ ငိူၵ်ႈလူင် တဝ်ႇလူင်ၼႆၵေႃႈ ဢူဝ်း တူဝ်ယႂ်ႇမႃး ႁိမ်ၵိၼ်ၸၢၵ်ႇၵိၼ်ၼႆလႄႈ ၸၢင်ႉမၼ်းၼၼ်ႉၵေႃႈ မူတ်းပိတ်းပႅတ်ႈႁေယဝ်ႉဢႃႈ။ ၸၢင်ႉၵေႃႈ ဢမ်ႇၵိုတ်းႁေဢိတ်းဢႃႈ။ ၵႃၵေႃႈဝႃႈ ၼႆႉပဵၼ်ၶွင်ၵဝ် ယႃႇပေဢဝ် ၸွင်ႇပိူၼ်ႈထွမ်ႇ။ ၸၢင်ႉၵဝ်ၼႆႉ ၵဝ်ႁၼ်မႃး ၸဵမ်မိူဝ်ႈႁူဝ်ၼႃႈမိူဝ်ႈသူ ယႃႇပေၵိၼ် ၸွင်ႇပိူၼ်ႈထွမ်ႇ။ ပေႃးပိူၼ်ႈဢဝ်လႆႈ ပိူၼ်ႈဢဝ်တိၵ်းတိၵ်းဢႃႈ။ ၶူဝ်းၶွင် ဢုတ်ႉၸႃႇ ရတၼႃႇ ၵႅဝ်ႈသႅင်ငိုၼ်း ၼမ်ႉမႃးၶမ်း မၼ်းၵေႃႈ မိူၼ်ၼႆယဝ်ႉ။ ႁၢင်ႈႁဝ်းႁေႃၵေႃႈ မိူၼ်ၼႆယဝ်ႉ။ တႆးၵေႃႉဢိူၺ်း ပေႃးပိူၼ်ႈသုၼ်ႇမႃးၼႆ ပိူၼ်ႈဢဝ်တိၵ်းတိၵ်းဢႃႈ၊ မၼ်းဢမ်ႇၵိုမ်းၵူၺ်းၼႃႇ။ ထိုင်ၶိင်ႇၽၢတ်ႇယၢၼ်ၼႆ ပေႃးဢမ်ႇၽၢတ်ႇယၢၼ်ၼႆ ၸဝ်ႈၵဝ်ႇတေတူၵ်းလိုၼ်းမိူၼ်ၵႃယဝ်ႉ။ ၵႃလမ်တူဝ်ၼၼ်ႉ ထိုင်တီႈဝႃႈ ၸၢင်ႉမၼ်းမီး ၸွင်ၸၢင်ႈၸပ်းၼိူဝ်ၼမ်ႉ ၸွင်ငေႃလုၺ်းၼမ်ႉမိူၼ်ပဵတ်း ၸွင်မေႃၽူးတူဝ်မၼ်းမိူၼ်ၼူၵ်ႉၼၢင်းဢီး။ ၼူၵ်ႉၼၢင်းဢီးၼႆႉ ပဵၼ်သိၼ်ယွၼ်ႇမၼ်းၼႃႇ သီးၵူးၼႃႇ ၼူၵ်ႉၼၢင်းဢီးၼႆႉ ၵႂၢမ်းတႆးဝႃႈ ၼူၵ်ႉၼၢင်းဢီး ၼူၵ်ႉၼၢင်းဢီးၼႆႉၵေႃႈဝႃႈ မၼ်းမေႃၽူးတူဝ်မၼ်းၼႃႇ မိၼ်ၵႂႃႇတၢင်းဢွၵ်ႇၵေႃႈ သွင်ႁၼ်ၽင်ႇၼမ်ႉ မိၼ်ၵႂႃႇတၢင်းတူၵ်း မိၼ်ၵႂႃႇတၢင်းႁွင်ႇတၢင်းၸၢၼ်း ၸွင်ႁၼ်ၽင်ႇၼမ်ႉ ဢမ်ႇႁၼ်။ ႁဵတ်းသင်လႄႈ မၼ်းဢမ်ႇႁၼ်ၽင်ႇၼမ်ႉၼႆ ထိုင်ၶိင်ႇဢွၵ်ႇလႄႈ မၼ်းဢမ်ႇဢွၵ်ႇ ဝႃႈၼၼ်ၼႃႇ။ ၼႆႉပူၼ်ႉၶိင်ႇပူၼ်ႉၶၢဝ်းမၼ်းၵႂႃႇယဝ်ႉ တႆးၵေႃႉဢိူၺ်း။ ၵမ်းလိုၼ်းသုတ်း ၵႃလမ်တူဝ်ၼႆႉ ပိၵ်ႇမၼ်းၵူၼ်ႉႁေလႄႈ လမ်ႁူဝ်မၼ်းတူၵ်းၵႂႃႇၼႂ်းၼမ်ႉႁေ ၼႅၼ်ႈၸွၼ်ႈမၼ်းပႅတ်ႈယဝ်ႉ။ ပဵၼ်သင်ပႅတ်ႈ။ ၼႅၼ်ႈၸွၼ်ႈၼၼ်ႉပဵၼ်သင်။ တၢႆယဝ်ႉ။ တၢႆလိပ်းတၢႆၽၢၼ်ဢဝ်ၼၼ်ႉ ဢမ်ႇလႆႈၺႃးသင်ႁေ တၢႆၵႂႃႇ။ တႆးၵေႃႉဢိူၺ်း ၵဝ်တူၺ်းမႂ်းၼႆႉၵေႃႈ တေမိူၼ်ၵႃလမ်တူဝ်ၼႆႉၼႃႇ။ ဢၼ်ၵဝ်လူဝ်ႇလၢတ်ႈတႄႉ ၵဝ်လၢတ်ႈယဝ်ႉ တႆးၵေႃႉဢိူၺ်း ၵဝ်ၵႂႃႇယဝ်ႉၼႃႇ ၼႆ တႆးၵေႃႉၵေႃႈ ဢမ်ႇသိုပ်ႇလၢတ်ႈထႅင်ႈဢႃႈ။ ယူႇၼိူဝ်မၢၵ်ႇႁိၼ် ၶႅပ်းၽႃမၢၵ်ႇႁိၼ်လူင်ၼၼ်ႉ လုၵ်ႉၸုၵ်းႁေလႄႈ မိၼ်သၢၼ်ႇၶၢမ်ႈႁူဝ် ၸဝ်ႈႁေႃၶမ်းၵႂႃႇ။ မဵဝ်းၵေႃႉႁူဝ်ၸဝ်ႈႁေႃၶမ်းၼႆႉ ၸွင်ႇပိူၼ်ႈႁတ်းၶၢမ်ႈဢႃႈ။ ဢမ်ႇႁတ်းၶၢမ်ႈ။ တႆးၵေႃႉမၼ်းၼႆႉ ပဵၼ်ၽူႈၸိုၼ်ႈသႂ် ပဵၼ်ပိတ်ႉၸေႇၵပုတ်ႉထႃႉၼႃႇ။ မႆႈတၢင်းဝဵၼ်း မႆႈသၢင်ႇၵၢၼ်းၼႆႉၵေႃႈ မိၼ်ၶၢမ်ႈႁူဝ်ၸဝ်ႈႁေႃၶမ်းၵႂႃႇ။ ၸဝ်ႈႁေႃၶမ်းၵေႃႈ ႁၼ်တူၺ်း မၼ်းၼႆႉ မိၼ်လႆႈတႄႉႁေ မၼ်းၼႆႉ မိၼ်လႆႈတႄႉႁေ သၢၼ်ႇလႆႈၺၢၼ်ႇလႆႈတႄႉႁေ ႁူႉဢၼ်ထိုင်တီႈတႄႉႁေ တိုၵ်ႉႁၼ်တူၺ်းယူႇ။ ၽိူဝ်ႇၽႅဝ်မႃးတီႈၼိူဝ်ၸိၵ်းႁူင်ၼၼ်ႉ တႆးၵေႃႉႁမ်ႉၵွႆႁဵတ်းသင် ၵွႆမႄးဢဝ်တိၼ်သုတ်းၸိတ်ႉၵၼ်ၼႆႉ ဢဝ်ၶီႈတိၼ်ယႅတ်ႇတူၵ်းသႂ်ႇၼႃႈၽၢၵ်ႇၸဝ်ႈႁေႃၶမ်းပႅပ်ႉၼႆႁေၵွၼ်ႇဝႃႈ ၵႂႃႇယဝ်ႉ မႂ်းတႄႉၸူမ်ၼႂ်းၼႆႉလႃႈ ပွင်ႇဝႃႈၸိူင်ႉၼၼ်ၼေႃႈ။ ဢၼ်ၵဝ်လူဝ်ႇလၢတ်ႈၵေႃႈ ၵဝ်လၢတ်ႈယဝ်ႉၼႆ။ ပေႃးၼၼ်ၵေႃႈၼေႃႈ လွင်းၽြႃးပဵၼ်ၸဝ်ႈၵေႃႈ လႆႈသတိသင်ႇဝေႇၵ ယုပ်ႈၼဵတ်းၵႂႃႇ ႁႃး မၼ်းၼႆႉၵျႃႉတႄႉႁေ မိၼ်ၵႂႃႇလႆႈတႄႉ သၢၼ်ႇလႆႈတႄႉ ၵၢၼ်ဢွၵ်ႇလွတ်ႈၼႆႉ ပေႃးႁဵတ်းၼႆလႆႈတႄႉလူင်ႁေ ၵဝ်ၵေႃႈ တေၸွမ်းလင်တႆးၵေႃႉၵဝ်ၵႂႃႇ ၵဝ်ၵေႃႈတေဢမ်ႇႁဵတ်းၵႃႈမိူဝ်ႈၵေႃႈ ထိုင်ၶိင်ႇၸုၼ်ႉၵေႃႈ ၵဝ်လူဝ်ႇလႆႈၸုၼ်ႉယဝ်ႉၼႆ ႁွင်ႉဢဝ်လုၵ်ႈလၢင်းၵၢင်တဝ်ႈမၼ်းမႃး ဢၢပ်ႇၼႃႈထႃမႅင်ႇပၼ်ႁၢင်ႈႁေ ၼေႃႈ လွင်းၽြႃးပဵၼ်ၸဝ်ႈၵေႃႈ လႆႈသင်ႇဝေႇၵႁေလႄႈ ပၢႆႈၵႂႃႇႁဵတ်းယသေႉယႁၢၼ်းပႅတ်ႈ ဝၢႆးသေလွၼ်ႉၵႂႃႇၵေႃႈ မိူဝ်းႁွတ်ႈထိုင်မိူင်းသၢင်ပုၼ်ႉၼႆ မိူဝ်ႈၼၼ်ႉတႄႉ ၶဝ်ၸဝ်ႈယွၼ်းသူးပဵၼ်ၽြႃးလႄႈ မၼ်းလႆႈမၵ်ႉၽူဝ်ႇလႃႈၼေႃႈ။ ၼႆႉႁဝ်းလူဝ်ႇတူၺ်း တီႈတႅၵ်ႈမၼ်း လူဝ်ႇဢဝ်ၵႃလမ်ၼႆႉ ႁဵတ်းတူဝ်တႅၵ်ႈတူဝ်ယၢင်ႇႁဝ်း လီဢဝ်ယိူင်ႈဢႃႈ လီဢဝ်ယိူင်ႈဢႃႈ ဢဝ်ႁဵတ်းတူဝ်တႅၵ်ႈတူဝ်ယၢင်ႇႁဝ်းဢႃႈ။ ႁဝ်းတေဝႃႈၸိူင်ႉႁိုဝ် သူၵဝ်ႁဝ်းႁႃးၵေႃႈ ၶိုပ်ႈၽႂ်ၶိုပ်ႈမၼ်းၼႄႇ။ မၢင်ၸိူဝ်း မၢင်ၸိူဝ်း ၸဝ်ႈသြႃႇၶဝ် တေမႃးတိုၵ်းသူၼ်း တႆးၵေႃႉတႆးသဵဝ်ႈ တေမႃးတိုၵ်းသူၼ်း ၵႂႃႇၶဝ်ႈပၢင်တြႃးလႄႈၼႆ ၸွင်ႇပိူၼ်ႈယၢမ်ႈမႃးသူၼ်း ယၢမ်ႈမႃးသူၼ်း။ ၸိူဝ်းသူၵဝ်ႁဝ်းၼႆႉ သမ်ႉထဵင်ဢိူဝ်ႈၼႆ ဢမ်ႇထဵင်ဢႃႈ ပႆႇတၼ်း ၸွင်ႇဝႃႈဢမ်ႇဝႃႈ လုၵ်ႈဢွၼ်ႇတိုၵ်ႉလဵၵ်ႉၼႃႇ လၢၼ်ဢွၼ်ႇပႆႇႁူႉၶႃႈ ဢၼ်ၼႆႉၼႆႉ ႁဝ်းဢမ်ႇၽၢတ်ႇလႆႈဢိူဝ်ႈ။ ဢၼ်ၼႆႉ ႁဝ်းတိုၵ်ႉပၼ် မိူၼ်ၸိူင်ႉၸဝ်ႈသြႃႇ ဝိပသ်သၼႃႇ ၵႆႉႁေႃးတြႃး ၸဝ်ႈသြႃႇဝိပသ်သၼႃႇ တွင်ႇၵျီးၼႆႉ ၽြႃးပဵၼ်ၸဝ်ႈလႄႈသင်၊ တြႃးတေႃႇၸဝ်ႈလႄႈသင်၊ သင်ႇၶႃႇတေႃႇၸဝ်ႈလႄႈသင် ႁွင်ႉတၵႃႇၶဝ် ဢေႇႁိ ဢေႇႁိ မႃး မႃး ၼႆ ၸွင်ႇႁွင်ႉ ဢမ်ႇႁွင်ႉ။ ဢေႇႁိ ပတ်ႉသီႇၵေႃႈ မႃးလႄႈ မႃးယၢၵ်ႈတူၺ်းၵေႃႈလႄႈ ၼႆ တြႃးၼႆႉႁွင်ႉ ဢေႇႁိ။ ၽြႃးပဵၼ်ၸဝ်ႈၵေႃႈ ႁွင်ႉဝႃႈ ဢေႇႁိ၊ သင်ႇၶႃႇၸဝ်ႈၶဝ်ၵေႃႈ ႁွင်ႉဝႃႈ မႃးလႄႈ မႃးၶဝ်ႈၵၢၼ်တြႃးလႄႈ ၼႆ ၸဝ်ႈသြႃႇဝိပသ်သၼႃႇ ၵႆႉႁေႃး ၼေႃႈ။ ပေႃးၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇၸဝ်ႈ ႁွင်ႉ ဢေႇႁိ ၼႆ ၸိူဝ်းတၵႃႇဢွၵ်ႇသမ်ႉဝႃႈ ဢီးႁေး ၼႆ။ ပေႃးၸဝ်ႈၶဝ်ႁွင်ႉ ဢေႇႁိ ၼႆ တၵႃႇၶဝ်သမ်ႉဝႃႈႁိုဝ် ဢီးႁေး ႁဝ်းဢမ်ႇပႆႇတၼ်းၼႆၼၼ်ႉၼႃႇ။ ဢၼ်ၼၼ်ႉပဵၼ်ဢီးႁေးဢႃႈ။ ဢမ်ႇမီးၽႂ်ပႂ်ႉႁိူၼ်း ႁဝ်းတိုၵ်ႉၼုမ်ႇယူႇ ဢလူဝ်း ၵဝ်ႁႅင်းထဝ်ႈၼႃႇယဝ်ႉၼႃႇ ၸိူဝ်းၼၼ်ႉပဵၼ်ဢီးႁေးလၢႆလၢႆဢႃႈ။ ပေႃးႁဵတ်းၸိူင်ႉၼႆ ၶၢဝ်းယၢမ်းမၼ်းပူၼ်ႉၵႂႃႇၼႆ မိူၼ်ၸိူင်ႉၵႃလမ်ၼၼ်ႉ ဢဝ်ၶိုၼ်းၸွင်ႇတေလႆႈဢႃႈ။ ႁဝ်းမႃးၺႃးၵၢပ်ႈပၢၼ်ဝိမုတ်ႉတိယုၵ်ႉၵၶိတ်ႈၼႆႉ လူဝ်ႇမီးသင်ႇဝေႇၵၺၢၼ်ႇ။ ႁဝ်းမႃးတူၺ်း ၵႃလမ် မိူဝ်ႈၵႆႈၼႂ်းၸႃႇတၵၼၼ်ႉ ၵႃလမ်တူဝ်ၼႆႉ ပဵၼ်တိရိတ်ႉသၢၼ်ႇၼေႃႈ မီးတၢင်းႁူႉ ၸွင်ႇၸႂ်ႈ။ ၵႃလမ်တူဝ်ၼႆႉ တေဝႃႈမၼ်းလႅတ်းၼႆၵေႃႈ မၼ်းလႅတ်းၵူၺ်းၼႆ ၸွင်ႇလႅတ်း။ ပေႃးဢမ်ႇလႅတ်းၼႆ ပဵၼ်ၵႃႁင်လႃႇဢေႈ။ ၵႃငိူဝ်ႈ ပဵၼ်ၵႃႁင်။ လႆႈဝႃႈပဵၼ်ၵႃငိူဝ်ႈၼႆၵေႃႈဝႃႈလႆႈ။ ၵူၼ်းၼၼ်ႉၼႆႉ ပေႃးမၼ်းငိူဝ်ႈၼႆ ပိူၼ်ႈသမ်ႉႁွင်ႉဝႃႈ ဢၢႆႈငဝ်ႈၼႆၸႃႉ ဝႃႈၼၼ်ၼႃႇ။ ၵႃတူဝ်ၼႆႉၵေႃႈ ၸဝ်ႈၶႂ်ႈတၢင်ႇၸိုဝ်ႈဝႃႈ ပဵၼ်ၵႃငဝ်ႈၼႆ။ ၵႃႁင် ဝႃႈလႆႈလူး။ ထႅင်ႈၵမ်း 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 ႁႅင်းႁႅင်း ယႃႇပေၶိုၼ်းပိၼ်ႇၶိုၼ်းၼႃႇ။ ၵႃတူဝ်ၼၼ်ႉတႄႉ ပဵၼ်ၵႃငဝ်ႈ တၵႃႇၶဝ်။ ၵႃတူဝ်ၼၼ်ႉ ပဵၼ်ၵႃႁင်။ ထိုင်ၶိင်ႇႁဵတ်းၵၢၼ်ဢွၵ်ႇမူၼ်းပူၼ်ႉလႄႈတႄႉ ႁဝ်းဢမ်ႇႁဵတ်း၊ ထိုင်ၶိင်ႇႁဵတ်းၵၢၼ်တႃႇၼလႄႈ ႁဝ်းဢမ်ႇႁဵတ်း၊ ထိုင်ၶိင်ႇႁဵတ်းၵၢၼ်သိၼ်သီႇလလႄႈ ႁဝ်းဢမ်ႇၵမ်၊ ထိုင်ၶိင်ႇႁဵတ်းၵၢၼ်ၽႃႇဝၼႃႇ ၶဝ်ႈပၢင်တြႃးလႄႈ ႁဝ်းဢမ်ႇၶဝ်ႈၼႆ ၵႃတူဝ်ၼၼ်ႉၵေႃႈ ထိုင်ၶိင်ႇႁဵတ်းမၼ်းႁဵတ်း၊ ထိုင်ၶိင်ႇၽၢတ်ႇမၼ်းၽၢတ်ႇလႄႈ မၼ်းပဵၼ်ၵႃငဝ်ႈၼႆ။ ပေႃးႁဝ်းၵေႃႈသမ်ႉဢမ်ႇႁဵတ်းၸွမ်းမၼ်း ႁဝ်းၵေႃႈပဵၼ်ၵဝ်ငႃႈၼႆ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ႁဝ်းၸဝ်ႈယွၼ်းတွင်းပၢၼ်ႇ ယႃႇပေၵႂႃႇဝႃႈတီႈပိူၼ်ႈ၊ ပိူၼ်ႈမေႃၽိတ်းၸႂ်။ ၶိုၼ်းဝႃႈၶိုၼ်းတူဝ်ၸဝ်ႈၵဝ်ႇဢၼ်ၼႆႉ တေလႆႈဝႃႈတီႈပိူၼ်ႈၼႃႇ၊ ဝႃႈၶိုၼ်းတူဝ်ၸဝ်ႈၵဝ်ႇဢႃႈ။ ပေႃးဢမ်ႇၶိုၼ်းၼႆ လႆႈဝႃႈၶိုၼ်း ဢေႃႈ မႂ်းၼႆႉတေပဵၼ်ၵႃငဝ်ႈ၊ မႂ်းတေပဵၼ်ၵဝ်ငႃႈၼႃႇ။ ထိုင်ၶိင်ႇၶဝ်ႈပၢင်တြႃး 1 ပီ 1 ပွၵ်ႈၵႂႃႇၶဝ်ႈလႄႈ၊ 1 ပီ သွင်သၢမ်ပွၵ်ႈၵႂႃႇၶဝ်ႈလႄႈ ႁဵတ်းလႄႈ ၵၢၼ်တႃႇၼ သီႇလ ၽႃႇဝၼႃႇၼႆႉ ယႃႇပေငဝ်ႈၼႆ ဝႃႈၶိုၼ်းတူဝ်ၸဝ်ႈၵဝ်ႇ၊ ယႃႇပေၵႂႃႇဝႃႈတီႈပိူၼ်ႈၼႃႇ။ ၸွင်ႇပွင်ႇၸႂ်၊ ပွင်ႇယူႇဢႃႈ။ ပေႃးဢမ်ႇပွင်ႇယူႇၵေႃႈ ပူႇယွင်ႇ ၸိူင်ႉၸဝ်ႈဝုၼ်းၸုမ်ႈၵႆႉဝႃႈၼႃႇ။ ယႃႇပေႁႂ်ႈလႆႈပဵၼ်ၵႃငဝ်ႈ၊ ႁႂ်ႈလႆႈမီးသင်ႇဝေႇၵ။ ႁဝ်းၼႆႉ ထဝ်ႈမႃးၵူႈဝၼ်းၼႃႇ။ မိူဝ်ႈဝႃးတင်းမိူဝ်ႈၼႆႉၼႆႉ ဢၼ်လႂ်ထဝ်ႈ၊ မိူဝ်ႈၼႆႉလႄႈမိူဝ်ႈၽုၵ်ႈ ဢၼ်လႂ်ထဝ်ႈ၊ ပီၵၢႆလႄႈပီၼႆႉ ဢၼ်လႂ်ထဝ်ႈ။ ယႃႇပေထဝ်ႈၼႆ ၸွင်ႇတေဝႃႈလႆႈ၊ ယႃႇပေၸဵပ်း ယႃႇပေဝႃႈလႆႈ၊ ယႃႇပေတၢႆ ၸွင်ႇတေဝႃႈလႆႈ။ ပေႃးထဝ်ႈမႃးတႄႉတႄႉ ပေႃးၸဵပ်းမႃးတႄႉတႄႉ ပေႃးတၢႆမႃးတႄႉတႄႉ ၶႂ်ႈႁဵတ်းၵၢၼ်ဢွၵ်ႇမူၼ်းပူၼ်ႉလွတ်ႈၵေႃႈ မၼ်းဢမ်ႇမီးၶၢဝ်းယၢမ်းႁဵတ်း။ မိူၼ်ၸိူင်ႉၵႃလမ်ၼၼ်ႉ မၼ်းဢမ်ႇၸၢင်ႈႁဵတ်းဢေႃႈ။ ၼႆႉမိူၼ်ၼၼ်ဢေႃႈ။ ယႃႇပေႁႂ်ႈလႆႈပဵၼ်ၵႃငဝ်ႈ၊ ႁႂ်ႈလႆႈမီးၺၢၼ်ႇသင်ႇဝေႇၵ။ သင်ႇဝေႇၵဝႃႈၼၼ်ႉ ႁဝ်းမႃးတူၺ်းၼေႃႇ လွင်းၽြႃးထႅင်ႈၸၢတ်ႈၼိုင်ႈ မၼ်းၸဝ်ႈပဵၼ်ၸဝ်ႈႁေႃၶမ်း မႃႇၶတေႇဝ။ ၸဝ်ႈႁင်ၵေႃႈ မႃႇၶတေႇဝၼႆႉ မီးဝၼ်းၼိုင်ႈ ၵူၼ်းဝီႁူဝ်ပၼ်မၼ်းၸဝ်ႈၼၼ်ႉ ဢဝ်ဝီဢွၼ်ႇၼႆႉ ထတ်းႁေဝီၶူၼ်ႁူဝ် ၸဝ်ႈႁေႃၶမ်းၵူႈပွၵ်ႈၵေႃႈ ပိူၼ်ႈဝႆႉၶူၼ်ႁူဝ်ယၢဝ်းၵႂႃႇ ဢဝ်ၼမ်ႉမၼ်းဢွၼ်ႇတႃးႁေလႄႈ ဝီႁူဝ်ပၼ်ၸဝ်ႈ။ လိူၵ်ႈလႄႈဝၼ်းၼၼ်ႉၼႃႇ ၵူၼ်းဝီႁူဝ်ၼႆႉ သမ်ႉၵႂႃႇႁၼ်ၺႃးၼႂ်းၶူၼ်ႁူဝ်လမ် ၸဝ်ႈႁေႃၶမ်းၼႃႇ ႁၼ်ၺႃးၶူၼ်ႁူဝ်ႁွၵ်ႇဢွၼ်ႇသဵၼ်ႈၼိုင်ႈဝႃႈ။ ႁၼ်ၺႃးလၢႆသဵၼ်ႈ ၼမ်ၼမ်မႃးသဵၼ်ႈၵူၺ်းဢႃႈ။ ႁၼ်ၺႃးသဵၼ်ႈလဵဝ်ၵူၺ်း ဢဝ်ၼႅပ်ႇၶမ်းဢွၼ်ႇၼႆႉ ၸၼ်မႃးထွတ်ႈၼႆၵေႃႈ သႂ်ႇၼႂ်းပၢၼ်ႉၶမ်းၼႆႉ မႃးၼႄၸဝ်ႈႁေႃၶမ်း မႃႇၶတေႇဝ ၼေႃႇလွင်းၽြႃးပဵၼ်ၸဝ်ႈၼႆႉ။ ၸဝ်ႈၶႃႈ မိူဝ်ႈၼႆႉ လၢၵ်ႇလၢၵ်ႇလၢႆးလၢႆး လႆႈႁၼ်မဵဝ်းၼိုင်ႈၶႃႈဢေႃႈ။ ႁၼ်ၸိူင်ႉႁိုဝ် ၽူႈဝီႁူဝ်ၼေႃႈ၊ တူၺ်းဢဝ်တီႈၼႆႈၶႃႈၼေႃႈ၊ တၢင်ႇပၢၼ်ႉမႃးၼႆႉတီႈၶႃႈၼေႃႈ။ ၸဝ်ႈႁဝ်း ဢဝ်သၢႆတႃဢွၼ်ႇတူၺ်းလီလီၶႃႈၼေႃႈ။ ပေႃးမႃးတူၺ်းၼႂ်းပၢၼ်ႉၶမ်းၼၼ်ႉ ႁၼ်သင်၊ ႁၼ်ၶူၼ်ႁူဝ်ႁွၵ်ႇသဵၼ်ႈၼိုင်ႈ။ ႁၼ်သင်။ ပေႃးဝႃႈႁၼ်ၸိူင်ႉၼၼ်ၼႆၵေႃႈ ၼေႃႇလွင်းၽြႃးပဵၼ်ၸဝ်ႈ မၵ်ႉၶတေႇဝၼႆႉ ယုပ်ႈၼဵတ်းတိုၼ်ႇၽၢၼ်ႇၵူဝ်ႁေ လႆႈသင်ႇဝေႇၵၵမ်းလဵဝ်။ မၼ်းၸဝ်ႈပွင်ႇၸႂ်ၸိူင်ႉႁိုဝ်။ ဢေႃႈ မရၼ ၶုၼ်တၢႆ ဢဝ်ဢလၢမ်ႇၽိူၵ်ႇ တႃႇတေတၢႆ မႃးတွၵ်ႇဝႆႉၼိူဝ်ၵွၵ်းႁူဝ်ၵဝ်ယဝ်ႉ။ ႁၼ်ၸိူင်ႉၼႆဝႃႈ။ ႁၼ်ၶူၼ်ႁူဝ်ႁွၵ်ႇလၢႆသဵၼ်ႈ။ တၵႃႇၶဝ် ၸိူဝ်းမႃးထွမ်ႇတြႃးၼႆႉ ႁွၵ်ႇလၢႆသဵၼ်ႈၼေႃႈ။ သင်ႇဝေႇၵ ၸွင်ႇပႃးလႆႈ၊ ဢမ်ႇလႆႈ။ သမ်ႉဝႃႈ ၶိုၼ်းမႄးယွမ်ႉမႄးၵွၼ်ႇ ၸိူင်ႉႁိုဝ်လႃႇ။ ႁဝ်းဢမ်ႇမီးသင်ႇဝေႇၵၼႆႉ ႁဝ်းဢမ်ႇလႆႈတြႃး ပၼ်ႇပိူဝ်ႇပၼ်ႇတူင်ႇၵဝ်ႇၼႂ်းသမ်ႇသရႃႇ မိူၼ်ၸိူင်ႉယုမ်းၶဝ်ၼႃးၵူင်းၼၼ်ႉၼေႃႈ၊ ယုမ်းၵူင်းပၼ်ႇၶဝ်ၼၼ်ႉ ပၼ်ႇၶိုၼ်ႈပၼ်ႇလူင်းၵၼ်တိၵ်းတိၵ်းဢေႃႈ။ ႁဝ်းဢမ်ႇမီးႁႅင်းသင်ႇဝေႇၵ၊ ဢမ်ႇမီးႁႅင်းႁၢင်ႈ။ ၼေႃႇလွင်းၸဝ်ႈမၵ်ႉၶတေႇဝၼႆႉ ႁၼ်ၶူၼ်ႁူဝ်သဵၼ်ႈၵူၺ်း။ ဢေႃႈ မရၼ ၶုၼ်တၢႆ မႃးမၢႆဝႆႉဝႃႈ ၵဝ်ၼႆႉ ပႃးၼႂ်းၸရၢင်း တေတၢႆယဝ်ႉ ၸမ်တၢႆယဝ်ႉၼႆ။ မၼ်းၸဝ်ႈႁွင်ႉဢဝ်လုၵ်ႈၸၢႆးလူင်မႃး ၵႂႃႇလၢတ်ႈပၼ်ၶေႃႈသင်ႇသွၼ် ၵူႈၸိူဝ်ႉၵူႈမဵဝ်းဢေႃႈ။ ၸဝ်ႈပၢႆႈၵႂႃႇ ၶဝ်ႈထိူၼ်ႇၼႆႉ ႁဵတ်းၵၢၼ်တြႃး ႁဵတ်းယသေႉယႁၢၼ်းၵႂႃႇ။ ဢၼ်ၼႆႉ ပိူၼ်ႈမီးႁႅင်းသင်ႇဝေႇၵ ပိူၼ်ႈႁတ်းၸုၼ်ႉၵူႈမဵဝ်း။ ၸွင်ႇၸႂ်ႈဢမ်ႇၸႂ်ႈ။ တူၺ်းဢဝ် ၼေႃႇလွင်းၽြႃးပဵၼ်ၸဝ်ႈ ဢၼ်ပဵၼ်လုၵ်ႈၸၢႆးၸဝ်ႈၶမ်းလူင် သုတ်ႉထေႃးတၼလႄႈ ၼေႃႈ၊ ၸိုဝ်ႈမၼ်းၸဝ်ႈတႄႉဝႃႈ သိတ်ႉတတ်ႉထၵုမႃႇရၼႆႉ ဝႃႈၵေႃႈ သိတ်ႉတတ်ႉထၵုမႃႇရၼႆႉ ၶုၼ်ၸၢႆးဢွၼ်ႇပႃးၼႆႉ ပဵၼ်လုၵ်ႈၸၢႆးၸဝ်ႈၶမ်းလူင် သုတ်ႉထေႃးတၼ မိူင်းၵပိလဝတ်ႉ။ ၵူၺ်းၵႃႈ တႆးႁဝ်းၼႆႉ သမ်ႉပေႃးဝႃႈ သိတ်ႉတတ်ႉထၵုမႃႇရၼႆႉ ႁဝ်းဢမ်ႇတွင်းၸိုဝ်ႈတဵမ်ထူၼ်ႈမၼ်းၼႆႉ ဝႃႈၼၼ်ၼႃႇ။ သိတ်ႉတတ်ႉထၵုမႃႇရ ဢၢပ်ႈၵႆႁူႁဝ်းဝႆႉ ႁဝ်းဢမ်ႇတွင်းလူင်။ ၵူၺ်းၵႃႈ တႆးႁဝ်းၼႆႉ ပေႃးသမ်ႉဝႃႈ ၸဝ်ႈသိတ်ႉထတ်ႉၼႆ လႆႈႁူႉၵမ်းလဵဝ်ဢႃႈ။ ၸွင်ႇႁူႉၸဝ်ႈသိတ်ႉထတ်ႉ ပဵၼ်ၽႂ်။ ၸဝ်ႈသိတ်ႉထတ်ႉၼႆႉ ပဵၼ်ၼေႃႇလွင်းၽြႃးႁဝ်း။ ဢၼ်ၼႆႉတႄႉ တၵႃႇတႆးႁူႉၸၵ်းၼမ်ဢိူဝ်ႈ။ ၸွင်ႇၸႂ်ႈ။ တၵႃႇၶဝ် ၸိူဝ်းမႃးထွမ်ႇတြႃးၼႆႉ ၸွင်ႇယၢမ်ႈငိၼ်းၼႃႇ ၸဝ်ႈသိတ်ႉထတ်ႉ။ ဢၼ်တႆးႁဝ်းႁူႉၼမ် မီးပိူၼ်ႈတေယွမ်းပဵၼ်ၽႂ်ၼႃႇ ပဵၼ်ၸဝ်ႈထၢတ်ႈသီႇ။ ၵႂႃႇလႂ်ၵေႃႈ ပေႃးဢမ်ႇႁႃၸဝ်ႈထၢတ်ႈသီႇတႄႉ ဢမ်ႇလႆႈလူးၼေႃႈ။ တေႃႇၸဝ်ႈသုၶမ်း မၼ်းယင်းလႆႈႁႃၸဝ်ႈထၢတ်ႈသီႇတႄႉ ပေႃးဢမ်ႇႁႃ ဢမ်ႇလႆႈလူး ဢမ်ႇၵႂႃႇလႆႈ။ ၼေႃႇလွင်းၸဝ်ႈသိတ်ႉထတ်ႉၼႆႉ ၸီးၸိမ်ႇတဵမ်ထူၼ်ႈၼေႃႈ၊ ယူႇႁေႃၶၢဝ်းမႆႈ ၶၢဝ်းၽူၼ် ၶၢဝ်းၵတ်းၼႆႉ တင်းၼၢင်းယသေႃးတရႃႇ ၸိူင်ႉၸႅင်ႈၽုင်ၼၢင်း မီးပဵၼ် 40,000 ယူႇၸွမ်းမၼ်းၸဝ်ႈ။ ၵူၼ်းထဝ်ႈဢၼ်ဝႃႈၼႆႉ ဢမ်ႇပၼ်ႁၼ်သေပွၵ်ႈ၊ ၵူၼ်းပဵၼ်ၵူၼ်းတၢႆ ဢမ်ႇပၼ်ႁၼ်သေပွၵ်ႈ။ ၵူၺ်းၵႃႈဝႃႈ ထိုင်ၶိင်ႇမႃး မၼ်းၵေႃႈႁၼ်ၼႃႇ။ ၼေႃႇလွင်းၸဝ်ႈသိတ်ႉထတ်ႉ လႆႈသင်ႇဝေႇၵၵႃႈႁဝ်းဝႃႈ ၵႂႃႇႁၼ်ၵူၼ်းထဝ်ႈဢွၼ်တၢင်း ႁၼ်ၼမိၵ်ႈလၢႆပႃး ပဵၼ်ဢီႈသင်ၵေႃႈၵူၺ်း၊ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ရႁၢၼ်း ၼမိၵ်ႈလၢႆပႃး။ မၼ်းၸဝ်ႈၵႂႃႇႁၼ်ၼမိၵ်ႈၵူၼ်းထဝ်ႈၼႆၵေႃႈ မၼ်းၸဝ်ႈပွင်ႇၸႂ် ဢေႃႈ ၵဝ်ၼႆႉ ဝၼ်းၼိုင်ႈတေထဝ်ႈလူင်ၼႆ ဢမ်ႇလွတ်ႈတၢင်းထဝ်ႈ။ ၵႂႃႇႁၼ်ၵူၼ်းပဵၼ်ၵေႃႈ ၵဝ်ၼႆႉ ဢမ်ႇလွတ်ႈတၢင်းပျႃႇထိ၊ ၵႂႃႇႁၼ်ၵူၼ်းတၢႆၵေႃႈ ၵဝ်ၼႆႉ ဢမ်ႇလွတ်ႈတၢင်းမရၼလူင်။ ၵူၺ်းၵႃႈဝႃႈ ၼေႃႇလွင်းၸဝ်ႈၶဝ်ၼႆႉ ၶဝ်မေႃဝူၼ်ႉပူၼ်ႉပိူၼ်ႈၼႃႇ။ မေႃဢီႈသင်။ ဢၼ်ၸိူဝ်းသူၵေႃႈ ႁဝ်းၵေႃႈယၢမ်ႈႁၼ်လူး ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ၸွင်ႇယၢမ်ႈႁၼ်။ ႁဝ်းႁၼ်ၵေႃႈ ႁဝ်းၼႆႉႁၼ်ၼႆႉ မၼ်းလုၼ်ႈၼႃႈလုၼ်ႈတႃၵႂႃႇ ႁၼ်ၼႆၵေႃႈ ႁဝ်းဢမ်ႇဢဝ်ၶဝ်ႈၸႂ် ဢမ်ႇပဵၼ်သင်ႇဝေႇၵလူင်။ ႁၼ်ၵူၼ်းထဝ်ႈ မီးၶဵဝ်ႈၵၢင်းဝပ်ႉ ၼေႃႈ ၵိၼ်ထူဝ်ႇလိၼ်ၼႆႉ ႁဝ်းဢမ်ႇၶႂ်ႈၶူဝ် ၸိူင်ႉႁိုဝ်လႃႇ။ ၵူၼ်းထဝ်ႈၵၢင်းဝပ်ႉ ႁၼ်ၵူၼ်းထဝ်ႈလင်ၵွမ်း ႁဝ်းၵေႃႈၶႂ်ႈၶူဝ် ႁဝ်းဢမ်ႇမီးသင်ႇဝေႇၵ။ ၼေႃႇလွင်းၸဝ်ႈၼႆႉ ဢမ်ႇၸႂ်ႈ၊ မၼ်းၸဝ်ႈႁၼ်ၵူၼ်းထဝ်ႈ ဝၼ်းၼိုင်ႈ ၸဝ်ႈၸဝ်ႈၵဝ်တေလႆႈထဝ်ႈၸိူင်ႉၼႆၼေႃႈ။ ၼႂ်းလေႃးၵၼႆႉ ႁဝ်းလူဝ်ႇတွင်းဝႆႉ မၼ်းမီးဢၼ်သၢၼ်ၶတ်းၵၼ်ၼႃႇ၊ ဢွပ်ႉပေႃႇသိတ်ႉၼႃႇ၊ မၼ်းမီးဢၼ်သၢၼ်ၶတ်း။ ႁဵတ်းႁိုဝ်မီးဢၼ်သၢၼ်ၶတ်းၼႆ ႁဝ်းတေထၢမ်တူၺ်းတၵႃႇၶဝ်။ ပေႃးမီးဢၼ်လႅင်းၼႆ တေမီးသင်။ ယႃႇဝႃႈႁႅင်းၵမ်ႉ ၵူဝ်ၾႆးမွတ်ႇ။ ပေႃးမီးဢၼ်လႅင်း တေမီးဢၼ်လပ်းသိင်ႇ၊ ပေႃးမီးဢၼ်သုင် မီးဢၼ်တႅမ်ႇ၊ ပေႃးမီးဢၼ်ၽိူၵ်ႇ မီးဢၼ်လမ် ၼႆႉ၊ ပေႃးမီးဢၼ်ၵတ်း မီးဢၼ်မႆႈ၊ မၼ်းမီးဢၼ်သၢၼ်ၶတ်းၵၼ်ၼႃႇ ၼႂ်းလေႃးၵၼႆႉ၊ မီးၵူႈမဵဝ်းဢၼ်သၢၼ်ၶတ်းၵၼ်။ ပေႃးမီးဢၼ်ပီးၵေႃႈ မီးဢၼ်ယွမ်၊ မၼ်းပဵၼ်ၸိူင်ႉၼႆ။ ဢၼ်မီးၵေႃႈ ဢၼ်ၽၢၼ်ၵေႃႈမီးၼႃႇ၊ မၼ်းမီးဢၼ်သၢၼ်ၶတ်းၵၼ် ၵူႈမဵဝ်းမဵဝ်း ၸွင်ႇၸႂ်ႈ။ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ၶဝ်ၸဝ်ႈဝူၼ်ႉလႆႈၸိူင်ႉႁိုဝ်၊ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၶဝ်ၸဝ်ႈဝူၼ်ႉလႆႈၸိူင်ႉႁိုဝ်။ မီးဢၼ်ထဝ်ႈၼႆၵေႃႈ ဢၸရႃႇ ဢၼ်ထဝ်ႈၼႆႉ တေမီးယူႇၼႂ်းလေႃးၵႃႉၼႆႉ တႄႉၵေႃႈ ၸႂ်ႈတႄႉၼေႃႈ။ မီးဢၼ်ၸဵပ်းၼႆၵေႃႈ ပျႃႇထိၼႆႉ ဢပျႃႇထိ ဢၼ်ၸဵပ်းၼၼ်ႉ တေမီးယူႇၼႂ်းလေႃးၵႃႉၼႆႉ။ မရၼ မီးဢၼ်တၢႆၼႆၵေႃႈ ဢမရၼ ဢၼ်တၢႆၼႆႉ တေမီးယူႇ။ လေႃးၵႃႉၼႆႉ မၼ်းတိုၼ်းမီးဢၼ်သၢၼ်ၶတ်းၵၼ်လူင် ႁဝ်းလူဝ်ႇၵႂႃႇႁႃဢၼ်တၢႆၼၼ်ႉၼႆ။ ၼေႃႇလွင်းၸဝ်ႈသိတ်ႉထၢတ်ႈၵေႃႈဝႃႈၸိူင်ႉၼၼ်၊ ၵဝ်တေၵႂႃႇႁႃတြႃးဢၼ်တၢႆၼၼ်ႉ မၼ်းၸဝ်ႈဝႃႈၼႆဢႃႈ။ ဢၼ်ၼႆႉ မၼ်းၸဝ်ႈလႆႈသင်ႇဝေႇၵတီႇ ၼမိၵ်ႈသီႇပႃး တႃႇတေႁႃၼၼ်ႉ။ ပေႃးဢမ်ႇႁဵတ်းယႃႉသေႉယႃႉႁႃႉၼႆ ႁႃၵေႃႈ မၼ်းတေၼၢၼ်းလႆႈၼႆလႄႈ မၼ်းၸဝ်ႈႁၼ်ၼမိၵ်ႈသီႇပႃး။ ၼမိၵ်ႈႁၢင်ႈၵေႃႈ ၵွပ်ႈပိူဝ်ႈပဵၼ်သင်ႇဝေႇၵၼႆလႄႈ ၼေႃႇလွင်းၸဝ်ႈႁတ်းၸုၼ်ႉပႅတ်ႈၵူႈမဵဝ်း။ ႁၢင်ႈႁေႃၵပိလဝုတ်ႉၵေႃႈ ၸွင်ႇႁတ်းၸုၼ်ႉပႅတ်ႈ။ မေးၼၢင်းႁၢင်ႈလီၼၼ်ႉ ၼၢင်းယသေႃးလႄႈ လုၵ်ႈၸၢႆးတိုၵ်ႉလီႁၵ်ႉဢွၼ် ၸဝ်ႈယႃႇႁုလႃႇၵေႃႈ ၸွင်ႇၸဝ်ႈႁတ်းၸုၼ်ႉ ႁတ်းၸုၼ်ႉဢိူဝ်ႈၼႆ ႁတ်းၸုၼ်ႉဢိူဝ်ႈ။ မိူဝ်းၼႃႈမႃးထႅင်ႈ 7 ဝၼ်း ၶုၼ်သူင်ႇလူင်မႃးဝႃႈ ထႅင်ႈ 7 ဝၼ်းၼေႃႈ ၸဝ်ႈတေလႆႈပဵၼ်ၶုၼ်သၸ်ႉၸဝတေးၼႆ ႁၢင်ႈႁေႃသီႇၸိမ်ႇသၸ်ႉၸဝတေးၵေႃႈ ဢမ်ႇၶႂ်ႈလႆႈ။ ၵွပ်ႈပိူဝ်ႈႁၢင်ႈ ႁႅင်းသင်ႇဝေႇၵယႂ်ႇ ႁႅင်းႁၢင်ႈယႂ်ႇ။ သူၵေႃႈ ႁဝ်းႁႃးၵေႃႈ လူဝ်ႇမီးသင်ႇဝေႇၵ။ ဢေႃႈ ႁဝ်းတေၵႂႃႇႁဵတ်းၵၢၼ်တြႃး သင်ႇဝေႇၵဢမ်ႇပႃး တြႃးယႃႇပေႁႃၼႆ လူဝ်ႇမီးႁႅင်းသင်ႇဝေႇၵ။ လူဝ်ႇမီးႁႅင်းဢၼ်ၵေႃႈ ႁဝ်းၵႂႃႇႁၼ်ပိူၼ်ႈတၢႆၼႆၵေႃႈ ဢေႃႈ ႁဝ်းၼႆႉ ပၢၼ်လဵဝ်ၵၼ် ဝၼ်းၼိုင်ႈမႃး တၢင်းတၢႆၼႆႉ တေမႃးထိုင်တီႈၵဝ် မိူဝ်ႈတၢင်းတၢႆပႆႇထိုင်ၼႆႉ ၵဝ်လူဝ်ႇလႆႈႁဵတ်းဝႆႉယဝ်ႉ။ ယႃႇပေပဵၼ်ၵႃငဝ်ႈ ယႃႇပေပဵၼ်ႁၢင်ႈၵေႃႈ တီႈလဵဝ်ႁဝ်းႁဵတ်းၼႆႉ မၼ်းပႆႇတူၵ်းလိုၼ်းၼႃႇ တၵႃႇၶဝ်။ ပေႃးဝႃႈၸၢင်ႉၼၼ်ႉ လၢၼ်ႇမူတ်းယဝ်ႉၼႆတႄႉ ၵွႆၽီမၼ်းၼေႃႈ၊ ၵွႆၽီတႄႉ ဢမ်ႇၵွႆလႆႈ ၵွႆၵူၼ်းၼေႃႈ။ တေတူၵ်းလိုၼ်းၼႃႇ ယႃႇပေပၼ်တူၵ်းလိုၼ်းၼႃႇ။ ၽွင်းမိူဝ်ႈတိုၵ်ႉၶိုတ်းၶိင်ႇ ၶိုတ်းၶၢဝ်း ၶိုတ်းယၢမ်းၼႆႉ ပေႃးဝႃႈႁဝ်းဢမ်ႇႁဵတ်းၼႆ ႁဝ်းတူၵ်းလိုၼ်း လုတ်ႈတိုဝ်ႉၼႆႉၵႂႃႇၼႆတႄႉၵေႃႈ မိူဝ်းၼႃႈ ယႃႇပေမွင်းဢဝ် ႁႂ်ႈလႆႈမႃးၺႃးၵၢပ်ႈပၢၼ်လီ ၸိူင်ႉၼင်ႇ ဝိမုတ်ႉတိယုၵ်ႉၵ ၵၢပ်ႈပၢၼ်ပိူၼ်ႈသူင်ၵၼ်ႁဵတ်းၵၢၼ်တြႃး ဝိပသ်သၼႃႇ ၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈၼႆႉ ပေႃးဝႃႈႁဝ်းဢမ်ႇႁဵတ်းၼႆၵေႃႈ ႁဝ်းၼႆႉ ၶဝ်ႈပႃးၼႂ်းၸရၢင်းၵႃငဝ်ႈယဝ်ႉ။ တေလႆႈဝႃႈတီႈပိူၼ်ႈၼႃႇ ဝႃႈတီႈတူဝ်ၸဝ်ႈၵဝ်ႇၶိုၼ်းၼႃႇ။ ယႃႇပေၵႂႃႇဝႃႈတီႈပိူၼ်ႈၼႃႇ။ ၵမ်းပေႃးသူၵႂႃႇဝႃႈ ပိူၼ်ႈသမ်ႉတေၸင်းၸဝ်ႈသုၶမ်း ဢဝ်ၸဝ်ႈသုၶမ်းၼႆႉ ဝႃႈပဵၼ်ၵႃငဝ်ႈဝႃႈၼႆ။ ႁဝ်းဢမ်ႇဝႃႈတီႈၽႂ် ႁဝ်းၶိုၼ်းဝႃႈၶိုၼ်းတူဝ်ႁဝ်းၵူၺ်း ၸွင်ႇပွင်ႇၸႂ်။ ၼႆႉ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ လူဝ်ႇမီးသင်ၵေႃႈ ၸဝ်ႈသႃႇရိပုတ်ႉတရႃႇ မွၵ်ႉၵလၢၼ်ႇၶဝ် ပိူၼ်ႈႁတ်းၸုၼ်ႉပႅတ်ႈ ၵႂႃႇႁဵတ်းယႃႉသေႉယႃႉၼႆ ပိူၼ်ႈၵေႃႈလႆႈသင်ႇဝေႇၵ ၵႂႃႇတူၺ်းပွႆး ႁႂ်ႈလႆႈသင်ႇဝေႇၵ ႁၼ်ၵူၼ်းၸိူဝ်းၼႆႉ ထႅင်ႈ 100 ပီမႃးၼႆႉ တေတၢႆမူတ်းယဝ်ႉၼႆ။ ဢၼ်တၢႆၼၼ်ႉၵေႃႈ တေမီးႁႃၵႂႃႇႁႃတြႃး ဢမ်ႇတၢႆၼႆ လူဝ်ႇၵႂႃႇႁႃတီႈလဵဝ်ၼႆႉ။ ၵၢၼ်ဝိပသ်သၼႃႇ မိူၼ်ၸိူင်ႉဝႃႈ တီႈၸဝ်ႈသြႃႇၶဝ် လၢင်းၶိူဝ်း သတူင်ႇမူႇလ မဵၼ်းၵုၼ်းၶဝ် ပိုတ်ႇၽုၺ်ႇၼႆႉၵေႃႈ မၼ်းပဵၼ်ၵၢၼ်တႃႇတေဢွၵ်ႇမူၼ်ႈပူၼ်ႉလွတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ပၢင်တြႃးဢၼ်လႂ်ၵေႃႈယဝ်ႉလႃႈ ၵႂႃႇၶဝ်ႈၼၼ်ႉ ၶႅၼ်းတေဢမ်ႇၶဝ်ႈဢိတ်းဢိူဝ်ႈ ဝႃႈၼၼ်ၼႃႇ။ ယႃႇပေၵႂႃႇဝႃႈ ၵမ်ႇမထၢၼ်းၸုမ်းၼၼ်ႉပဵၼ်ၼႆဝႃႈ ၵမ်ႇမထၢၼ်းၸုမ်းၼၼ်ႉပဵၼ်ၼႆဝႃႈၼႆ။ ဢၼ်ၵႂႃႇဝႃႈၼၼ်ႉတႄႉ မၼ်းဢမ်ႇမီးၽွၼ်းလီသင်၊ ဢၼ်ၵႂႃႇၶဝ်ႈႁဵတ်းၵၢၼ်မၼ်းၼၼ်ႉတႄႉ မီးၽွၼ်းလီ ၸွင်ႇၸႂ်ႈ။ ယႃႇပေႁႂ်ႈလႆႈပဵၼ်ၵႃငဝ်ႈ ယႃႇပေပဵၼ်ႁႅင်းၵေႃႈ လူဝ်ႇမီးသင်ႇဝေႇၵၺၢၼ်ႇ လူဝ်ႇတိုၼ်ႇၽၢၼ်ႇယုပ်ႈၼဵတ်းၵူဝ်ႁႄ ပေႃးၵႂႃႇႁၼ်ၵူၼ်းတၢႆႁိုဝ် ႁဝ်းၵႂႃႇတူၵ်းၸႂ်လႆႈတိုၼ်ႇ မၢင်ပွၵ်ႈမႃးဝူၼ်ႉတူၺ်းလႃႈ ႁဝ်းၶီႇလူတ်ႉၶီႇၵႃး ၵႃးၵႂႃႇပိၼ်ႈၼႆႉ ဢမ်ႇတၢႆလႆႈယင်းၵူၺ်း ဢိူဝ်ႈၼႆ ဝႃႈၼၼ်ၼႃႇ။ ၸဝ်ႈၼႆႉ ၵႃးပိၼ်ႈမႃးသွင်ပွၵ်ႈဢႃႈ ဢမ်ႇတၢႆလႆႈယင်း ဢၼ်လႂ်မႃးႁေႃးတြႃး မႅပ်ႈၼႆႉၵေႃႈ ပႆႇတိုၵ်ႉထုၵ်ႇၼီႈၼမ်မိူဝ်ႈလႆႈမႃးႁေႃးတြႃးၼႆႉၼေႃႈ။ ဝႃႈသလွမ်ႇ သလွမ်ႇတေႃႇၵႃး ၸႂ်တူၵ်းႁူၺ်ႈၵၼ်ၼႆတႄႉ ၼႅၼ်ႈၸွၼ်ႈၵဝ် ဝႃႈၼၼ်ၼႃႇ။ ပေႃးဢမ်ႇတၼ်းႁဵတ်းဝႆႉၼႆ တၢင်းတၢႆၼၼ်ႉ တေမႃးၶၢဝ်းလႂ် ၸွင်ႇႁဝ်းႁူႉလႆႈ။ မၼ်းႁူႉလႆႈ ၸွင်ႇဝႃႈ ႁဝ်းၵေႃႈတေယူႇလီၸိူင်ႉၼႆ ၵူႈဝၼ်းၼၼ်ႉၼႆ ဝႃႈလႆႈ။ တူၺ်းလႄႈ ပူၼ်ႉမႃး 2 ပီၼႆႉ ၶူဝ်ႇဝိတ်ႉမႃးလိတ်ႉၵႂႃႇၼႆႉ ၵႂႃႇၼမ်ဝႃႈၼမ် လီတူၵ်းၸႂ်တႄႉ တၵႃႇၶဝ် ႁဝ်းၸိူဝ်းၼႆႉ ၵုသူဝ်ႇလီလႄႈ မၢၵ်ႇၶၢမ်လွတ်ႈႁူးၶူၵ်ႉလႄႈ ႁဝ်းမႃးၵိုတ်းဝႆႉၵႃႈ ဝႃႈၼၼ်ၼႄႇ။ ၼႆႉႁဝ်းလူဝ်ႇပွင်ႇၸႂ် ဢေႃႈ ႁဝ်းၼႆႉ တိုၵ်ႉလႆႈႁဵတ်းၵၢၼ်ဢွၵ်ႇမူၼ်ႈပူၼ်ႉလႃႈဢိူဝ်ႈ ၼႆ ၸိူဝ်းပႆႇယၢမ်ႈၶဝ်ႈၵၢၼ်တြႃးၵေႃႈ ၶဝ်ႈလႄႈ ႁဵတ်းလႄႈ ႁဵတ်းလႆႈၵႃႈလႂ်ၵေႃႈ ႁဵတ်းလႃႈ မၼ်းတူၵ်းလိုၼ်း ဢဝ်သမႃႇထိလႆႈၼိုင်ႈၵမ်း ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼၼ်ႉတွၼ်း ဝႃႈၼၼ် ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်လူႉၼိုင်ႈဢၼ် ႁူႉႁၼ် တႃတၼ်မွတ်ႇၸွၼ်းၸွၼ်းၼႆ ယႃႇပေႁႂ်ႈပဵၼ်ၵူၼ်းတႃမွတ်ႇ ႁဵတ်းတၢႆၵႂႃႇ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ လူဝ်ႇလႆႈမျၢတ်ႈၼမ်ၼမ်ၼႆ ပေႃးႁဝ်းမီးၺၢၼ်ႇႁၼ်သၽေႃးၵၼ်ႇထႃႇ ပဵၼ်ပဵၼ်လူႉလူႉၼႆတႄႉ ႁဝ်းၶႅမ်ႉလႅပ်ႈယဝ်ႉ။ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ၊ မၢႆသွင် လူဝ်ႇမီးၵမ်ႇမသၵ်ႉၵတၺၢၼ်ႇ။ လူဝ်ႇမီးၵမ်ႇႁင် ၵမ်ႇမသၵ်ႉၵတၺၢၼ်ႇၼႆႉတႄႉ ႁဝ်းပဵၼ်ပုတ်ႉထၽႃႇသႃႇ ႁဝ်းယၢမ်ႈငိၼ်းတြႃးမႃးၼမ်လႄႈ ဢမ်ႇပေႃးလၢၵ်ႇလၢႆး တေလႆႈယုမ်ႇၽွၼ်းလီၽွၼ်းႁၢႆႉၵမ်ႇ တေလႆႈယုမ်ႇႁင်ၵေႃႈ ႁဝ်းႁဵတ်းၵၢမ်ႇ ဢၼ်ဝႃႈၼၼ်ႉ ပဵၼ်ဢၼ်ႁဝ်းႁဵတ်း ၼင်ႇၵႃႈတူဝ် ႁဵတ်းသူပ်း ဝႃႈ ၸႂ် ၵျၢမ်ႇ ဢၼ်ၼၼ်ႉပဵၼ်ၵၢမ်ႇဢႃႈ။ ဢတိတ်ႈၵၢမ်ႇၵေႃႈမီး ပိတ်ႉသုပၢၼ်ႇၵၢမ်ႇၵေႃႈမီး။ တေလႆႈယုမ်ႇ ဢတိတ်ႈၵၢမ်ႇၵေႃႈပႃး ပိတ်ႉသုပၢၼ်ႇၵၢမ်ႇၵေႃႈပႃး။ ယုမ်ႇၵၢမ်ႇဝၼ်းလင်လၢႆလၢႆ ဢမ်ႇႁဵတ်းသင်ၵေႃႈ ဢမ်ႇလႆႈၵိၼ်သင်ၵူၺ်း။ ပိတ်ႉသုပၢၼ်ႇၵၢမ်ႇၵေႃႈ တေလႆႈမီးဢႃႈ။ မၢင်ၸိူဝ်းၼႆႉ ပဵၼ်ၵမ်ႇမဝႃႇတီႇၼႆႉ ဢီႈသင်ၵေႃႈ ၵၢမ်ႇႁဝ်း ၵၢမ်ႇႁဝ်း ယႃႇပေဝႃႈ။ ပိတ်ႉသုပၢၼ်ႇၵၢမ်ႇၵေႃႈ တေလႆႈထႅမ်ၸွႆႈဢႃႈ။ ႁဝ်းဝႃႈ ၼမ်ႉမီးယူႇႁိမ်းႁဝ်း ၼေႃႈ၊ ၼမ်ႉမီးယူႇႁိမ်းၼိူဝ်ၵုင်းလွႆ တႄႉ မိူဝ်ႈႁဝ်းၶႂ်ႈမႃးထိုင်တီႈဝၢၼ်ႈႁဝ်းၼႆႉ ႁဝ်းၵေႃႈဝႃႈ ၵၢမ်ႇဝၼ်းလင်ႁဝ်းပေႃးမီးၼႆၵေႃႈ ၼမ်ႉ ၽႅဝ်မႃးတီႈဝၢၼ်ႈႁဝ်းႁေ ၵမ်းၼႆႉ ၼမ်ႉၼႆႉ ဢမ်ႇၽႅဝ်မႃးႁေပွၵ်ႈ ၸွင်ႇၸႂ်ႈ။ ပိတ်ႉသုပၢၼ်ႇၵၢမ်ႇႁဝ်းၼႆႉ ႁဝ်းတေလႆႈၵႂႃႇတေႃႇၼမ်ႉမႃး ဢဝ်လွတ်ႇလႆႈၵႂႃႇတေႃႇမႃးလႄႈ ၶုတ်းႁွင်ႈၶုတ်းမိူင်းမႃးလႄႈ ပေႃးၼၼ်လႄႈ ပိတ်ႉသုပၢၼ်ႇၵၢမ်ႇၵေႃႈလေႃးႁေ ဢတိတ်ႈၵၢမ်ႇၵေႃႈလေႃးႁေလႄႈ ၵၢမ်ႇႁဝ်းၼႆႉ မၼ်းမျွၵ်ႈမႃး ၵၢမ်ႇႁဝ်းၼႆႉ မၼ်းတေၶိုၼ်ႈယႂ်ႇမႂ်ႇသုင်မႃး။ တႄႇဝႃႈ ႁဝ်းတေလႆႈယုမ်ႇ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ။ ပေႃးႁဵတ်းလွင်ႈလီၵေႃႈ မၼ်းပဵၼ်ၵုသူဝ်ႇ၊ ပေႃးႁဵတ်းလွင်ႈႁၢႆႉၵေႃႈ ပဵၼ်ဢၵုသူဝ်ႇၼႆ လႆႈယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ ၼႆႉႁွင်ႉဝႃႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ ၵမ်ႇမသၵ်ႉၵတႃႇၺၢၼ်ႇ တေလႆႈမီးၺၢၼ်ႇဢၼ်ၼႆႉ။ ၽႃႇသႃႇၼႂ်းၵမ်ႇၽႃႇမၢင်မဵဝ်းၼႆႉ ၶဝ်ဢမ်ႇယုမ်ႇၸိူင်ႉၼႆလူင်။ ၶဝ်ၵေႃႈယုမ်ႇဝႃႈ ဢီႈသင်ၵေႃႈ ၽြႃးၽၢၼ်ႇပဵၼ်၊ ဢီႈသင်ၵေႃႈ ၽြႃးၽၢၼ်ႇပဵၼ်၊ ၵူၼ်းႁၢင်ႈလီၵေႃႈ ၽြႃးၽၢၼ်ႇပဵၼ်၊ ၵူၼ်းႁၢင်ႈၸႃႉၵေႃႈ ၽြႃးၽၢၼ်ႇပဵၼ်၊ ၵူၼ်းၽၢၼ်ၵေႃႈ ၽြႃးၽၢၼ်ႇပဵၼ်၊ ၵူၼ်းမီးၵေႃႈ ၽြႃးၽၢၼ်ႇပဵၼ်။ ပေႃးၼႆ ၶဝ်သမ်ႉဝႃႈ ၽြႃးၶဝ်ၼၼ်ႉ ပဵၼ်ထႃႇဝရမိတ်ႉတႃႇလူင်ၼႆ ၸင်ႇမီးမိတ်ႉတႃႇႁၢင်ႈလႃႇ ၼေႃႈ။ သမ်ႉဝႃႈ ၽၢၼ်ႇပၼ်ၵူၼ်းႁၢင်ႈၸႃႉ ၵမ်ႈၼမ် ၵူၼ်းႁၢင်ႈလီမီးဢိတ်းၼႆ မၼ်းၵေႃႈလႆႈထဵင်ၵၼ်ၵႃႈဝႃႈ ႁဝ်းလူဝ်ႇဝႃႈ ၵၢမ်ႇဢွၼ်ႁဵတ်း ဢီႈသင်ဢွၼ်ႁဵတ်း။ ပုတ်ႉထၽႃႇသႃႇၼႆႉ ယုမ်ႇၵၢမ်ႇဢွၼ်ႁဵတ်း မၼ်းၸိုဝ်ႈဝႃႈ ၽြႃးၽၢၼ်ႇပဵၼ် ၶုၼ်သၢင်ၽၢၼ်ႇပဵၼ်ၵေႃႈ ဢမ်ႇပဵၼ်။ ပေႃးၼႂ်းပတိၸ်ႉၸသမုပ်ႉပၢတ်ႈဝႃႈတႄႉ မၼ်းဢဝ်ၵၢမ်ႇမႃးႁဵတ်းပဵၼ်မႃး။ တႄႇဝႃႈ ႁဝ်းပုတ်ႉထၽႃႇသႃႇၼႆႉ ႁဝ်းယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ ယုမ်ႇဢၼ်ၵေႃႈ တေလႆႈမီး ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ။ ပေႃးယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၵေႃႈ ၵူၼ်းႁဝ်းၼႆႉ ပေႃးယုမ်ႇတႄႉတႄႉဝႃႈဝႃႈ ႁူဝ်ပၢၵ်ႇတဵမ်ၼႆ သိၼ်ႁႃႈၼႆႉ မၼ်ႈၵိုမ်းႁင်းၵူၺ်းဢႃႈ ၸွင်ႇၸႂ်ႈ။ ၵႂႃႇႁႅမ်ပိူၼ်ႈတၢႆၼႆ ၸွင်ႇလီ။ ပေႃးယုမ်ႇၵၢမ်ႇတႄႉတႄႉလႄႈ ၵဝ်ႁႅမ်ပိူၼ်ႈတၢႆၵေႃႈ ပိူၼ်ႈၼႆႉ ၸၢင်ႈႁႅမ်ၵဝ်တၢႆလၢႆၸၢတ်ႈလၢႆပၢၼ်။ ၵႂႃႇလၵ်ႉပိူၼ်ႈၼႆၵေႃႈ ပေႃးၵဝ်ယၢမ်ႈလၵ်ႉပိူၼ်ႈၼေႃႈ ပိူၼ်ႈၼႆႉလၵ်ႉၵဝ်ၶူဝ်းၵေႃႈ တေႁၢႆတီႈၵဝ် တေမိူၼ်ၵူၼ်းမီးလႆႈ။ ၵႂႃႇၵူတ်ႉပိူၼ်ႈၼႆၵေႃႈ ၵဝ်ၼႆႉတေပဵၼ်ၵူၼ်းလီယဝ်ႉ။ ၵႂႃႇပႅတ်ႉလႅၼ်ပိူၼ်ႈၵေႃႈ ၵႂႃႇၵိၼ်လဝ်ႈသူႇယႃႈ မၼ်းလီ။ ပေႃးယုမ်ႇၵၢမ်ႇတႄႉတႄႉဝႃႈဝႃႈၼႆလႄႈ ၵူၼ်းၼႆႉ သိၼ်ႁႃႈမၼ်းႁၵ်း ၼႆႉတေလႆႈမီး ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ။ မၢႆၵမ်းလိုၼ်းသုတ်းၼႆႉ တေလႆႈမီး သဵတ်ႈၸႃႇၼုလေႃးမိၵၺၢၼ်ႇ။ ၺၢၼ်ႇၼင်ႇၵေႃႈ ၺၢၼ်ႇဢၼ်ႁၼ်ၸွမ်းတြႃးသဵတ်ႈၸႃႇ။ ၺၢၼ်ႇၼင်ႇၵေႃႈ ၺၢၼ်ႇဢၼ်ႁၼ်ၸွမ်းတြႃးသဵတ်ႈၸႃႇၼႆႉ တေလႆႈပဵၼ်ၺၢၼ်ႇဢရိယႃႇၶဝ် တေလႆႈမီးမၵ်ႉတႃဢရိယႃႇ။ မၵ်ႉတႃႁင် တေလႆႈမီးမၵ်ႉတႃဢရိယႃႇ။ ဢၼ်မၵ်ႉတႃသူၵေႃႈ ႁဝ်းဝႃႈၼႆႉတႄႉ ႁဝ်းၵူၺ်းပဵၼ်မၵ်ႉတႃပုထုဇိၼ်ႇၵူၺ်း။ မၵ်ႉတႃႁင် မၵ်ႉတႃပုထုဇိၼ်ႇၼႆႉ မၼ်းတိုၵ်ႉမီးဢၼ်ႁႄႉဝႆႉၽၢႆႇၼႃႈႁဝ်း၊ မၼ်းတိုၵ်ႉမီးတိတ်ႉထိၼႆႉ မႃးႁႄႉဝႆႉၽၢႆႇၼႃႈႁဝ်းၼႆႉ ႁႂ်ႈႁဝ်းဢမ်ႇႁၼ်ဢၼ်တႄႉမၼ်း ဢမ်ႇႁၼ်ဢၼ်မၢၼ်ႇမၼ်းၼႆႉ။ ႁဝ်းယၢမ်ႈငိၼ်း မႄႈႁဝ်းၶဝ်ၶႆႈၼႄႁဝ်း မိူဝ်ႈပၢၼ်ၸပၢၼ်ႇၼၼ်ႉၼႆႉ ၸပၢၼ်ႇၶဝ်မႃးလူင်းႁိူဝ်းမိၼ် ႁိူဝ်းမိၼ်ၶဝ်ၼႆႉ တၢင်ႇမႃး မႃႉလူင်ၵေႃႈတၢင်ႇမႃး မႃႉၶီႇတႃႇပူဝ်ႇလူင်ၶဝ်ၶီႇၼႃႇ မႃႉၵေႃႈလူင်းၸွင်ႈၼႃႇ ပွႆႇၸွင်ႈၼႆႉ တင်းမႃႉတင်းၸွင်ႈၼႆႉ လူင်းမႃးၸွမ်းၵၼ်ၼႃႇ ၶဝ်ႁၼ် ၶဝ်တေပဵၼ်လုၵ်ႈဢွၼ်ႇ 11 ၶူပ်ႇၵၼ်ၼႆႉ တင်းၼမ်ႉၶမ်းၼၼ်ႉ မႃႉမႃးလူင်းၸွင်ႈၼႆႉ မႃႉ ဢူဝ်း တူဝ်ယႂ်ႇတူဝ်လူင် တႃႇပူဝ်ႇၶဝ်ၶီႇ မႃႉၵႄႇပၢၼ်ၼၼ်ႉၼႆႉ ၽိူဝ်ႇမႃးၽႅဝ်မိူင်းတႆး သမ်ႉၺႃးၶၢဝ်းႁႅင်ႈ ယိူဝ်ႈၵေႃႈႁႅင်ႈ ၽိူင်းၵေႃႈႁႅင်ႈၼႆႉ ၶဝ်ဢွႆႇႁင်ၵေႃႈ မႃႉၼၼ်ႉဢမ်ႇၵိၼ်ဝႃႈ။ ပေႃးမႃႉဢမ်ႇၵိၼ်ၵေႃႈ ဢမ်ႇမီးႁႅင်းၵေႃႈ ဢမ်ႇၸၢင်ႈၵႂႃႇ ၶၢဝ်းၵႆၵႂႃႇ ဢိၼ်ႇၵွင်ႈႁိူဝ်ႉတိၵ်းတိၵ်း ၶဝ်တွႆႇသၢႆမိူဝ်းတီႈမိူင်းၵႄႇပၢၼ်ၶဝ်။ မႃႉၼႆႉ ဢမ်ႇၵိၼ်ယိူဝ်ႈတၢင်းမိူင်းတႆးၼႆႉ ယိူဝ်ႈတၢင်းမိူင်းတႆးၼႆႉ ႁႅင်ႈၼႃႇ ႁဝ်းၵေႃႈတေလႆႈႁဵတ်းႁိုဝ် သူင်ႇယိူဝ်ႈမိူင်းၵႄႇပၢၼ်မႃးလႄႈၵေႃႈ ဢမ်ႇပဵၼ်လႆႈ ၵႆၼႃႇ။ ၶဝ်သၢႆလူမ်းတွႆႇမႃး မႃႉဢၼ်ၽႅဝ်ဝႆႉမိူင်းတႆးၼၼ်ႉ ဢဝ်မၢၼ်ႇတႃၶဵဝ်တိုဝ်းပၼ်မၼ်းလႄႈ ၼႆဝႃႈ။ ႁဵတ်းသင်ၵေႃႈ ၵႄႇပၢၼ်မီးၺၢၼ်ႇၼေႃႈ ဢဝ်ႁၢင်ႈတိုဝ်းပၼ် မၢၼ်ႇတႃၶဵဝ်ဢႃႈ မၢၼ်ႇတႃလမ်ဢႃႈ ဢဝ်မၢၼ်ႇတႃၶဵဝ်တိုဝ်းပၼ်ၼႃႇ။ ၶဝ်ၵေႃႈဢဝ်ႁဵတ်းမၢၼ်ႇတႃၶဵဝ်မႃး ဢဝ်ၸေႈၶဵဝ်မႃးထၢပ်ႈႁႂ်ႈ တိုဝ်းပၼ်မႃႉၼႆႉ ၵိၼ်ၵူႈမဵဝ်းၵေႃႈမႄႈ။ ယိူဝ်ႈႁႅင်ႈၵေႃႈၵိၼ် ၽိူင်းႁႅင်ႈၵေႃႈၵိၼ် ႁိူၵ်ႇပေႃးလွၵ်ႇၼႆၼႃႇ။ မၼ်းႁၼ်ဢၼ်မၢၼ်ႇတႄႉ မၼ်းႁၼ်ဢၼ်တႄႉ မၢၼ်ႇတႃၶဵဝ်မႃးၽၢမ်းတႃမၼ်းဝႆႉ။ သူၵေႃႈႁေႃးၼႆႉၵေႃႈ တႃပုထုဇိၼ်ႇၼႆႉတႄႉ ႁဝ်းတေႁၼ် ႁဝ်းတိုၵ်ႉသႂ်ႇဝႆႉမၢၼ်ႇတႃၶဵဝ်လႄႈ ႁဝ်းတူၺ်းၼႂ်းဢႃႇယုင်ႇၵႃႇမၵုင်ႇ ႁဝ်းဝႃႈမၼ်းၶဵဝ်ၵိဝ်းငိဝ်းဢႃႈ ၶဵဝ်ၸိုမ်းယမ်းႁၢင်ႈလီၵူႈမဵဝ်းဢႃႈ။ တူၺ်းၵူၼ်းၵေႃႈ မၼ်းႁၼ်ပဵၼ်ၼၢင်းယိင်း ႁၼ်ပဵၼ်ၵူၼ်းၸၢႆး ႁၼ်ပဵၼ်ၵူၼ်းႁၢင်ႈလီႁၢင်ႈလဝ်း ႁၼ်ပဵၼ်ၶူဝ်းၶွင်ၵေႃႈ ဢၼ်ၶႅမ်ႉဢၼ်လီၼႆ ႁဝ်းပႆႇပူတ်းမၢၼ်ႇတႃၶဵဝ်။ ႁဝ်းတိုၵ်ႉဢဝ်မၢၵ်ႇတႃပုထုဇဉ်တူၺ်း။ ပေႃးပဵၼ်မၢၵ်ႇတႃဢရိယႃႇတႄႉ ပိူၼ်ႈတေတူၺ်းၶၢမ်ႈမၢၼ်ႇတႃၶဵဝ်။ တေတူၺ်းၶၢမ်ႈမၼ်း။ ၽြႃးပဵၼ်ၸဝ်ႈဝႃႈ ႁႂ်ႈပူတ်းမၢၼ်ႇတႃၶဵဝ်ႁေတူၺ်းၼႆႉ ႁႂ်ႈပဵၼ်မၢၵ်ႇတႃဢရိယႃႇ။ ႁႂ်ႈပဵၼ်မၢၵ်ႇတႃႁင်။ ၽြႃးပဵၼ်ၸဝ်ႈလႆႈၺၢၼ်ႇသပ်ႉပိၺ်ႇၺုမႃးၼႆႉ ဢၼ်မႃးႁင် ဢၼ်မႃးသွၼ်ပၼ်ႁဝ်း ႁႂ်ႈႁဝ်းပူတ်းပႅတ်ႈမၢၼ်ႇတႃၶဵဝ်တိတ်ႉထိ။ ႁႂ်ႈပူတ်းပႅတ်ႈႁင် ပူတ်းပႅတ်ႈမၢၼ်ႇတႃၶဵဝ်တိတ်ႉထိလႄႈၼႆႉ ဢၼ်ႁဝ်းပဵၼ်သတ်ႉတရတိတ်ႉထိ သၵ်ႉၵႃႇယတိတ်ႉထိ ၸိူဝ်းၼႆႉ ႁဝ်းဝႃႈ ၸဵမ်မိူဝ်ႈဢူႈႁဝ်းမႄႈႁဝ်းသွၼ်ႁဝ်းမႃး ၵေႃႈသွၼ်ဝႃႈပဵၼ် ၼႆႉပဵၼ်ၵေႃႉႁူဝ်ၸၢႆးၸၢႆး ၸွင်ႇဝႃႈ ၼႆႉပဵၼ်မိုဝ်းၸၢႆး ၼႆႉပဵၼ်တိၼ်ၸၢႆး ၼႆႉပဵၼ်ဢူႈၸၢႆးၸၢႆး ၼႆႉပဵၼ်မႄႈၸၢႆးၸၢႆး ၼႆႉပဵၼ်ဢူႈမႂ်း ၼႆႉပဵၼ်ပီႈၼၢင်းမႂ်း ၸွင်ႇသွၼ်ၸိူင်ႉၼႆ။ ဢၼ်ၼႆႉသွၼ်ပၼ်ၼႆႉ ပဵၼ်သၽေႃးပိၺ်ႇၺၢတ်ႈလၢႆလၢႆ ၽိတ်းႁႃႉၼႆ ဢမ်ႇၽိတ်းၵေႃႈ ပေႃးဢဝ်ၼႂ်းဝေႃးႁႃရဝႃႈ ဢဝ်ၼႂ်းသိၼ်သီႇလဝႃႈၼႆ ဢၼ်ၼႆႉၵေႃႈလူဝ်ႇမီး။ ၼႆႉပဵၼ်ၵူၼ်းၸၢႆး ၼႆႉပဵၼ်ၵူၼ်းယိင်းၼႆ ဢၼ်ၼႆႉဢဝ်ၸွမ်းထၢၼ်ႈသိၼ်သီႇလႁေ တေလႆႈၸႅၵ်ႇဝႃႈပဵၼ်ၵူၼ်းၸၢႆးၵူၼ်းယိင်းဢႃႈ။ ပေႃးဢမ်ႇၸႅၵ်ႇၸိူင်ႉၼၼ်ၼႆတႄႉၵေႃႈ သမ်ႉၽိတ်းလေႃးၵႃႉၵေႃႈ ၼႃႇ လႆႈၸႅၵ်ႇဢႃႈ။ ၵူၼ်းၸၢႆးၵူၼ်းယိင်း မၼ်းမိူၼ် ၵူၼ်းယိင်းၵေႃႈ မၼ်းမိူၼ်ၵၼ်။ ပေႃးဢဝ်သိၼ်သီႇလဝႃႈ မႄႈႁဝ်းၼႆႉၵေႃႈ ပဵၼ်ၵူၼ်းယိင်းဢႃႈ ၸွင်ႇၸႂ်ႈ။ ၼွင်ႉယိင်းႁဝ်းၵေႃႈ ပဵၼ်ၵူၼ်းယိင်းဢႃႈ၊ မေးႁဝ်းၵေႃႈ ပဵၼ်ၵူၼ်းယိင်းဢႃႈ။ ၵူၺ်းၵႃႈ ၵူၼ်းယိင်းၼင်ႇၵၼ် ႁဝ်းဢမ်ႇဝႆႉမိူၼ်ၵၼ်လူး ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉဢဝ်သၽေႃးသိၼ်သီႇလ ယႃႇပေႁႂ်ႈလႆႈၽိတ်း။ မႅၼ်ႈၼၼ်ႉ လႆႈမီးဝေႃးႁႃရပိၺ်ႇၺၢတ်ႈၵေႃႈ လႆႈၸႂ်ႉယူႇ။ ၵူၺ်းၵႃႈ မိူဝ်ႈမႃးၶဝ်ႈၶွင်တြႃး မႃးၶဝ်ႈၵၢၼ်တြႃးၼၼ်ႉတႄႉ ဢၼ်ပဵၼ်ပိၺ်ႇၺၢတ်ႈၼႆႉ တေလႆႈပၢၵ်ႈပႅတ်ႈ ပိၺ်ႇၺၢတ်ႈတၼ်ႇထပိတ်ႉတဝႃႇ တေလႆႈပၢၵ်ႈပႅတ်ႈပိၺ်ႇၺၢတ်ႈဝႃႈ တေလႆႈႁဵတ်းသင်ၵေႃႈ ပေႃးပၢၵ်ႈပႅတ်ႈပိၺ်ႇၺၢတ်ႈၵေႃႈ ပဵၼ်သင် ၸပ်းပရမၢတ်ႈဝႃႈ ဝႃႈၸွမ်းလႄႈ ပၢၵ်ႈပႅတ်ႈပိၺ်ႇၺၢတ်ႈ ၸပ်းပရမၢတ်ႈ ပၢၵ်ႈပႅတ်ႈပိၺ်ႇၺၢတ်ႈ ၸပ်းပရမၢတ်ႈ။ ၽြႃးပဵၼ်ၸဝ်ႈ ၸႂ်ႉပၢၵ်ႈပႅတ်ႈပိၺ်ႇၺၢတ်ႈ။ ပိၺ်ႇၺၢတ်ႈၼႆႉ ပဵၼ်သင် ဢဝ်တၢင်ႇၸိုဝ်ႈၼၢႆသဵင် ႁွင်ႉဝႃႈ ၵဝ်မႂ်း ၶိင်းၼၢႆး ယိင်းၸၢႆး မူမႃ ဝူဝ်းၵႂၢႆး ၶွင်ၵမ်လဵၼ်းလၢႆး ၸိူဝ်းၼႆႉ ပဵၼ်ပိၺ်ႇၺၢတ်ႈ။ ပေႃးၼႆ တူဝ်ၼႆႉ ဢမ်ႇၸႂ်ႈတူဝ်ၵဝ်ဢႃႈ။ ၽြႃးပဵၼ်ၸဝ်ႈဝႃႈ ပၢၵ်ႈပႅတ်ႈပိၺ်ႇၺၢတ်ႈလႄႈ ပေႃးဢမ်ႇၸႂ်ႈၵဝ်ၼႆ သမ်ႉပဵၼ်ၽႂ်လႃႇ သမ်ႉပဵၼ်ဢီႈသင်လႃႇၼႆ ၽြႃးပဵၼ်ၸဝ်ႈဝႃႈ ပေႃးဢဝ်လၢႆးပရမၢတ်ႈဝႃႈတႄႉ မၼ်းပဵၼ်ၼၢမ်ႇယုၵ်ႈ။ ပဵၼ်သင်ၵေႃႈ ပေႃးမေႃၸႅၵ်ႇဝႃႈ ပဵၼ်ၼၢမ်ႇယုၵ်ႈၼႆ ဢၼ်ၼင်ႈတင်ႈတုၵ်ႉသုၵ်ႉၼႆႉ ပဵၼ်တူဝ် ၼေႃႈ၊ ဢၼ်မေႃႁူႉၼၼ်ႉ ပဵၼ်ၸႂ် ၼႆ ပေႃးမေႃၸႅၵ်ႇၼၢမ်ႇယုၵ်ႈၵေႃႈ မၼ်းပဵၼ် ၼႃႇမရူႇပပရိတ်ႉသေႇတၺၢၼ်ႇၼႆ။ ၼႆႉမၼ်းပဵၼ်တၢင်းႁူႉၵႂႃႇ ပဵၼ်တၢင်းႁူႉၸၼ်ႉသုင် မၼ်းဢမ်ႇၸႂ်ႈတၢင်းႁူႉမၢၼ်ႇတႃၶဵဝ်။ ၸွင်ႇပွင်ႇၸႂ်။ တၢင်းႁူႉမၢၼ်ႇတႃၶဵဝ်တႄႉ ယိင်း ၸၢႆး ႁၢင်ႈလီ ႁၢင်ႈၸႃႉ ၼၢႆးၶဝ် မုၼ်ၸဝ်ႈ ဢၼ်ၼႆႉပဵၼ်ပိၺ်ႇၺၢတ်ႈ။ ၵူၺ်းၵႃႈ ပေႃးဢဝ်တၢင်းႁူႉသဵတ်ႈၸႃႇဝႃႈတႄႉ မၼ်းဢမ်ႇၸႂ်ႈၵဝ်မႂ်းၶိင်းၼၢႆးယိင်းၸၢႆး ဢမ်ႇၸႂ်ႈမုၼ်ၸဝ်ႈၼၢႆးၶဝ်။ ပေႃးမိူဝ်ႈႁဝ်းၼင်ႈလပ်းတႃၼၼ်ႉတႄႉ မၼ်းဢမ်ႇၸႂ်ႈမုၼ်ၸဝ်ႈၼၢႆးၶဝ် ဢမ်ႇၸႂ်ႈၵူၼ်းၸၢႆးၵူၼ်းယိင်းႁင်ဢေႃႈ။ မၼ်းပဵၼ်ယုၵ်ႈလႄႈၼၢမ်ႇၵူၺ်းယဝ်ႉၼႆ တေလႆႈၶဝ်ႈထိုင်ၸၼ်ႉဢၼ်ၼႆႉ။ ဢၼ်ၼႆႉပဵၼ်တၢင်းႁူႉဢၼ်သုင်ႁေလေႃးၵီႇ ႁွင်ႉဝႃႈ လေႃးၵဢုတ်ႉတရ လေႃးၵုတ်ႉတရႃႇၼေႃႈ မၼ်းပဵၼ်ၸိူင်ႉၼႆၼေႃႈ။ ဢေႃႈ မၼ်းတေၶဝ်ႈၸၼ်ႉၸူး လေႃးၵုတ်ႉတရႃႇလႄႈ တၢင်းႁူႉႁဝ်းၵေႃႈ ပေႃးဢဝ်တၢင်းႁူႉမၢၼ်ႇတႃၶဵဝ်တူၺ်းၼႆ ဢမ်ႇလႆႈတြႃး ၸွင်ႇတေလႆႈ။ ႁဝ်းတိုၵ်ႉတူၺ်းတြႃးယူႇ ၶႃၵဝ်ၸဵပ်း ၼႆ တိုၵ်ႉဢဝ်ၵဝ်မႃးၶဝ်ႈၼႆ ၸွင်ႇတေလႆႈတြႃး။ ဢမ်ႇလႆႈ။ တေလႆႈဝႃႈ မၼ်းပဵၼ်ဝေႇတၼႃႇ ယုၵ်ႈတြႃးၼႆႉ မၼ်းပဵၼ်မဵဝ်းမေႃလူႉလႅဝ်လႅၵ်ႈလၢႆႈ ၼႆ ရုပ်ႉပတိတိရူႇပံၼႃႇ ၼေႃႈ ယုၵ်ႈတြႃးၼႆၼၼ်ႉ ပေႃးဝႃႈမီးတူဝ်ၼႆၼႆႉ ရုပ်ႉပတိ မၼ်းမေႃလူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉ ၶူမ်းၵၢႆးသႅၼ်မႆႈ ၼေႃႈ ႁိူဝ်ႇၼႆႉသိုမ်းယွၼ်ႇ တူင်ႉတွၼ်ႈၼႆႉသၼ်ႇ ၵူပ်းငၢၼ်းၵူၼ်းမူၺ်ၼၼ်ႉ ပဵၼ်သၽေႃးယုၵ်ႈ ယုၵ်ႈၼႆႉ မေႃလူႉလႅဝ်လႅၵ်ႈလၢႆႈ ၶႂ်ႈပဵၼ်ယုၵ်ႈၽႂ်ၵေႃႈယဝ်ႉလႃႈ ရူႇပ ဢၼ်ၼၼ်ႉၼႃႇ မၼ်းပဵၼ်သၽေႃးမၼ်းတႄႉ ဢၼ်လဵဝ်ၵူၺ်းယဝ်ႉ တိုၼ်းပိူင်ႈ ဢၼ်ၼၼ်ႉၼႃႇ မိူၼ်သဵင်ၵွင်တႆးႁဝ်းၼၼ်ႉၼႃႇ လၵ်ႉၶၼႃႇမၼ်းၼႃႇ လၵ်ႉၶၼႃႇယုၵ်ႈ ဢၼ်ၼၼ်ႉၼႃႇ တူဝ်ဢၼ်ဝႃႈၼႆႉ တူဝ်ၽႂ်ၵေႃႈယဝ်ႉ တူဝ်မူမႃဝူဝ်းၵႂၢႆးၵေႃႈယဝ်ႉ တူဝ်ၶုၼ်ၽီၶုၼ်သၢင်ၵေႃႈယဝ်ႉ ရုပ်ႉပတိၼႆႉ မၼ်းတိုၼ်းမေႃလူႉလႅဝ်လႅၵ်ႈလၢႆႈ ၵေႃႈပဵၼ်လၢႆၸၢတ်ႈလၢႆပၢၼ်ၵေႃႈ ပဵၼ်ၼႆတိတိၵေႃႈၼႆႉ ၼႆႉပဵၼ်သၽေႃးပရမတ်ႉ ပဵၼ်သၽေႃးဢၼ်ၵေႃႈ သၽေႃးမၼ်းၼႆႉ မၼ်းတိုၼ်းပိူင်ႈၼၼ်ႉၼႃႇ မိူၼ်သဵင်ၵွင်တႆးတွင်းဝႆႉလႃႈ မိူၼ်သဵင်ၵွင်ပီႈၼွင်ႉလႃးၶိူဝ်းၶဝ်ဝႃႈ တိုၼ်းပိူင်ႈ တိုၼ်းပိူင်ႈၼႆ ပဵၼ်ၼၼ်ၼႃႇ ပဵၼ်သၽေႃးပရမတ်ႉၼႆႉ ယုၵ်ႉထဝ်ႈၵေႃႈယဝ်ႉ ယုၵ်ႉၼုမ်ႇၵေႃႈယဝ်ႉ မၼ်းတိုၼ်းလူႉလႅဝ်လႅၵ်ႈလၢႆႈ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇၽႂ်သမ်ႉတေထဵင်လႆႈ ဢၼ်ထဵင်လႆႈၼႆႉ ယုၵ်ႉတြႃးၼႆႉ မၼ်းမၢၼ်ႇတီႈလၢင်းၶိူဝ်းၵူၺ်း။ ပေႃးၵႂႃႇမိူင်းဢမေႇရိၵၢၼ်ႇၼႆႉ ယုၵ်ႉတြႃးၼႆႉ ဢမ်ႇလူႉလႅဝ် ဢမ်ႇလႅၵ်ႈလၢႆႈၼႆ ၸွင်ႇပဵၼ်ၸိူင်ႉၼၼ်။ မၼ်းတိုၼ်းလူႉလႅဝ်လႅၵ်ႈလၢႆႈၵူႈတီႈ ၵႂႃႇၽႅဝ်မိူင်းၽီ ၵႂႃႇၽႅဝ်မိူင်းသၢင်ၶႄႇ မၼ်းတိုၼ်းလူႉလႅဝ်ၵူႈတီႈ သဵတ်ႈၸႃႇတြႃးၼၼ်ႉၼႆႉ မၢၼ်ႇမႅၼ်ႈၵူႈတီႈလႄႈ ႁွင်ႉသဵတ်ႈၸႃႇ။ မၢၼ်ႇမႅၼ်ႈၸိူင်ႉႁိုဝ်လႄႈ ႁွင်ႉသဵတ်ႈၸႃႇ။ မၢၼ်ႇမႅၼ်ႈၵူႈတီႈ မၢၼ်ႇမႅၼ်ႈၵူႈၶိင်ႇၵူႈယၢမ်း။ မၢၼ်ႇမိူဝ်ႈပၢၼ်ၽြႃးၵေႃႈ ပၢၼ်တေလဵဝ်မၢၼ်ႇၼႆႉ ဢမ်ႇၸႂ်ႈ။ ယုၵ်ႉတြႃးၼႆႉ ပၢၼ်တေလဵဝ်ၵေႃႈယဝ်ႉ ပၢၼ်ၽြႃးၵေႃႈယဝ်ႉ ပၢၼ်ဢရိမဵတ်ႉတေႇၵေႃႈယဝ်ႉ မၼ်းတေလူႉလႅဝ်လႅၵ်ႈလၢႆႈယူႇတိၵ်းတိၵ်း။ ႁဝ်းၵေႃႈ ပေႃးယုၵ်ႉၼႆႉ လူႉလႅဝ်လႅၵ်ႈလၢႆႈလႄႈ ႁဝ်းၸိူဝ်းၼႆႉၵေႃႈ ထဝ်ႈႁဵဝ်ႇမႃးၵူႈဝၼ်းလႄႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်သၽေႃး ႁဝ်းတေလႆႈမီး သၸ်ႉၸႃႇၼုလေႃးမိၵၺၢၼ်ႇ။ ၸႂ်ႁဝ်းၼႆႉၵေႃႈ မၼ်းပဵၼ်ၽႂ်ၼႃႇ 1 သႅၵ်ႉၵၼ်ႉၼႆႉ ၵုတ်ႉတေ 100,000 ယုၵ်ႉတြႃးၼႆႉ 1 သႅၵ်ႉၵၼ်ႉၼႆႉ ၵုတ်ႉတေ 5000 ၼႆႉ မၼ်းတိုၼ်းပဵၼ်ယူႇ လူႉယူႇၼႆႉ။ တႄႇဝႃႈ ႁဝ်းမႃးၶဝ်ႈၵၢၼ်တြႃး ၶဝ်ႈၶွၼ်ႇတြႃးၼႆႉ လူဝ်ႇလႆႈႁၼ်သၽေႃးပဵၼ်လူႉ။ ၵမ်ႈၽွင်ႈ ၶဝ်ႈတြႃးၼႆႉ မႃးထၢမ်ဝႃႈ ဝိပသ်သၼႃႇၼႆႉ ပဵၼ်ၸိူင်ႉႁိုဝ်ၶႃႈၼႆ မႃးထၢမ်ၸိူင်ႉၼႆဝႃႈ ၼေႃႈ။ ၵမ်ႈၽွင်ႈဝႃႈ ႁဝ်းၶႃႈၼင်ႈတြႃးႁေ ႁၼ်ငဝ်းလႅင်းၼႆႉ ႁဝ်းလႆႈတြႃးယဝ်ႉၶႃႈႁႃႉၼႆ ထၢမ်ၸိူင်ႉၼႆၵေႃႈမီးယူႇ။ ႁဝ်းၶႃႈၼင်ႈတြႃးႁေ ႁၼ်ၶုၼ်ၽီၶုၼ်သၢင်ၶဝ် ဢၼ်ၼႆႉ ႁၼ်ၽူႈသူႇတေႃႇၼႆ ဢၼ်ႁၼ်ၸိူဝ်းၼႆႉၼႆႉ မၼ်းပဵၼ်သၽေႃးပိၺ်ႇၺၢတ်ႈ မၼ်းဢမ်ႇၸႂ်ႈတြႃးႁေမဵဝ်း မၼ်းဢမ်ႇၸႂ်ႈဝိပသ်သၼႃႇ ၸွင်ႇပွင်ႇၸႂ်။ ႁၼ်ၼမိၵ်ႈဝႃႈ ႁၼ်ငဝ်းလႅင်းဝႃႈ ႁၼ်ၵွပ်ႇၵူၺ်ႈလူင်ဝႃႈ ႁၼ်မဵဝ်းၼၼ်ႉမဵဝ်းၼႆႉဝႃႈၼႆ ဢၼ်ၼႆႉမၼ်းပဵၼ်ၼမိၵ်ႈၵူၺ်း မၼ်းပႆႇၶဝ်ႈဝိပသ်သၼႃႇသေဢိတ်း။ ပေႃးၼႆ ဝိပသ်သၼႃႇၼႆႉ ပဵၼ်ႁင်လႃႇၼႆ တေလႆႈႁၼ်ပဵၼ်လူႉ ဢၼိၵ်ႉၸႃႇတိ ဢႃႇၵႃႇရေႇၼ ၼေႃႈ ပသ်သတိတိ ဝိပသ်သၼႃႇ ၼႃႇ တေလႆႈႁၼ်သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ ဢႃႇတိၼၼ်ႉ ၼေႃႈ ဢၼိၵ်ႉၸႃႇတိၼႆႉ ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ တူၺ်းယုၵ်ႉတြႃးၵေႃႈ တေလႆႈႁၼ်ပဵၼ်လူႉ တူၺ်းတူဝ်ၵေႃႈ တေလႆႈႁၼ်ပဵၼ်လူႉ ဢၼ်ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႃႇ တူၺ်းတူဝ်ၵေႃႈ တေလႆႈႁၼ်တူဝ်ပဵၼ်လူႉ တူၺ်းၸႂ် စိတ်ႉတႃႇၼုပသ်သၼႃႇ သတိပထၢၼ်ႇ တူၺ်းၸႂ်ၵေႃႈ တေလႆႈႁၼ်ၸႂ်ပဵၼ်လူႉ ဢၼ်ၼၼ်ႉ ပဵၼ်ႁွင်ႉဝိပသ်သၼႃႇ လႅဝ်လႅၵ်ႈလၢႆႈ တေလႆႈႁၼ်ၼင်ႇၵေႃႈ တေလႆႈႁၼ်လူႉလႅဝ်လႅၵ်ႈလၢႆႈ တၵႃႇၶဝ်တွင်းဝႆႉ တေလႆႈႁၼ်လႃႉသီႇတူဝ်ၼႆႉ မၼ်းၸင်ႇပဵၼ်ဝိပသ်သၼႃႇ။ တေလႆႈႁၼ်လႃႉလၢႆတူဝ် ၵႂၢမ်းတႆးႁဝ်းတွင်းငၢႆႈယူႇ လႃႉသီႇတူဝ်ၼၼ်ႉပဵၼ်ႁင် လူႉလႅဝ်လႅၵ်ႈလၢႆႈ တေလႆႈႁၼ်ဢၼ်ၼႆႉ တူၺ်းတူဝ်ၵေႃႈ ပေႃးႁၼ်တူဝ်လူႉလႅဝ်လႅၵ်ႈလၢႆႈ ပဵၼ်ဝိပသ်သၼႃႇ။ တူၺ်းၸႂ်ၵေႃႈ ပေႃးႁၼ်ၸႂ်လူႉလႅဝ်လႅၵ်ႈလၢႆႈ ပဵၼ်ဝိပသ်သၼႃႇ။ တူၺ်းဝေႇတၼႃႇၵေႃႈ ပေႃးႁၼ်ဝေႇတၼႃႇလူႉလႅဝ်လႅၵ်ႈလၢႆႈ ပဵၼ်ဝိပသ်သၼႃႇ။ တူၺ်းသင်ႇၶႃႇရတြႃး တူၺ်းသၽေႃးတြႃး ထမ်ႇမႃႇၼုပသ်သၼႃႇ ပေႃးႁၼ်လွင်ႈလူႉလႅဝ်လႅၵ်ႈလၢႆႈ ဢၼ်ၼၼ်ႉၼႃႇ ႁွင်ႉဝိပသ်သၼႃႇ။ ဢၼ်ဝႃႈႁၼ်ငဝ်းလႅင်း ႁၼ်ၽီ ႁၼ်ၵွပ်ႇၵူၺ်ႈ ႁၼ်ၽူႈသူႇတေႃႇ ႁၼ်ၵူၼ်းၼုင်ႈၽႃႈၽိူၵ်ႇၶူဝ်းၶၢဝ် ဢၼ်ၼၼ်ႉမၼ်းၸိုဝ်ႈဝိပသ်သၼႃႇ။ ဢၼ်ၼၼ်ႉပေႃးတူၺ်းၼၼ်ႉတိၵ်းတိၵ်း မၼ်းတေပဵၼ်ဝိပသ်သၼႃႇၼၼ်ႉ ပဵၼ်ႁင်ၵေႃႈ ပေႃးတူၺ်းမႅၼ်ႈၼၼ်ႉတိၵ်းတိၵ်းတႄႉ ယွင်ႇ ၸွင်ႇပွင်ႇၸႂ်။ ဝိပသ်သၼႃႇၼႆႉ တေလႆႈတူၺ်းပဵၼ်လူႉဝႃႈ ဢၼိၵ်ႉၸႃႇတိ ဢႃႇၵႃႇရေႇၼ ပသ်သတိတိ ဝိပသ်သၼႃႇ တေလႆႈတူၺ်းသၽေႃးဝိပသ်သၼႃႇၼႆႉ ဢၼ်ၼႆႉႁွင်ႉဝႃႈ သၸ်ႉၸႃႇၼုလေႃးမိၵၺၢၼ်ႇ ႁွင်ႉဝႃႈႁင်ၵေႃႈ ၸင်ႇဝႃႈႁဝ်း တေႁဵတ်းၵၢၼ်တြႃး ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ လူဝ်ႇလႆႈမျၢတ်ႈၼမ်ၼမ်ၼၼ်ႉ ၼႆ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ လူဝ်ႇမီးၺၢၼ်ႇႁင်ၵေႃႈ။ မၢႆသွင် ၵမ်ႇမသၵ်ႉၵတႃႇၺၢၼ်ႇ မၢႆသွင်ၼႆႉ မၢႆသၢမ် သၸ်ႉၸႃႇၼုလေႃးမိၵၺၢၼ်ႇ မၢႆသၢမ်ၼႆႉဝႃႈႁိုဝ်ၵေႃႈ ပေႃးမီးၺၢၼ်ႇသၢမ်ဢၼ်ၼႆႉၼႆတႄႉၵေႃႈ ႁဝ်းၵေႃႈၶဝ်ႈပႃးၼႂ်း ၵလျႃႇၼပုထုဇိၼ်ႇယဝ်ႉ ၼေႃႈ ၶဝ်ႈပႃးၼႂ်းၸုလသေႃးတပၢၼ်ႇၵွၼ်ႇၼေႃႈ။ ပေႃးမေႃႁူႉႁၼ် ယုၵ်ႉၼၢမ်ႇၶၼ်ႇထႃႇပဵၼ်လူႉၼႆႉ တၢႆႁေၸၢတ်ႈၼႆႉၼႆၵေႃႈ မၼ်းသုမ်းၸၢတ်ႈယဝ်ႉ။ တၢႆႁေၸၢတ်ႈၼႆႉၼႆၵေႃႈ မၼ်းႁွတ်ႈငရၢႆး တိသမ်ႇပိတ်ႉတႃႇ ဢသုရၵႄႇၼၼ်ႉ တႃႇၼိုင်ႈၸၢတ်ႈၼႆႉ ပေႃးႁဝ်းမီးၺၢၼ်ႇႁူႉၼႆ တႃႇၸၢတ်ႈတေမႃး တုတိယၽဝၼၼ်ႉတႄႉ ငရၢႆး တိသမ်ႇပိတ်ႉတႃႇ ဢသုရၵႄႇၼႆႉ တိုၼ်းၵႂႃႇ။ ပေႃးမီးၺၢၼ်ႇဢၼ်ၼႆႉၼႆတႄႉ ႁဝ်းၵိူတ်ႇပဵၼ်ၵူၼ်းမႃးၵေႃႈ ႁဝ်းဢမ်ႇသုမ်းယဝ်ႉ။ မိူဝ်ႈၼႆႉ ႁဝ်းၸင်ႇမႃးလၢတ်ႈၼႄ ၺၢၼ်ႇသၢမ်ၺၢၼ်ႇ။ ၺၢၼ်ႇလၢႆၺၢၼ်ႇ ဢမ်ႇၶႂ်ႈတွင်းႁင်ၶႂ်ႈယဝ်ႉ။ ပေႃးသူတွင်းဝႃႈ ၵႃငဝ်ႈၼႆၵေႃႈ လႆႈယဝ်ႉ တြႃးမိူဝ်ႈၼႆႉ ၸွင်ႇတွင်းဝႃႈ။ မိူဝ်ႈႁဝ်းပႆႇၶွတ်ႇယွတ်ႈတြႃးႁဝ်းၼႆႉ 9 မူင်း သမ်ႉတေၶိုင်ႈလႄႈ ႁဝ်းဢွၼ်ၵၼ်ၼင်ႈၽႃႇဝၼႃႇၵမ်ႇမထၢၼ်း 5 မိၼိတ်ႉၵၼ်ၼေႃႈ။ ဢွၼ်ၵၼ်လပ်းတႃ မႄးတူဝ်မႄးၶိင်းႁဝ်း ႁဝ်းမႃးပၢင်ပွႆးၺီႇလႃႇၶၢမ်ႇ ပွႆးၵမ်ႇမထၢၼ်း ဝႃႈၼၼ် ႁႂ်ႈလႆႈဢဝ်ၺၢၼ်ႇႁၼ်ၼႂ်းတူဝ်ႁဝ်း။ လပ်းတႃ ၽႃႇမိုဝ်းသွင်ၽႃႇသွၼ်ႉၵၼ် ၼင်ႈၶႆႇၵူတ်ႇၵေႃႈလႆႈ ၼင်ႈၶုပ်ႉၶဝ်ႇၵေႃႈလႆႈ။ ၽႃႇမိုဝ်းသွင်ၽႃႇသွၼ်ႉၵၼ် ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ် ႁူဝ်မႄႈမိုဝ်း တေႃႇတႄႉတီႈတိူဝ်ႉၵၼ်ဝႆႉ။ မိူဝ်ႈလပ်းတႃ ယႃႇပေလပ်းၵႅၼ်ႇ ယႃႇပေလပ်းႁႅင်း တေႃႇတႄႉလပ်း ယႃႇပေႁႂ်ႈႁၢင်ႈၽၢင်ၶဝ်ႈၼႂ်းသၢႆတႃႁဝ်း။ လပ်းၵႂႃႇဢူၼ်ႈဢွၼ်ႇဢွၼ်ႇ ပေႃးယဝ်ႉၵေႃႈ ယွမ်းတူဝ်ႁဝ်းမူတ်းမူတ်း ယႃႇပေၶဵင်ႈဝႆႉၵႃႈလႂ်။ တူဝ်ႁဝ်းၼႆႉ ယွမ်းမူတ်းမူတ်း ဢၵျေႃးလူၺ်ႈဢႃႇရူမ်ႇသျေႃႇ။ သေႃးမူတ်း ႁူဝ်မၢၵ်ႇႁဝ်းၵေႃႈ ယႃႇပေယုၵ်ႉဝႆႉ၊ မိုဝ်းႁဝ်းၵေႃႈ ယႃႇပေၶဵင်ႈဝႆႉ၊ ငွၵ်းသွၵ်ႇႁဝ်းၵေႃႈ ယႃႇပေၶဵင်ႈဝႆႉ၊ သေႃးမူတ်းမူတ်း။ ပွင်ႇဝႃႈ ႁဝ်းဢမ်ႇမီးၵၢၼ်သင်ၼႆ ပႅတ်ႈတူဝ်ႁဝ်းပႅတ်ႈ ၶျႃႉပႅတ်ႈမူတ်းမူတ်း။ မိူၼ်ၸိူင်ႉႁဝ်းဢဝ်ၽႃႈၸဵတ်ႉဢွၼ်ႇႁဝ်း ပူတ်းတီႈႁူဝ်ဝႆႉ မႃးၵွင်ဢေႃႈယေႃႉဝႆႉ၊ ၽၢႆႇၼႃႈႁဝ်းၼႆႉ ၵွင်ဢေႃႈယေႃႉဝႆႉ ဝႆႉၸိူင်ႉၼၼ် ဝႆႉဢူၼ်ႈဢူၼ်ႈဢွၼ်ႇ။ ဢႅဝ်ႁဝ်းၼႆႉၵေႃႈ ဝႆႉသိုဝ်ႈသိုဝ်ႈၼႃႇ၊ သေႃးပႅတ်ႈမူတ်းမူတ်း။ ပေႃးသေႃးၼႆၵေႃႈ ဢဝ်ၸႂ်ႁဝ်း ႁႂ်ႈမၼ်းၼိမ်ၼႃႇ၊ မဵဝ်းၸႂ်မၼ်းၼႃႇ သိင်ႇတီႈသဵတ်ႈတႅမ်ႇၼႆႉ မၼ်းမေႃဝူၼ်ႉၼႃႇ၊ ပေႃးဢမ်ႇပၼ်ၵၢၼ်မၼ်း ဢဝ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆၵေႃႈလႆႈ။ ႁဝ်းႁုတ်ႇၶဝ်ႈၼႆၵေႃႈ ၶဝ်ႈယဝ်ႉ ႁႂ်ႈႁူႉ၊ ႁဝ်းတိုင်ႇဢွၵ်ႇၼႆၵေႃႈ ဢွၵ်ႇယဝ်ႉ ႁႂ်ႈႁူႉ။ ၸိူဝ်းမေႃဝႆႉတီႈတွင်ႉႁဝ်း ပုမ်ႁဝ်း မေႃဝႆႉဝႃႈ ပီဝႅပ်ႈ ပွင်းဝႅပ်ႈၼႆၵေႃႈလႆႈၼေႃႈ၊ ပီဝႅပ်ႈ ပွင်းဢဝ် ဝႅပ်ႈဢဝ်ၼႆၵေႃႈ ႁူႉၵေႃႈလႆႈ၊ သႂ်ႇထႅင်ႈဢိတ်းၼိုင်ႈၵေႃႈလႆႈ။ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈ ၶဝ်ႈၼႆ မိူဝ်ႈတီႈၸႃႉၶဝ်ႈၼၼ်ႉ ပွင်ႇဝႃႈပဵၼ်ဢဝ်ၼႃႇ၊ ပဵၼ်ၼႆ ၶဝ်ႈၵႂႃႇ ၶဝ်ႈပဵၼ် လူႉၼႆ မၼ်းတိုၵ်းၵႂႃႇၵေႃႈ လူႉၼႃႇ။ မိူဝ်ႈတီႈၸႃႉဢွၵ်ႇၼႆၵေႃႈ ဢေႃႈ ဢွၵ်ႇပဵၼ်လူႉ ၶဝ်ႈပဵၼ်လူႉ ဢွၵ်ႇပဵၼ်လူႉ ႁဵတ်းၼၼ်မၢႆၵေႃႈလႆႈ။ တူဝ်ၸႂ်ႁဝ်းၼိမ် ပေႃးဢမ်ႇပၼ်ၵၢၼ်မၼ်း ၸႂ်ႁဝ်းၼႆႉ သိင်ႇတီႈသဵတ်ႈတႅမ်ႇၼႆႉ မၼ်းမေႃဝူၼ်ႉတီႈတီႈၵႂႃႇ၊ ယႃႇပေပၼ်မၼ်းဝူၼ်ႉလႄႈ ဝႆႉတူဝ်ၼိမ် ၸႂ်ၼိမ်ႁႂ်ႈလႆႈ ၶဝ်ႈပဵၼ်လူႉ ဢွၵ်ႇပဵၼ်လူႉ ၶဝ်ႈယဝ်ႉဢွၵ်ႇယဝ်ႉၼႆၵေႃႈလႆႈ။ ပေႃးၸႂ်ၽူင်ႉပိဝ်ႁႅင်းၼႆၵေႃႈ ၶဝ်ႈယဝ်ႉဢွၵ်ႇယဝ်ႉၼိုင်ႈ ၶဝ်ႈယဝ်ႉဢွၵ်ႇယဝ်ႉသွင် ၶဝ်ႈယဝ်ႉဢွၵ်ႇယဝ်ႉသၢမ်ၼႆ ဢၢၼ်ႇတေႃႇထိုင် 10 ၶိုၼ်ႈမႃးတႄႇၼိုင်ႈ ၸိူင်ႉၼႆၵေႃႈလႆႈ။ လၢႆးတႃႇတေႁဵတ်းႁႂ်ႈၸႂ်ၼိမ်ၼႃႇ မၼ်းမီးလၢႆမဵဝ်း သမထ လၢႆးႁဵတ်းၸႂ်ၼိမ် မီးပဵၼ် 40 ၼႆၼေႃႈ။ ၼႆႉမၼ်းပႆႇၸႂ်ႈဝိပသ်သၼႃႇ ပဵၼ်သမထ။ တႃႇႁဵတ်းႁႂ်ႈၸႂ်ႁဝ်းၼိမ် မၼ်းတင်း သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ ၽြႃးပဵၼ်ၸဝ်ႈ ဢၼ်ၼႂ်းသတိပထၢၼ်ႇ မႁႃႇသတိပထၢၼ်ႇသုတ်ႈၼၼ်ႉ ဢွၼ်တၢင်းသုတ်းဝႃႈ သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ ယၢၼ်ၶဝ်ဢိူၺ်း ဢဝ်ႁႂ်ႈသမႃႇထိၸႂ်ၼိမ်ၼႆႉၵွၼ်ႇလႄႈ သမႃႇထိယ ယထႃႇၽူႇတိင်ႇ ပၸႃႇၼႃႇတိ။ ပေႃးဝႃႈသမႃႇထိမီးမႃးယဝ်ႉၼႆ ၺၢၼ်ႇႁၼ်သၽေႃးၶၼ်ႇထႃႇ လူႉလႅဝ်လႅၵ်ႈလၢႆႈၼၼ်ႉ တေပဵၼ်မႃးၼႆၸင်ႇ ပေႃးၸႂ်ႁဝ်းၼိမ်ၵေႃႈ ၸင်ႇဝႃႈ တူဝ်ၼိမ် ၸႂ်ၼိမ်ၼႆ တူဝ်ၵေႃႈႁႂ်ႈမီးသမႃႇထိ ၸႂ်ၵေႃႈႁႂ်ႈမီးသမႃႇထိ ၸင်ႇဝႃႈ တူဝ်ၼိမ် ၸႂ်ၼိမ် ၸိမ်ၺၢၼ်ႇၼေႃႈ။ ပေႃးတူဝ်ၼိမ် ၸႂ်ၼိမ်ၵေႃႈ ၸိမ်ၺၢၼ်ႇၼႆ ဢဝ်ၺၢၼ်ႇႁဝ်း သုမ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် တူၺ်းၸွမ်းၽိဝ်ၼိူဝ်ႉၽိဝ်ၼင်ဢွၼ်ႇႁဝ်း ၵူႈတီႈၵူႈတၢင်း မၼ်းယူႇလၢႆလၢႆလႄႈ ၶူမ်းၵႆႉသႅပ်ႇမႆႈ မိူၼ်ၼင်ႇမႆႈတီႈလၢင်းၶိူဝ်းၼႆႉၼႆၵေႃႈ ႁိူဝ်ႇၼႆႉ ၸိုမ်းယွတ်ႇ တူင်ႉတွတ်ႇ ၼဵတ်းသၢၼ်ႇ ၶူပ်းငၢၼ်းၵူၼ်းမူၺ်ႉ ထူၺ်ႈလူမ်းၵပ်းႁိပ်ႇ တိပ်ႇၸႂ်လူမ်ၸႂ် လႂ်ၵေႃႈၽုတ်းမႃး တူဝ်တြႃးမၢၼ်ႇမၢၼ်ႇၼႆႉ ပဵၼ်သၽေႃးတြႃးၼႂ်းတူဝ်လႄႈ ႁဝ်းတင်ႈၸႂ်ႁဵတ်းဢဝ် မၼ်းၸိုဝ်ႈမၼ်းပဵၼ်မႃးႁင်းမၼ်း။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ မၼ်းပဵၼ်သၽေႃးဢၼတ်ႉတမၼ်း ဢဝ်ႁဝ်းဝႃႈမၼ်း ဢဝ်မၼ်းဝႃႈ ၶူမ်းၵႆႉသႅပ်ႇမႆႈပဵၼ်မႃးၼႆၵေႃႈ ႁူႉၸွမ်း ဢေႃႈ ဢၼ်ၼႆႉၵေႃႈပဵၼ်မႃး ၶိုၼ်းႁၢႆၵႂႃႇ လူႉၵႂႃႇ လႅဝ်ၵႂႃႇ လႅၵ်ႈၵႂႃႇ လၢႆႈၵႂႃႇ တေလႆႈႁၼ်သၽေႃးပဵၼ်လူႉၼၼ်ႉ ပဵၼ်လူႉမီးသၢမ်မဵဝ်း။ လုၵ်ႉတီႈဢမ်ႇမီးသင်လႄႈပဵၼ်မႃးၼႆ ၼၼ်ႉၵေႃႈႁွင်ႉဝႃႈပဵၼ်လူႉ ၵေႃႈလႅၵ်ႈလၢႆႈၼၼ်ႉၼႃႇၼေႃႈ။ မိူဝ်ႈၸဝ်ႉတီႈၽႃႇတိၼ်ႁဝ်းၼႆႉဢမ်ႇမီးသင် တီႈတႃတိၼ်ႁဝ်းၼႆႉဢမ်ႇမီးသင်ၼႆ လုၵ်ႉတီႈဢမ်ႇမီးသင်ၼႆၵေႃႈ ၵႅၼ်ႇငႅၼ်းငႅၼ်းလူင်းမႃးၼႆၵေႃႈ ဢၼ်ၼၼ်ႉ ဢၼ်မီးသင်ၼၼ်ႉ လုၵ်ႉၵႂႃႇႁေ ပဵၼ်မႃးဢၼ်ၵႅၼ်ႇၼႆၵေႃႈ ပဵၼ်လူႉၼၼ်ႉ လုၵ်ႉတီႈဢမ်ႇမီးသင်ႁေ ပဵၼ်မႃးသေမဵဝ်းမဵဝ်းၵေႃႈ ႁွင်ႉဝႃႈပဵၼ်ဢၼ်လႅၵ်ႈလၢႆႈပဵၼ်လူႉဢဝ်။ ဢေႃႈ လုၵ်ႉတီႈပဵၼ်ယူႇႁေလႄႈ သမ်ႉႁၢႆၵႂႃႇ ၼၼ်ႉၵေႃႈႁွင်ႉဝႃႈပဵၼ်လူႉၵေႃႈဝႃႈ။ မၼ်းၸဵပ်းမႃး ၶူမ်းမႃးလိတ်းလိတ်းႁေ မိူဝ်ႈၸဝ်ႉပႆႇမီးသင် ၶူမ်းမႃးလိတ်းလိတ်း ဢၼ်ၶူမ်းလိတ်းလိတ်းၼၼ်ႉ ၽိတ်းသမ်ႉမႃးႁၢႆၵႂႃႇ ၼႆၵေႃႈ ဢၼ်ၶူမ်းၼၼ်ႉလူႉၵႂႃႇ ၼႆၵေႃႈႁွင်ႉပဵၼ်လူႉ။ ၵေႃႈပဵၼ်လူႉထႅင်ႈမဵဝ်း လုၵ်ႉတီႈမဵဝ်းၼိုင်ႈႁေ သမ်ႉၶၢႆႉၵႂႃႇထႅင်ႈမဵဝ်း ၼၼ်ႉၵေႃႈႁွင်ႉပဵၼ်လွင်ႈလႅၵ်ႈလၢႆႈပဵၼ်လူႉၵေႃႈ ဢၼိၵ်ႉၸၼေႃႈ မီးသၢမ်မဵဝ်း။ လုၵ်ႉတီႈၼႃ ဢၼ်လုၵ်ႉတီႈၼႃ သမ်ႉၶိုၼ်းသၢၼ်ႇလူင်းၵႂႃႇၼၼ်ႉၵေႃႈ မၼ်းလုၵ်ႉတီႈမဵဝ်း ၶိုၼ်းၶၢႆႉၵႂႃႇထႅင်ႈမဵဝ်းၵေႃႈ ႁွင်ႉပဵၼ်လူႉၼႆ ၵၢၼ်ၶူၼ်ႉၶႂႃႉ ပိူၼ်ႈဢဝ်တႅမ်ႈဢွၵ်ႇမႃးၸိူင်ႉၼႆ ပဵၼ်လူႉၼႆ မီးသၢမ်မဵဝ်း။ လုၵ်ႉတီႈဢမ်ႇပဵၼ်သင်ႁေပဵၼ်မႃး ၼၼ်ႉၵေႃႈႁွင်ႉဝႃႈလွင်ႈလႅၵ်ႈလၢႆႈပဵၼ်လူႉ။ လုၵ်ႉတီႈပဵၼ်ယဝ်ႉႁေ သမ်ႉလူႉလႅဝ်ႁၢႆၵႂႃႇ ၼၼ်ႉၵေႃႈႁွင်ႉပဵၼ်လူႉ။ လုၵ်ႉတီႈပဵၼ်ဝႆႉမဵဝ်းၼိုင်ႈႁေ သမ်ႉၶိုၼ်းယဵၼ်းပဵၼ်ၵႂႃႇထႅင်ႈမဵဝ်းၼိုင်ႈ ၼၼ်ႉၵေႃႈႁွင်ႉပဵၼ်လူႉၼႆ ၸင်ႇဝႃႈ ၽၢႆႇၶူၼ်ႉၶႂႃႉၶဝ် ၶူၼ်ႉၶႂႃႉမႃးဝႃႈမီးသၢမ်မဵဝ်းၼႆ ပဵၼ်မဵဝ်းလႂ်ၵေႃႈယဝ်ႉ ႁဝ်းလူဝ်ႇတူၺ်းၸွမ်း လွင်ႈဝႃႈၼႂ်းတူဝ်ႁဝ်းၼႆႉ ရူႇပတိတိ ရူႇပမ်ႇ မၼ်းတိုၼ်းလူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁႃလႅဝ်သဵင်ႈ ပဵၼ်ပဵၼ်လူႉလူႉယူႇၵူႈၶၢဝ်းယၢမ်း။ မၼ်းၵူၼ်ႉမႃးၼႆၵေႃႈ ယႃႇပေဝႃႈပဵၼ်ၵဝ်ၵူၼ်ႉ။ ဢဝ်မၢၼ်ႇတႃၶဵဝ်ၼၼ်ႉပူတ်းၼႃႇ မိူၼ်ၼင်ႇၵၢၼ်တြႃးၼႆႉ မၢၼ်ႇတႃၶဵဝ်တိၵ်းတိၵ်းၼၼ်ႉပူတ်းႁေ ၵဝ်ၼႆႉဢမ်ႇၸႂ်ႈ။ မၼ်းပဵၼ်ယုၵ်ႈတြႃး ၼၢမ်ႇတြႃး ပဵၼ်ယူႇႁင်းၵူၺ်းၶဝ် လူႉယူႇႁင်းၵူၺ်းၶဝ်။ ႁဝ်းၼႆႉ ႁဵတ်းၵူၼ်းတူၺ်းပွႆးလႄႈ ပႂ်ႉတူၺ်းၵူၺ်းၼႆ။ ဝႆႉၸႂ်ၸိူင်ႉၼၼ်ႁေ ပေႃးႁဝ်းမေႃႁဵတ်းၵၢၼ်တြႃး ႁူႉပွင်ႇၸႅင်ႈဝႃႈ ဢမ်ႇၸႂ်ႈၵဝ်မႃးၶိင်းၼၢႆးယိင်းၸၢႆး မၼ်းပဵၼ်ယုၵ်ႈၼၢမ်ႇ မၼ်းပဵၼ်သၽေႃး ပဵၼ်ပဵၼ်လူႉလူႉ။ ပေႃးႁဝ်းမီးၺၢၼ်ႇႁူႉၸိူင်ႉၼႆ ၺၢၼ်ႇႁဝ်းၼႆႉ မၼ်းႁူႉၸွမ်းသၸ်ႉၸႃႇ ႁွင်ႉဝႃႈ သၸ်ႉၸႃႇၼုလေႃးမိၵၺၢၼ်ႇယဝ်ႉၼႆ ႁႂ်ႈလႆႈပွင်ႇၸႂ်ၼေႃႈ။ ႁဝ်းမႃးပွႆး ပၢင်ပွႆးၺီႇလႃႇၶၢမ်ႇလူင်ပွႆးၼႆႉ ဢေႃႈ ႁဝ်းလႆႈမႃးပွင်ႇၸႂ်ၸိူင်ႉၼႆၼႆၵေႃႈ မီးၼမ်ႉမျၢတ်ႈၼမ်ႉတွၼ်းတႄႉယဝ်ႉ။ ၶၢဝ်းယၢမ်းႁဝ်းတဵမ်ထူၼ်ႈၼွၼ်းၵၼ် မိုၼ်းတႃလႆႈယဝ်ႉ။ ဢွမ်ႈမိုဝ်းဝႆႉ တင်ႈတႃၼႃႈၽၢၵ်ႇႁေ ဝႃႈၸွမ်း ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ဝႁံ ႁေႃးတု။ ဢိတံ မေ ပုၺ်ႇၺံ တၢင်းလီႁဝ်းၶႃႈ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ ဢၼ်လႆႈမႃးႁဵတ်း ၽွင်းမိူဝ်ႈပၢင်ပွႆး ၺီႇလႃႇၶၢမ်ႇလူင် တီႈဝဵင်းလၢင်းၶိူဝ်းၼႆႉ ဢႃႇသဝၵ်ႉၶယံ တမ်ႇတိ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝႁံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယဟံ ခိပ္ပမေဝ သမိဇ္ဈန္တု သဗ္ဗေ ပူရန္တု သင်္ကပ္ပာ ၸန္ဒေႃး ပလယသေႃး ယထာ ဢိသိတံ ၼင်ႇဢၼ်ၵၢင်ၸႂ်ၶႂ်ႈလူဝ်ႇၶႂ်ႈလႆႈၼၼ်ႉလႄႈသင်၊ ပတိတၼ်ႇ ၼင်ႇၵၢင်ၸႂ်မုင်ႈမွင်းသူးတွင်းပရၢတ်ႈထၼႃႇၼၼ်ႉလႄႈသင်၊ တူင်ႇသႅမ်ႇတလီႇတၵႃႇ ၶိင်းၼၢႆးယိင်းၸၢႆးၸဝ်ႈၵဝ်ႇ တင်းမူတ်းတင်းသဵင်ႈ ၽူႈမႃးပွႆးတင်းမူတ်းတင်းသဵင်ႈ ၶိပ္ပမေဝ ၶၼ်ႇၼၼ်ႉ ၽႂ်းၽႂ်း သမိဇ္ဈန္တု ႁႂ်ႈတဵမ်ထူၼ်ႈထူၼ်ႈၸႂ် ၵူႈၽၢႆႇတၼ်းမၼ်းသေၵမ်းလူၺ်ႈတႃႉ။ သဗ္ဗေ သင်္ကပ္ပာ ၼင်ႇၵၼ်တင်းမုင်ႈမွင်းၶႆႈၸႂ်လီ ပေႃးသုၵ်ႈသီ ၸႂ်ၸေႇတၼႃႇ မုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉ ၸန္ဒေႃး ပလယသေႃး ယထာ ပရိပူရန္တု ဢိတ်ႉသႃႇၸယ ၵၢင်ၸႂ်မႂ်း တႂ်ႈမွင်းသမ်ႇလႂ်ပိူင်လႂ်ၵေႃႈ လႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုၵ်ႈလုၼ်ႈမူၼ်း တဵမ်ႁူၼ်းၼၼ်ႉ တဵမ်ထူၼ်ႈတဵမ်ႁူၼ်းၼၼ်ႉ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ ထိုင်မႃးၶၢဝ်းမၢႆ တွၼ်ႈတႃႇႁဝ်းဝႃႈ သြႃႇလႄႈတၵႃႇ သြႃႇဝႃႈ ၵုသူဝ်ႇ ၽွမ်ႉသဵင်ႁူမ်ႈၵေႃႉၵၼ် ၼႆတီႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆၶႃႈ ပဵၼ်ၸဝ်ႈ ၽိတ်ႈပၢင်းႁဝ်း သြႃႇတၢင်းၸူးၶႃႈႁဝ်းၶႃႈ ဢွၼ်ႁူဝ်တွၼ်းၼႃႈ ႁဝ်းၶႃႈ သြႃႇတၵႃႇ တင်းသဵင်ႈတင်းလၢႆသေ ၸႅၵ်ႇၽႄၵုသူဝ်ႇၵႂႃႇ သေၵမ်းတီႈၶႃႈဢေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တၢင်းလီမီးၼႆႉ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ဢႃႇလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ဢႃႇလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ယိၼ်းလီၶွပ်ႈၸႂ် သြႃႇၸဝ်ႈသုၶမေႃးၶႃႈ ဢၼ်လႆႈ ယေႃးၶိင်းသေ မႃးမဵတ်ႉတႃႇတြႃး ႁူဝ်ၶေႃႈတြႃး သႃႇသု